ယဝ်ႉ ၵႂႃႇတေမႃးၵမ်းၼႆႉ ဝူဝ်းၼၼ်ႉၵေႃႈ သမ်ႉၵႂႃႇၶၢႆထႅင်ႈ ၵွႆထႅင်ႈ ဝူဝ်းၵုင်ႇၵမ်းၼႆႉ။ ယဝ်ႉ ထိုင်မႃးၼင်ႇ ၵႂႃႇတေမႃးၵမ်းၼႆႉတႄႉ သမ်ႉၵႂႃႇလႆႈတၢၼ်ႇ တၢၼ်ႇပၢဝ်ႉၽႆးဝႆႉ လၢႆးလူၺ်ႈဝႆႉၵေႃႈ ထုၵ်ႇယုပ်ႈ ထုၵ်ႇယုပ်ႈ။ တေမိူဝ်းဢဝ်လုၵ်ႈႁိူၼ်းၵႂႃႇယဝ်ႉ ၼႂ်းၸႂ်တႄႉ တိုၼ်းဝႃႈ ဢၼ်ၼႃႇ ၶၢႆၵိၼ်ယူႇၵမ်းလဵဝ်ယဝ်ႉၼႃႇ။ မွင်းပိူၼ်ႈထၢမ်သိုဝ်ႉဝႆႉယဝ်ႉယဝ်ႉ။ ပေႃးၶဝ်ႈၵၢတ်ႇၵႂႃႇၵေႃႈ မႄႈဢဝ်ထၢမ် သမ်ႉၶႂ်ႈၵိၼ် သမ်ႉၶႂ်ႈလွင်ႈ သမ်ႉသူးတွင်း သမ်ႉမၵ်ႉၸိူင်ႉပိူၼ်ႈၵေႃႈမႆႈ။ ဢမ်ႇၸႂ်ႈႁိုဝ် ၵၢၼ်ၵူၼ်းၸၢႆးလႄႈ ဢဝ်ၽႂ်ဝႆႉလၢႆးပွင်ႇၸဝ်ႈတႅင်ႇၶဝ်ယဝ်ႉ မႃးႁႄႉ။ ပိူၼ်ႈၵေႃႈမႅင်ႇမူမႅင်ႇပေႉလႄႈ ၵေႃႈမႆႈ ဢမ်ႇၸႂ်ႈႁိုဝ်။ ယူႇ ၵႂႃႇၵိၼ်ၵႂႃႇၵွႆယဝ်ႉ ၽႂ်ဝႆႉလၢႆးၵေႃႈၵွႆယဝ်ႉ ၶွတ်ႇယွတ်ႈယဝ်ႉ ၵေႃႈမႆႈတႄႉ မီးသင် ၵမ်းၼႆႉ မီးသင်တေတႃႉၵေႃႈ သမ်ႉပိူၼ်ႈပႆႇႁူႉတၢင်းၵွတ်ႇ ၵမ်းၼႆႉ ၵႂႃႇပႂ်ႉၸွမ်းပၢင်ၵႅဝ်ႇ ၵႂႃႇပႂ်ႉၸွမ်းပၢင်လွင်း မီးငိုၼ်းလွင်းသေပျႃးၵေႃႈ ဢမ်ႇၸႂ်ႈ ၼင်ႈငွမ်ငေႃႇ ပႂ်ႉတၢင်းလင်ပိူၼ်ႈ တၢင်းၽူဝ်တၢင်းမေး ပိူၼ်ႈၸႂ်ႉႁဵတ်းတင်းၼမ် သႃႇယႃႇယိုဝ်းႁိုဝ်ၼႆၵေႃႈ မိူဝ်ႈပၼ်ပိူၼ်ႈ ႁဵတ်းပၼ်ပိူၼ်ႈ ႁဵတ်းၼႆၵေႃႈ မႆႈမၢင်ႇ ၵမ်းၼႆႉ ႁၵ်ႉသွင်ၶႃၼႆႉ ၶႃယူႇလူၺ်ႈၵၼ်လၢႆပီၵူၺ်း လႆႈမႃး 2 ၶူပ်ႇ 3 ပီ မႆႈ လီၶႃၼႆႉ မၼ်းၵေႃႈၶႂ်ႈတႅၵ်ႇမႃး ၵမ်းၼႆႉတႄႉ လွင်ႈၽႅၵ်ႇလွင်ႈပိူင်ႈၵၼ်ၼႆႉၵေႃႈ ၶႂ်ႈမီးမႃးၼႃႇ။ ၵူၼ်းႁဝ်းၼႂ်းလေႃးၵ ၶုၵ်းၸႂ်လႆႈမိူဝ်ႈႁၵ်ႉၵၼ်တႄႉ သုတ်းတီႈၶီႈၵၼ် ၶီႈၵေႃႈပႆႇလႆႈၵိၼ် လႆႈၵိၼ်ၶီႈၵၼ်လႆႈယဝ်ႉဝႃႈ။ ၽိူဝ်ႇၶႃၶႂ်ႈၽိတ်းၵၼ်မႃး ၵမ်းၼႆႉ ၽႂ်ၵေႃႈမဵၼ်ၶူဝ်းသႃႇ ၽႂ်ၵေႃႈမဵၼ်ၶူဝ်းသူမ်ႈဝႃႈ။ ၽႂ်ၵေႃႈဢမ်ႇၶႂ်ႈႁူမ်ႈၽႂ်မႃး ၵမ်းၼႆႉတႄႉ လွင်ႈထၢင်ႇလွင်ႈဝႆးၵၼ်ၵေႃႈ ၼမ်မႃးတိၵ်းတိၵ်းယဝ်ႉ။ လွင်ႈလႃႇလွင်ႈပေႃႉၵၼ်ၵေႃႈ ၼမ်မႃးတိၵ်းတိၵ်းယဝ်ႉ။ မႄႈယိင်းၵေႃႈ ဢမ်ႇလွမ်ႇၽူဝ်၊ ၵူၼ်းၸၢႆးၵေႃႈ ဢမ်ႇလွမ်ႇမေး၊ မႄႈယိင်းၵေႃႈ ဢမ်ႇလွမ်ႇၽူဝ်၊ ၵူၼ်းၸၢႆးၵေႃႈ ဢမ်ႇၵူဝ်မေး။ ၽႂ်ၵေႃႈ လွင်ႈလႆႈယႃႇ လွင်ႈၵႃႈဝႃႈ လေႃးၵႃႉဝႃႈ လွင်ႈလၢတ်ႈလွင်ႈၸႃၼၼ်ႉၼႃႇ ၽႂ်မႃးမီးတေႃႇၽႂ်ၵေႃႈမႆႈ။ မိူဝ်ႈၶႃတေၸႃႉၵၼ်မႃး သူၼေႃႈႁဝ်းၼေႃႈ သူၼေႃႈႁဝ်းၼေႃႈဝႃႈ။ ၵွႆးၵေႃႈ ၵမ်းၼႆႉ ဢုၵ်ႉၸႃႇဢမ်ႇမီးသေမဵဝ်းယဝ်ႉ ပေႃးၼႆၵေႃႈ ဝူဝ်းၵႂၢႆး ၽႃႈဝႆႉလၢႆးလႄႈ ၵၢင်သဵင် ၼႆႉ မွင်းၵူၺ်း ပီႇႁူ ၸႃႉၵႂႃႇသေၼႆၵေႃႈ ၵွႆမူတ်းယဝ်ႉ ပေႃးၼႆၵေႃႈ တၢင်းၸၢၼ်ႈၼႆႉ ဢိၵ်ႇတၢင်းၸၢၼ်ႈၼၼ်ႉ သမ်ႉပေႃးၽူင်ႉမႃးႁိုင်ႁိုင်ယဝ်ႉ။ ဢမ်ႇၸၢင်ႈႁဵတ်းႁိုဝ် ၵမ်းၼႆႉ ထိုင်မႃးတႃႇဝၼ်းၼိုင်ႈဝႃႈ ၵမ်းၼႆႉ မေးမၼ်းသမ်ႉၵႂႃႇတဵၵ်းၼမ်ႉမႃးၺႃး ၵူၼ်းၸၢႆးၵေႃႉမီးယူႇၵႃႈငဝ်ႈဝႆႉမွင်ၼၼ်ႉ ၸွင်ႇမႃးဢုပ်ႇၵၼ်ဝႃႈ ၽူဝ်မၼ်းသမ်ႉယူႇၵၢင်ၸၢၼ်းႁၼ်ဝႃႈၼႆၼႃႇ။ ဢုပ်ႇၵၼ် ၸဝ်ႈဝႃႈ ဢုပ်ႇၵၼ် ၶိူဝ်းၸူႉၶိူဝ်းၸူႉလႄႈ ၶိူဝ်းပဵင်းဢမ်ႇၸႂ်ႈ။ ဢေႃႈ ပီႈၼၢင်းၵႂႃႇလႂ်မိူဝ်ႈၼႆႉ ဝႃႈၼႆၵေႃႈ ၵဝ် ဢေႃႈ ၶႃႈၵႂႃႇလႂ် ၼွၼ်းဢေႃႈ ၼွၼ်းဝၼ်းၶႃႈ ဝႃႈၼႆၵေႃႈ ၽူဝ်မၼ်းယူႇၵၢင်ၸၢၼ်း သမ်ႉယိၼ်းသဵင်လူင် ယိၼ်းႁူႉဝႃႈ ပိူၼ်ႈသွင်ၵေႃႉ ႁဵတ်းႁႂ်ႈၸုၵ်းဢုပ်ႇၵၼ်ၵေႃႈဝႃႈ ဢႃႈ ဢီႈၼႆႉဢမ်ႇယဝ်ႉ ဢီႈၼႆႉဢမ်ႇယဝ်ႉ ၵျၵ်ႉယဝ်ႉ ပဵၼ်လၢႆယဝ်ႉ ယွၵ်ႇယဝ်ႉ ၶႃႈ ဢၢႆႈၼႆႉ ဢၢႆႈၼႆႉ ဢုပ်ႇၵၼ် ၵဝ်ႁၼ်ယဝ်ႉလူး ႁၼ်တႂ်ႈတႃလူးၼႆႉ ၵဝ်ယူႇႁိမ်းၽႃၸၢၼ်းၼႆႉ မူႇႁၼ်ယဝ်ႉလူး ပေႃးမၼ်းၶိုၼ်ႈမႃးၵမ်းၵွၼ်ႇ ၵဝ်တွင်ႇၶွၼ်ႈသမ်ႉမၼ်း ဝႃႈၼႆၵေႃႈ မႅၼ်ႈဝႃႈ မေးမၼ်းၵွၼ်ႇ ႁူႉႁူႉတူဝ် ဢၵျွင်းဝႃႈ ၽူဝ်မၼ်းၼႆႉ ဝိပရိၶၢတ်ႈဝႆႉယဝ်ႉၼႃႇ။ ပေႃးမႃးၽႅဝ်ၵၢင်ၸၢၼ်း ၶျႃႉၵၢၼ်းၶျႃႉၼမ်ႉ တေႃႇဢၢင်ႈၶဝ်ႈမိူဝ်း မိူဝ်းလႄႈ ၽူဝ်လၵ်ႉမႆႈၵၢၼ်းႁႆႈပၼ်မၼ်းၵမ်းလဵဝ်တႄႉမႃး မႆႈၸႂ်ႈဢေႃႈ မႆႈ မေးမၼ်းၵွၼ်ႇ ႁူႉလွင်ႈႁူႉတႃၵမ်းၼႆႉ ဝၢႆႇလူင်းမႃးၵေႃႈ ၶျႃႉမိုဝ်းမႂ်း ၼႆဝႃႈ မႆႈ မႂ်းႁႅမ်ၵဝ်ဢီႈသင် မၼ်းၼႆဝႃႈ ႁႅမ်ၸဝ်ႈ ၽြႃးၸဝ်ႈမႂ်းၶႅမ်ႉလီလႃႈ ၵမ်ႇလီၵဝ်ဢီႈသင် တင်းဢၢႆႈၼၼ်ႉဢၢႆႈၼႆႉႁိုဝ် ၶိူဝ်းဢုပ်ႇၵၼ်မႆႈမွင်ၶွႆ ၶိူဝ်းသွင်ၵေႃႉ ၼီႈသုၵ်ႉငူပ်ႉလိၼ်ႉၵၼ်ၼႆမႃး မိူဝ်ႈထၢင်ႇၵမ်ႇႁူႉ ၶိူဝ်းပဵၼ်ၸူႉၵၼ် ၵေႃႈၼႆဝႃႈ ပဵၼ်ၸူႉၵၼ်သင် ဢၵျွင်းဝႃႈ ပိူၼ်ႈထၢင်ႇၵႂႃႇတၢင်းၵႂႃႇတၢင်းပႆၵၼ်ႁိုဝ် ပိူၼ်ႈထၢင်ႇၵႂႃႇတၢင်းၵႂႃႇတၢင်းမႃးၵၼ်ႁိုဝ် ၵမ်းၼိုင်ႈထွင်ႇၵမ်းသွင်ထၢမ်ၼႆႉ လၢႆလီႁဵတ်းႁွတ်ႈဢွင်ႇၵႂႃႇ ပေႃးပေႃးႁႅမ်ႁႅမ်ၼႆႉ မႄႈဢမ်ႇတွၼ်ႈပေႃႈ ဢူႈဢမ်ႇတွၼ်ႈႁႅမ် ဢူႈဢမ်ႇတွၼ်ႈထၢမ် မႄႈဢမ်ႇတွၼ်ႈႁေႃႈ ပေႃႈဢမ်ႇတွၼ်ႈႁဵတ်းၸိူင်ႉၼႆ ပေႃႈႁဵတ်းၽဝ်ႇ မႃးၽူဝ်ယၢၵ်ႈပႅတ်ႈၵျၵ်ႉဝႆႉၼႃႇ ပဵၼ်လၢႆးၼႆႉ ၽူဝ်ယွၵ်ႇၽူဝ်ၵျၵ်ႉလူင် ႁူႉၵဝ်ယွၵ်ႇ ႁူႉၵဝ်ၵျၵ်ႉ မၼ်းတေၵျၵ်ႉဢီႈယွၵ်ႇဢီႈႁိုဝ်မႃးၵေႃႈ ၸူႈဢူႈၸူႈမႄႈၵေႃႈ ဢမ်ႇတွၼ်ႈဝၢင်းၵွႆ မႂ်းၽူဝ်ယွၵ်ႇၽူဝ်ၵျၵ်ႉ ဢႃႈယွၵ်ႇဢႃႈၵျၵ်ႉ ဢမ်ႇတွၼ်ႈဝၢႆႇပွင်ႇမႂ်း မႂ်းၵေႃႈယွၵ်ႇ မႂ်းၵေႃႈၵျၵ်ႉ မႂ်းၵေႃႈဢမ်ႇလႆႈလွင်ႈ မႂ်းၵေႃႈဢမ်ႇလႆႈတၢမ် မႂ်းၵေႃႈသုမ်းၶဝ်ႈ ဢူႈထွမ်ႇၼႆႉ သူင်ႇသူင်ႇ ၸဝ်ႈပၢင်ႇပၼ် မိူဝ်ႈၵႆႁိူၼ်း မႂ်းလႆႈဢီႈပဵၼ်လၢႆလူင် သင်ပဵၼ်တၢင်းၶၢႆ ပိူၼ်ႈၶၢႆၵၢတ်ႇလူင် သင်ပဵၼ်တၢင်းၶၢႆ ပိူၼ်ႈၶၢႆၶၢတ်ႇလူင် ဢီႈၵၢတ်ႇဝၢႆးလူင် ဢီႈပွႆးဝၢႆးလူင် ၵူၼ်းၸၢႆးသင်မီးၵဝ်ၼႆႉ ၽၢၼ်ႇၵဵပ်းငိုၼ်းၵေႃႈ မႂ်းႁူႉ ထၢင်ႇႁၢင်ႈၵဝ်ပေႃႉ ထၢင်ႇႁၢင်ႈၵဝ်ႁႅမ် မႂ်းၵေႃႈ မႄႈမႂ်းႁူႉ တႄႉ ၸၢင်ႈမိုဝ်းမၼ်း ႁဵတ်းၼႆၵမ်းၼႆႉ ၵမ်းၼႆႉ မႄႈယိင်းၼႆႉ ႁႆႈဢဝ်လူးၼေႃႈ ဝႃႈၼႆဝႃႈ ၵမ်းၼႆႉ မႄႈယိင်းႁႆႈၵေႃႈ ပႅတ်ႈၵၼ်ၼႃႇမႂ်း ပႅတ်ႈၵၼ်ၼႃႇမႂ်း ပႅတ်ႈယၢင်ႇယူႇ ယၢင်ႇၸိူင်ႉၼႆဢႃႈ လွမ်တူၺ်းၼႆႉ ပႅတ်ႈၵၼ်ၼႃႇ ဢဝ်မႃး ၵၢင်သႅင်ၵဝ်ဢဝ်မႃး ပီႇႁူၵဝ်ဢဝ်မႃး ငိုၼ်းဢဝ်မႃး ဝႅၼ်ၵဝ်ဢဝ်မႃး ၵဝ်တေမိူဝ်းႁႃဢူႈႁႃမႄႈၵဝ်ၶိုၼ်းၼႃႇ။ ၵဝ်မႃးယူႇၵႃႈၼႆႉ ၵၢင်သႅင်ၵဝ်ၵေႃႈဢမ်ႇလီ ဝႅၼ်ၵေႃႈဢမ်ႇလႆႈတိုဝ်း ႁူၵဝ်ၵေႃႈဢမ်ႇလႆႈတိုဝ်း ဢၼ်လႂ်ၵေႃႈ ၵႃႈတေမၼ်းတၢႆ တေဢဝ်ပၢႆမိုဝ်းၵဝ်မႃးတူၵ်းၵႃႈႁူးႁူၼႆႉ မီးယၢင်ႇႁဵတ်းမဵဝ်းၵွႆး သဵင်ႈပႅတ်ႈၵၼ်ၼႃႇမႃး ပႅတ်ႈၵၼ်ၼႃႇ။ ၵူၼ်းၸၢႆးၵျၵ်ႉ ၵူၼ်းၸၢႆးယွၵ်ႇၸိူင်ႉၼႆဢႃႈ ပေႃးတေႁႅမ်တေပေႃႉမႃးၵေႃႈ သမ်ႉပေႃးဢမ်ႇထၢမ်သီႇထၢမ်ႁႃႈ သမ်ႉပေႃးဢမ်ႇထၢမ်ပႃႈၼႃႈပႃႈတႃ ၵျၵ်ႉဝႃႈၵျၵ်ႉ ၵူၼ်းၸၢႆးၸိူင်ႉၼႆမႃး ပႅတ်ႈၵၼ်ၼႃႇ။ ၶႂ်ႈပႅတ်ႈၵေႃႈပႅတ်ႈ မႂ်းၵေႃႈ ၶွင်ႁိမ်ပႅတ်ႈ ၵူၼ်းလိပ်းတွင်ယၢပ်ႇၼႆႉ မႂ်းၵေႃႈ တွင်ႈလႆႈႁၢပ်ႇပႅတ်ႈ ၸိူင်ႉၵူၼ်းတၢႆ မၼ်းတေပႅတ်ႈၼႃႇ။ ၵဝ်ၵေႃႈမေႃပႅတ်ႈ မႂ်းၶွင်ႁိမ် ၸိူင်ႉၼႆဢႃႈ။ ၵႃႈမိူဝ်းပူႇၵႃႉ မိူဝ်းပူႇၵႃႉ ၵႂႃႇလႄႈ ပတ်ႉတွင်ႈမိူဝ်းပူႇၵႃႉ ႁဝ်းၵမ်းၼႆႉ။ ဢေႃႈ ၸၢႆးဢိူၺ်ၶႃႈ လုင်းၵၢင်ႁဝ်းၶႃႈ ႁဵတ်းပၼ်ၼမ်ႉၵၢင်ႁိူဝ်း ၵိုဝ်ၵၢင်မွႆႈၵၼ်။ ၶႃႈမႃးယူႇမႃးၵိၼ်လူၺ်ႈၵေႃႈ 3 ပီ တၢင်းလီၼႆႉမီးၶႃႈ။ ၸၢႆး ၶႃႈၵေႃႈတေမိူဝ်းႁႃပူႇႁႃမႄႈၶႃႈ ယွၼ်းပႅတ်ႈမၼ်းၶႃႈ။ ပႅတ်ႈၵၼ်ႁႃႉ ၶိုၼ်းတေပႅတ်ႈၵၼ်ၼႆႁႃႉၼႆ။ ဢေႃႈ ပႅတ်ႈၶႃႈယဝ်ႉ ပႅတ်ႈၶႃႈယဝ်ႉ။ ၶႃႈတိုၼ်းၶႅၼ်းၼႃႇၶႃႈ။ ၵေႃႈၶႃႈတေယွၼ်းဢဝ် ၶႂ်ႈယွၼ်းဢဝ်ၶူဝ်းၶႃႈၶိုၼ်းၶႃႈ။ ပႅတ်ႈပၼ်ဢိၵ်ႇၵမ်းၶႃႈ လၢတ်ႈပၼ်ဢိၵ်ႇၵမ်းၶႃႈ။ ၶႃႈမႃးၸူမ်းလႂ်မၼ်းၼႆႉ ၵၢင်သႅင်ၵေႃႈၶႃႈလႆႈၸိုဝ်ႈ ၶွပ်ႈမိုဝ်းၶႃႈ ဝႅၼ်ၵူႈၵေႃႈၵွႆ ပိဝ်ၵေႃႈဢူႈ မႅင်ႇၶႃႈ မႅင်ႇမႃးၵေႃႈၵွႆ ၵၢင်သႅင် ပိဝ်ႁူဝႅၼ်ၶႃႈ ၵွႆမူတ်းယဝ်ႉၶႃႈယဝ်ႉ။ မိူဝ်ႈလဵဝ်ၼႆႉ ယွၼ်းပႅတ်ႈၵၼ်ၶႃႈ။ ၶိုဝ်းဝႃႈ ၸဵၼ်းၸႃးတူၺ်း မိူဝ်ႈၵူၼ်းဢဝ်မေးၼႃႈႁိူၼ်းတႃယေးၼႆႉ ၶိုၼ်းႁဵတ်းႁိုဝ်လႄႈ ၶိုၼ်းႁဵတ်းၼႆလႃႇ။ မၼ်းဢဝ်လွင်ႈပႅတ်ႈၶဝ် ဢဝ်သိုဝ်ႉၵိၼ်လဝ်ႈသူႇယႃႈပႅတ်ႈ ယူႇလႄႈဝႃႈ ယူႇလူၺ်ႈၵၼ်ယၢပ်ႇၼႃႇၶႃႈ။ မဵဝ်းၵၢၼ်ၸိူဝ်းၼႆႉ မႂ်းဢၢႆႈဢိူဝ်ႈ၊ ၵၢၼ်ႁဵတ်းၵၢၼ်သၢင်ႈၼႆႉ ဢၢႆႈဢိူဝ်ႈ မႂ်း ႁဝ်းတေလွင်း ယႃႇပေငိုၼ်းၼႂ်းထူင်မႄႈယိင်းၵႂႃႇလဵၼ်ႈဝႃႈ၊ ႁဝ်းတေၵိၼ်လဝ်ႈၶဝ်ႈပၢင်ယႃႈ ယႃႇပေၶွင်မႄႈယိင်းၵႂႃႇႁဵတ်းမႃး မႂ်း ၸၢင်ႈသုၵ်ႉသၵ်ႉ ဢၼ်ႁဝ်းမၵ်ႉၵေႃႈ ႁႃၵွႆးႁဝ်း ႁဵတ်းဢဝ်ၵွႆးႁဝ်း ၸၢင်ႈပဵၼ်မႃး ဢၢႆႈဢိူဝ်ႈ။ ၼႆႉယႃႇပေႁဵတ်းႁႂ်ႈပဵၼ်ၵႂႃႇ မႂ်းဝႃႈ။ ၵွႆးၵႃႈ ၸဵၼ်းၸႃးတူၺ်းလီလီ မႂ်းၶႂ်ႈပႅတ်ႈဢူႈႁႃႉ ဢမ်ႇၶႂ်ႈပႅတ်ႈႁႃႉ မႂ်းလၢတ်ႈတူၺ်း။ ဢေႃႈ ဢၼ်ၶႃႈႁဝ်းၶဝ်တႄႉ ယိူၼ်ႉလႆႈဢေႃႈၶႃႈ။ ၵွႆးမၼ်းဝႃႈ ႁင်းၶႃႈၼႆႉ ဢၵျၢပ်ႈဢယွၵ်ႈဝႃႈၼႆၶႃႈဢေႃႈ။ ဢူႈမႄႈၶႃႈ ဢမ်ႇတွၼ်ႈဝႃႈ ပွၵ်ႈၶႃႈ ၵၢမ်ႇၸိူင်ႉၼႆၶႃႈ။ မႂ်းၼၢင်းဝႃႈ တႄႉႁႃႉဢီႈ။ ဝႃႈပႅဝ်ၶဝ် ၶႃႈၵေႃႈႁပ်ႉၼမ်ႉမႃးၶျႃႉၼိူဝ်ၸႃႉ ၶႃႈၵေႃႈဢမ်ႇႁူႉတူဝ် ၶႃႈမူၼ်ႉၶဝ်ႈႁိူၼ်းမိူဝ်းလႄႈ မႆႈၸၢၼ်လူႉဝူတ်ႈ ၵွင်ႈဝၼ်းၶႃႈၼႆႉ ၸႂ်ႈဝႃႈ ၸႂ်ႈၶႃႈဢႃႈ။ ႁိုဝ် မႂ်းပေႃႉမၼ်းလႃႇဢၢႆႈ။ ၶႃႈဢၢႆႈၼႆႉ ၼႆႉဢုပ်ႇၵၼ်ၶႃႈယိူင်း။ တႃႇဢုပ်ႇတႄႉ ၶႃႈဢုပ်ႇၵၼ်ၶိူဝ်းၵၢင်ၶိူဝ်းပႆၶႃႈလူး။ မၼ်းတွင်ႈထၢမ်ၶႃႈလူး မၼ်းၵူၼ်းငွႆးၶႃႈလႄႈ။ မၼ်းၵေႃႈယူႇၵေႃႉလဵဝ် ၵွႆးယူႇတၢင်ႇတီႈ ႁႂ်ႈလႆႈႁၼ်ၶႃႈယိူင်း။ မၼ်းႁႅမ်လၢႆၵမ်းလႃႇ။ ႁႅမ်ပဵၼ်သွင်သၢမ်ၵမ်းၶႃႈ။ ႁႅမ်မႂ်းႁႅမ်တိၵ်းတိၵ်းလႃႇဢၢႆႈ။ ဢေႃႈ မၼ်းၶႂ်ႈထၢမ်သၢမ်မိုဝ်းၶႃႈလူး။ ဢူႈမႄႈၶႃႈႁဵတ်းပၼ်ဢဝ်လူး မိုဝ်းၼႆႉ ထၢမ်သၢမ်ထႅင်ႈၶႃႈလူး။ မၼ်းၼႃႇမႃးထၢမ်သၢမ်ထႅင်ႈၶႃႈ ယင်းၶႃႈၽိတ်းၸႂ်ၼႃႇၶႃႈ ယင်းႁႅမ်ၶႃႈ။ ယႃႇပေႁႅမ်ၵၼ် ပေႃႉၵၼ် မႄႈယိင်းၼႆႉ ၵူၼ်းၸၢႆးၼႆႉ ဢီႇၼၢင်းၵေႃႈ ဢမ်ႇလူဝ်ႇလႃႇလူဝ်ႇပွင်ႇႁဵတ်းသင်။ ၼႆႉတႄႉ ႁဝ်းပူႇၵႄႇသူ သင်ႇသွၼ်သုင်းမႃႉသူ ၼင်ႇႁိုဝ်ၶုင်ၶႄမႄးလီၵၼ်ၵႃႈ။ ၵူၼ်းႁဝ်းၼႆႉ ၶႂ်ႈလႆႈၵၼ် ၸွင်ႇဢဝ်ၵၼ်။ ပေႃးဢူႈမႄႈပိူၼ်ႈပၼ် တူဝ်ၸႂ်ႁဝ်းယင်းဢမ်ႇလီ မႂ်းဝႃႈ။ မိူဝ်ႈႁဝ်းတိုၵ်ႉပဵၼ်ၸူႉၵၼ် ပေႃးမိူဝ်ႈႁဝ်းထၢမ် ဢူႈမႄႈပိူၼ်ႈပၼ် ၸႂ်ႁဝ်းပေႃးလူႉ ႁဝ်းပဵၼ်ၸူႉၵၼ် ယိၼ်းၶၢဝ်ႇမၼ်းၼၢဝ်ဝႆႉၵေႃႈ ၸႂ်ႁဝ်းသမ်ႉပေႃးဢမ်ႇလီယဝ်ႉ။ ၼႆႉတႄႉၵေႃႈ ပဵၼ်ပူႇၵႄႇၼႆၵေႃႈ ဢီႇၼၢင်းၵေႃႈ ယိူၼ်ႉဢဝ်ၵႃႈ ပွၵ်ႈၼိုင်ႈၼင်ႇပွၵ်ႈၼႆႉ ပွၵ်ႈသွင်ၼင်ႇပွၵ်ႈၼႃႈ ဝႆႉၵၢမ်ႇၸႂ်ႁႂ်ႈႁိုဝ်ဢၢႆႈ မႂ်းတေယိူၼ်ႉလႆႈႁိုဝ်ဢမ်ႇလႆႈ မႂ်းတေပႅတ်ႈဢၵျၢင်ႉ မႂ်းလွင်ႈပေႃႉလွင်ႈႁႅမ်ဢမ်ႇပႅတ်ႈႁႃႉ။ ဢီႇၼၢင်း မႂ်းတေပႅတ်ႈဢၵျၢင်ႉလႃႇႁိုဝ်ဢမ်ႇပႅတ်ႈႁိုဝ်။ ဢေႃႈ ပေႃးမၼ်းၼႆႉ တီႈၶႃႈၵေႃႈ ၶႃႈဢမ်ႇလႃႇၵေႃႈၶႃႈ။ ပေႃးမၼ်းလီၵေႃႈ ၶႃႈၵေႃႈလႃႇ ၶႃႈၵေႃႈႁႅမ်ၵေႃႈၶႃႈ ၶႃႈၵေႃႈႁူႉၵေႃႈၶႃႈလူး ၶႃႈၵေႃႈၵိၼ်ၶဝ်ႈၶႃႈလူး။ မိူဝ်းလႂ် မိူဝ်းလႂ် မိူဝ်းယူႇလူၺ်ႈၵၼ် ၵိၼ်လူၺ်ႈၵၼ် ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ၸၢင်ႈႁဵတ်းႁိုဝ် မိူဝ်ႈဝႃႈ ၶိုဝ်းသွင်ၵေႃႉ တၼ်းၵေႃႉလဵဝ် လုၵ်ႈၵူၼ်းႁိူၼ်းၵူၼ်းယေး ဝၼ်းၼႆႉ မဵဝ်းမေႃႈလႄႈ ၵၢၵ်ႇမဵဝ်း ထၢၵ်ႇၵၼ်ၵေႃႈ ပီႈပီႈဝႃႈၵေႃႈ ယႃႇပေထၢၵ်ႇႁႅင်းၼႃႇ ၽႅဝ် ပေႃးဢဝ်မႄႈယိင်းႁၵ်ႉၵႆႇ ပေႃးၼႆ မႃးလႆႈၸႂ်ယႂ်ႇသင်မၼ်းၼႃႇ မိူဝ်ႈဝႃႈ ယႃႇပေႁဵတ်းႁႅင်းဢၢႆ ယၢပ်ႇ ယၢပ်ႇ ၶႃႈၵေႃႈ ဢမ်ႇႁဵတ်းၵေႃႈၶႃႈၼႃႇ ဢၼ်ပေႃးၵမ်းလဵဝ် ႁႂ်ႈမၼ်းလၢပ်ႇၶႃႈ ဢၼ်တၢပ်ႇၵမ်းလဵဝ် ႁႂ်ႈမၼ်းၵူဝ်ၶႃႈ ဝႃႈၼႆ။ ၶႃႈဝႃႈ ၶႃႈပဵၼ်ၽူဝ်ၶႃႈ သႅင်ႇပေႃးၶွင်မၼ်း လၢပ်ႇတိၵ်းတိၵ်းၶႃႈလူး ၶႃႈဢမ်ႇႁဵတ်းလႆႈၶႃႈ။ ယိူၼ်ႉဢဝ် ၵမ်းၼႆႉ ယႃႇပေႁဵတ်းၼႃႇ ႁဝ်းပူႇၵႄႇတႄႉ ဢဵတ်းလူၸႂ်ၶိူဝ်။ ဢေႃႈ ဢေႃႈ ဢေႃႈ။ မိူဝ်းယဝ်ႉ ၵမ်းၼႆႉ ဢဝ်ပတ်ႉဢဝ်မိူဝ်းႁိူၼ်းမိူဝ်းယူႇ ၵမ်းၼႆႉ တၢင်းႁၵ်ႉၶႃၼႆႉ သမ်ႉၸွင်ႇပဵၼ် ၵမ်းၼႆႉတႄႉ ပေႃးၵၢင်ဝၼ်းပႅတ်ႈၵၼ်လႆႈ ဢမၢၼ်ႇ ပေႃးၵၢင်ၶိုၼ်းပႅတ်ႈၵၼ်လႆႈ ၵမ်းၼႆႉတႄႉ သမ်ႉႁၵ်ႉၵၼ်ၵၢင်ၶိုၼ်း သမ်ႉၸင်းၵၼ်ၵၢင်ဝၼ်း။ ပေႃးၵၢင်ၶိုၼ်းမႃးတႄႉ သူၼေႃႈႁဝ်းၼေႃႈၼႆၵေႃႈ ဝႃႈလႆႈယူႇၵေႃႈ ပေႃးၵၢင်ဝၼ်းၼႆႉတႄႉ ဢီႇၼၼ်ႉဢၢႆၼႆႉ ဢၢႆယွၵ်ႇဢီႇၵျၵ်ႉ ဢဝ်သမ်ႉၵႂၢမ်းလင်ၶၢဝ်ႇသေသေ ဢလိူၵ်ႈဢၢႆႈလႄႈ မႄႈယိင်းဢၢႆႈ သမ်ႉၵႂႃႇၽၼ်းၽိုၼ်းဝႃႈ ၵမ်းၼႆႉ ၽႃႈပၢင်လူင်ၼႃႇ ၽႃႈၵပ်းၼႆႉၼႆႉ ၵႂႃႇၽၼ်းၸပ်းမႆႉႁႅင်ႈၼႆႉ ပေႃးၽႃႈဝႅင်းၼႆႉ ဢဝ်ၽႃႈဝႅင်းၼႆႉ ဝၢင်းဢႃႈ မီး 3 ၼိဝ်ႉၼႆႉမႆႈ ဢဝ်သႂ်ႇၵပ်းၵႂႃႇၶိုၼ်းမႃးဝႆႉယဝ်ႉ။ မဵင်းၵေႃႈဝႃႈၼႃႇ ပေႃးၵဝ်ဝွၵ်ႇမၼ်းၵၢင်ဝၼ်းတႄႉ မၼ်းတေလႃႇၵဝ်ယဝ်ႉ၊ ၵဝ်လုၵ်ႉမႃး ဝွၵ်ႇမၼ်းၵၢင်ၶိုၼ်း တီႈသင်ၼႆတႄႉ ၵဝ်ႁူႉၸႅင်ႈမၼ်းယူႇ။ ပေႃးဝွၵ်ႇမၼ်းၵၢင်ၶိုၼ်းတႄႉ မၼ်းတေဢမ်ႇထႃႈၵဝ်။ မႄႈယိင်းၼႆႉ ႁူႉၸႂ်ၵူၼ်းၸၢႆးၼႃႇ ၵမ်းၼႆႉ ထိုင်မႃးတၢင်ႇၵၢင်ၶမ်ႈ မႃးဝွၵ်ႇတႄႉ ၵမ်းၼႆႉၼႃႇ ၶိုၼ်းမႃးၶႃႈၼွၼ်း။ ဢူဝ်း ပီႈသၢင် ပီႈသၢင် မိူဝ်ႈၼႆႉ ဢဝ်ၽႃႉသူဝၢင်း ဢဝ်သူၶႂ်ႈႁူႉ တွင်းဝၢင်းၼမ် ၵမ်းၼႆႉ 3 ၼိဝ်ႉၼႆၵႃႈ ၵႃႈယဝ်ႉၵႃႈ ၶႂ်ႈဝၢင်းဝၢင်းဢဝ်ၵႂႃႇ တွင်းၸႂ်ႁဝ်းၶဵၼ် ၸႂ်ၸၢင်ႈလဵၵ်းၶဵၼ်ၼႃႇပီႈ ပေႃးလႆႈၸၢင်ႈလဵၵ်းၶဵၼ် မေႃလႅင်းဝၢင်းၵႂႃႇ မၼ်းၸၢင်ႈပဵၼ်သင်ဢႃႈ။ ၵူဝ်သူထႃႈႁဝ်း ယူႇလႂ်ႁဝ်းဝၵ်ႇသူ ထႃႈၸႃႉလႄႈ ဢမ်ႇလၢတ်ႈၵေႃႈ ဢမ်ႇထႃႈၵေႃႈ ဢမ်ႇပဵၼ်သင် ၸၢင်ႈလဵၵ်းၶဵၼ်ၼင်ႇဢႄႇ မၼ်းၸႂ်ႁဝ်းၶဵၼ်လူးၵႃႈ ပေႃးၸၢင်ႈလဵၵ်းဢမ်ႇတၢႆ သဵင်ႈမႄႈၶဵၼ်ဢဝ်ထႅင်ႈဢဝ်ၵႂႃႇ ဝႃႈၼႆ။ မိူဝ်ႈၵၢင်ၶိုၼ်းၼၼ်ႉ ၽိူဝ်ႇမိူဝ်ႈလႅင်းမႃး ၵိၼ်ၶဝ်ႈၼႂ်မႃး ၵမ်းၼႆႉ ၶုၵ်းၸႂ်လႆႈဢဝ်မႃးထွတ်ႇတူၺ်း ၶျွတ်ႉ မၼ်းၼႆႉ မၼ်းလွင်ႈၸိူင်ႉ ၽဝ်ႇၽႃႉဝၢင်းၼႆႉ သူတီႈၶၢမ်ႇမီးသွင်ၵေႃႉၵေႃႈ ႁိုဝ် ပေႃးဢမ်ႇၶႂ်ႈၶၢမ်ႇလႆႈၼေႃႈ။ ၽဝ်ႇၽႃႉဝၢင်း ပဵၼ်ၵဝ်ဢိူဝ်ႈ ၸၢင်ႈပဵၼ်ၽႂ် ၶႅင်ႈလႅဝ်ဝၢင်းလႃႈ ၵႂႃႇၽၼ်းၶိုၼ်းဢိူဝ်ႈ။ ၽၼ်းပိုၼ်းႁီယင်လႄႈ ၵႂႃႇၽၼ်းယင်လႃႈပိုၼ်း။ ပေႃးဢမ်ႇၽၼ်းၼႃႇ သႂ်ႇၽွၼ်ႇၾႆးၶဝ် သတ်းၽႆးၵေႃႈဢမ်ႇမီးၵၼ်ဢွၵ်ႇမႃးဢိူဝ်ႈ။ ပေႃးဝႃႈဢမ်ႇၽၼ်းၼႆ ၽၼ်းၼႆႁိုဝ်။ သုတိၶမ်ႇပႃႇ ၵႂႃႇမွၵ်ႇမဝ်းႁိုဝ်။ ၵဝ်ဝၢင်းမဝ်းလူး ၶမ်ႇပႃႇ ၵဝ်ဝႃႈ ၵဝ်ၽႃႈပႅင်းဝၢင်း ၵဝ်ၽႃႈပႅင်းဝၢင်း ၵႂႃႇမၼ်းၼႆႁိုဝ်။ မဝ်းဝႃႈဢမ်ႇပႅင်း ဢမ်ႇပႅင်းလႃႈ။ ၸၢင်ႈလဵၵ်ႉတၢႆသဵင်ႈယင်းဝႃႈၼႆ ႁင်းၵဝ်လႃႈ ၶမ်ႇပႃႇ။ ၵဝ်ထၢင်ႇမၼ်းဝႃႈ တင်းသၼ်ယူႇ။ ၵမ်ႈၽွင်ႈမၼ်းဝၢင်းတၢင်းၶူမ်းယူႇ။ သင်ႁူႉဝၢင်းတၢင်းၶူမ်းပႅတ်ႈ ၵဝ်ၶႂ်ႈႁႅမ်ၶမ်ႇပႃႇဢိူဝ်ႈ။ ၵဝ်ထၢင်ႇဝၢင်းတၢင်းသၼ်လူင် ယူႇၵေႃႈဝႃႈ မၼ်းပဵၼ်သင်ၼႆ။ မဵဝ်းမၼ်းၸဝ်ႈမႃးၵေႃႈ ၽႃႈဝၢင်းတၢင်းသၼ်ၼႆႉ ႁူႉဝၢင်းတၢင်းၶူမ်းၵွႆးၵွႆးၼေႃႈ မႃးၵေႃႈ လၢတ်ႈၶမ်ႇပႃႇဝႃႈ ဢမ်ႇပဵၼ်သင်ၼႆ။ သင်ႁူႉဝၢင်းတၢင်းၶူမ်းတႄႉ ပဵၼ်ၶမ်ႇပႃႇ ၵဝ်တၢင်ႇၵူဝ်မႂ်းမႂ်း ၵဝ်သတ်းၼႃႈၽၢၵ်ႇမႂ်းၵွၼ်ႇဢိူဝ်ႈ။ မီးယိင်းသမ်ႉသူပ်းဢမ်ႇလီၼေႃႈ ပေႃးဝႃႈႁင်းၵေႃႈဝႃႈ ၵပ်းတႄႉ တေသိုဝ်ႉဝႆႉၵွႆးလႆႈၼေႃႈ။ သတ်းယူႇၼႆလူး ၼႆဝႃႈ။ မိူဝ်ႈဝႃႈ တေႁိုဝ် ယၢင်ႇဝႃႈ ႁိုဝ်ၵေႃႈ ၵွႆး ၵမ်ႈၽွင်ႈ ၼႃႈၽၢၵ်ႇမဵဝ်း ယၢင်ႇတၢင်ႇ ႁူဝ်မႆႈ မဵဝ်းမႃး ၵူၼ်းၸၢႆး ယၢင်ႇတေၵျၵ်ႉဝႆႉၼႆ လၢဝ်ၵၢၼ်ယူႇ ပိုၼ်ႉၼႃႈၽၢၵ်ႇၽူင် တၢပ်ႈသႂ်ႇၵႂႃႇမႆႈ။ ၵၢၼ်ယူႇႁႆႈ ၼႃႈၽၢၵ်ႇၽူင်ဢဝ်မႆႈ ၽူင်ဢဝ်တိၼ် ႁပ်ႉမၼ်းမႃးဢဝ်မႆႈ မုင်ႈဢဝ်ၼဵဝ်ႉ ၸွၵ်းၽႃတၢင်းတႂ်ႈ လမ်တိူဝ်း ပေႃးၵႂႃႇဢၼ်မွၼ်ႇဝၢၼ်ႇ ၵူၼ်းၵုင်းၵႂၢင်ႈ ႁႂ်ႈဢဝ်ထၢမ်မႃးမႆႈ ႁႆႈဢဝ် မႄႈယိင်းၼႆႉတႄႉ ႁႆႈထႅင်ႈဢႃႈ။ ပႅပ်ႇဢႃႈ ၵမ်းၼႆႉ ပႅပ်ႇဢႃႈ ၵမ်း ၵႂၢမ်းပႅပ်ႇၼႆႉ မၼ်းလီၵၼ် ၵႂၢမ်းပႅပ်ႇၼႆႉ မၼ်းလီၵၼ် လမ်လူၺ်ႈဢဝ်ၽႃႈယႅင်တၵ်းၼႃႈၽၢၵ်ႇၶဝ် ၸဵပ်းဢႃႈ ၸဵပ်းဢႃႈ ဢမ်ႇပၢႆပိတ်ႉ ဢမ်ႇပေႃးၵႂႃႇမူၵ်းဢူၵ်းၽႃၸွၵ်းတၢင်းတႂ်ႈ ဢူႈဢမ်ႇတွၼ်ႈပိတ်ႉ မႄႈဢမ်ႇတွၼ်ႈပေႃႈ ဢူႈဢမ်ႇတွၼ်ႈႁႅမ် ပေႃႈဢမ်ႇတွၼ်ႈထူၺ်ႈ ပေႃႈ မႃးၵူၼ်းၸၢႆးၵျၵ်ႉပဵၼ်ၼႆ ပႅတ်ႈဢေႈ ၸဝ်ႈပဵင်းမေႃႈ ဢဝ်မႃးလႄႈ ၶူဝ်းၵဝ်ၵေႃႈတေမိူဝ်း ဢၼ်ၸိူဝ်းၼၼ်ႉၵေႃႈ ဢၼ်ၼၼ်ႉလႆႈၵိၼ်လႆႈၶၢႆ ဢဝ်မိူဝ်း ၶိုၼ်းမႃး ဝူဝ်းၵႂၢႆးၵဝ်လႄႈ ၽႂ်ဝႆႉလႆႈၵေႃႈ ၵႂႃႇယွၼ်းမိူဝ်းမႃး ၸဝ်ႈပဵင်း ဝူဝ်းၵေႃႈ ၵေႃႈဢမ်ႇမီးၼႆ ၵႂၢႆးၵေႃႈ ၵေႃႈဢမ်ႇမီးၼႆ ၽႂ်ဝႆႉလႆႈၵေႃႈ ၵေႃႈဢမ်ႇမီးၼႆ ၵႂႃႇယွၼ်းမိူဝ်း တွင်းၶႄႇၵေႃႈၵိၼ် ၵႂၢႆးၵေႃႈ ၵေႃႈဢမ်ႇၸႂ်ႈ မႂ်းၵေႃႈလႆႈၵိၼ်ယူႇမႂ်း၊ ဢၼ်မႂ်းၶၢႆၶူဝ်းမႂ်းၵေႃႈ မႂ်းၵေႃႈၵိၼ်ၶိုၼ်းယူႇ၊ တွင်းၶႄႇၵေႃႈၵိၼ် ၵႂၢႆးၵေႃႈဢမ်ႇၸႂ်ႈ၊ ၶူဝ်းၵဝ်ၵေႃႈမႂ်းၵိၼ် ၶူဝ်းမႂ်းၵေႃႈၵဝ်ၵိၼ် ၶႂ်ႈပႅတ်ႈပႅတ်ႈ။ ၵူၼ်းၸၢႆးၼႃႇ မေႃတွင်းၶႄႇ မီးဢၼ်တူပ်းဢၼ်တေႃႇ ဢမ်ႇၸႂ်ႈမေႃၵေႃႈ မိူဝ်းတီႈပူႇၵၢင်ႉၼႆႉ ဝႆႉၼႆတႄႉ ၶမ်ႁႆႈလူင်မိူဝ်းထႅင်ႈၵႂႃႇမႆႈ။ ပႅတ်ႈၶႂ်ႈဢဝ် ပႅတ်ႈၶႂ်ႈဢဝ် ၵမ်းၼႆႉ ပႅတ်ႈယူႇလႆႈၶႂ်ႈဢဝ် ၶႃႈဢမ်ႇၶႂ်ႈႁၼ်ၼႃႈၶႃႈ။ ၼိူဝ်ႉမၼ်းလႄႈ ၼိူဝ်ႉၶႃႈ သႃႇလေႃးၵၼ်ၶႃႈ လိူဝ်ၼိူဝ်ႉၶႃႈလႆႈမူတ်းမူတ်းၶႃႈဢဝ်။ ယဝ်ႉၵေႃႈ ၵူၼ်းၸၢႆးယွၵ်ႇၸိူင်ႉၼႆၼႃႇ ၵူၼ်းၸၢႆးပဵၼ်လၢႆးၸိူင်ႉၼႆ ၶႃႈပႅတ်ႈၶႂ်ႈဢဝ်။ ႁဵတ်းသင်ၵၼ်ၼႃႇ ႁဵတ်းသင်ၵၼ်ၼႃႇ။ မၼ်းဢဝ်ၽႃႈသပ်းၼႃႈၽၢၵ်ႇၶႃႈ။ ၶဝ်ဝႃႈ မၢၼ်ႈၼႃႈတႃတႄႉႁႃႉ။ မၢၼ်ႈဢေႃႈ မၢၼ်ႈဢေႃႈ။ ပေႃးဢမ်ႇတွၼ်ႈႁဵတ်းႁႂ်ႈပွၵ်ႈၶႃႈၸိူင်ႉၼႆ။ မႂ်းဢဝ်သပ်းဢၼ်ၼႆႉ တင်ႈတိူမ်ႁႃႉလူး တင်ႈတိူမ်ႁႃႉ။ ၶႃႈသပ်းယဵၼ်ၼႃႇ တင်ႈတိူမ်တၢပ်ႇဝႆႉ။ တူဝ်ၽိူဝ်ႇလၢပ်ႇတၢပ်ႇႁိုဝ်ၵူဝ်ၶႃႈ ဝႃႈၼႆလူး။ ပေႃးၸႂ်ႉမၼ်း ႁဵတ်းႁင်းၶႃႈလူး။ မၼ်းႁဵတ်းႁင်းမႂ်းလႃႇ။ ၶႃႈၽႃႈတၵ်းပၼ်ၶဝ် ၶဝ်ၽႃႈဝၢင်းၶႃႈလူး။ ဝၢင်းၶႃႈၼေႃႈ။ ၸူဝ်ႈတႄႉမႄႈယိင်းဝၢင်း မႄႈၵၢၼ်ႁိူၼ်းၵၢၼ်ယေး မႄႈၽၼ်းၶႄၽၼ်းၽိုၼ်းၶႃႈယူႇ။ မိူဝ်ႈၶႃႈလၢတ်ႈၶမ်ႈဝႃႈ ဝႃႈဢမ်ႇပဵၼ်သင် ဢမ်ႇပဵၼ်သင်ဝႃႈ ဢီႈသင်ဝႃႈဢမ်ႇပဵၼ်သင်။ ၽိူဝ်ႇမိူဝ်ႈလႅင်းမႃးဝႃႈ ထၢင်ႇဝၢင်းတင်းသၼ်ႇဝႃႈ တွၼ်ႈၼႆႉၼႆႉပေႃး တုၵ်ႉတႃၵၢင်ၶမ်ႈဝႃႈလီၼႃႇ ၵၢင်ဝၼ်းဝႃႈဢမ်ႇလီၼႃႇ။ သမ်ႉပႆႇပိတ်ႉၵေႃႈၶႃႈၼႃႇ သမ်ႉပေႃးၵႂႃႇဢၼ်မူႇဢၼ်ဝၢၼ်ဢဝ်တင်းပႆၼႃႇ။ မႂ်းပိတ်ႉပိူၼ်ႈၼႆလႃႇဢၢႆႈ။ မၼ်းၶႂ်ႈဢဝ်ယူႇတၵ်းၼႃႈၽၢၵ်ႇၶႃႈလႃႇ။ ပေႃႈမႄႈၶႃႈ ဢမ်ႇတွၼ်ႈႁဵတ်းလူင် ယူႇတၵ်းၼႃႈၽၢၵ်ႇၵူၼ်းၸၢႆးၼႆႉ။ ၶႃႈဢဝ်ၶဝ်ယွၼ်းၶူဝ်းၸိူဝ်းၼၼ်ႉၶိုၼ်းၶႃႈယဝ်ႉၼႆတႄႉ။ မၼ်းယွၼ်းၶူဝ်းၶိုၼ်းဢေႃႈ ၶႃႈယွၼ်းၶဝ် ဝူဝ်းၵႂၢႆးဢဝ်ၶႃႈယဝ်ႉၼႆ ပေႃးဝႆႉလႆႈ ၶႃႈၵွႆမူတ်းၶႃႈလူးၼႆ။ သူမႃးယူႇလူၺ်ႈၶႃႈၼႆ။ ၽႃႈဝႆႉၶႃႈၵေႃႈ မၼ်းၵိၼ်ၼႆႉ ဢီႈၵိၼ်ၽႃႈဝႆႉလူင်ၼႆ။ ၽႃႈဝႆႉၶွင်ၶႃႈၵေႃႈ ၵိၼ်ဢဝ်တင်းၽိုၼ်လူင်ၼႆ။ ၵႂၢႆးၶွင်ၶႃႈၵေႃႈ ဢူမ်ဢဝ်တင်းတူဝ်ၼႆ။ ဝူဝ်းၶႃႈ ဝူဝ်းမႄႈၵူႈၵေႃႈ ဢဝ်ၵႂႃႇမူတ်းယဝ်ႉၶႃႈၼႆ။ မၼ်းမေႃၵိၼ်ဝူဝ်းၵိၼ်ၵႂၢႆး ဢီႈၵိၼ်ၽႃႈဝႆႉလၢႆးၶႃႈလူင်ဢီႈၼႆ။ ၼၼ်ႉၵေႃႈ တေဢမ်ႇပဵင်းၶႃႈ။ ပေႃးမၼ်းဢဝ်ၶူဝ်းၶႃႈမႃး ၶႃႈတေတႅၼ်းၶိုၼ်းၶႃႈ။ ပီႈႁူမၼ်း ၵႃႈသႅင်မွင်းၵူၺ်းမၼ်းၼၼ်ႉၵေႃႈ ၶႃႈတေတႅၼ်းတင်းလႅၼ်မၼ်းၶႃႈ။ ၼႆႉတႄႉ ၽႂ်ၵေႃႈ သုမ်းဢဝ်သိုဝ်ႈၽႂ်သိုဝ်ႈမၼ်းယဝ်ႉ။ ႁဝ်းပူႇၵၢင်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်။ သွင်ၵမ်းထၢမ်ၵေႃႈ သၢမ်ၵမ်းမွၵ်ႇ။ ၵူၺ်းၵႃႈ ၶိုၼ်းမႃးၼႆႉၵေႃႈ မႃးသွင်ၵမ်းၼႆႉယဝ်ႉယဝ်ႉ။ ၶိုၼ်းၵေႃႈ မႃးထၢမ်ႁဝ်း။ ၶိူဝ်းၵေႃႈ သမ်ႉမႃးၶႂ်ႈပႅတ်ႈၵၼ် ပႅတ်ႈၵေႃႈပႅတ်ႈဢႃႈ ၸၢႆးဢိူၺ်း ၼၢင်းဢိူၺ်း ပႅတ်ႈၵေႃႈပႅတ်ႈဢႃႈ။ ၵူၺ်းၵႃႈ တေမိူဝ်းယူႇဢူၺ်းမႄႈသူၶိုၼ်းႁိုဝ်။ ဢေႃႈ ဢူၺ်းမႄႈ ဢဝ်တႅမ်ႈပၼ်မိူဝ်းၵႂႃႇႁိူၼ်းၵေႃႈ ၶႃႈၵႂႃႇႁဵတ်းၸိူင်ႉလုၵ်ႈလဵင်ႉလုၵ်ႈလွၼ်ႉပိူၼ်ႈ ၵိၼ်ၸၢင်ႈတမ်ၶဝ်ႈ ပႃးလိၼ်ၵိၼ်ၵႅပ်ႇပိူၼ်ႈၵေႃႈ ၶႃႈပျေႃႇ ၶႃႈယႃႇပေလႆႈပႅတ်ႈၵၼ်တႄႉ ႁဵတ်းႁိုဝ်ၵေႃႈ ၶႃႈပျေႃႇၼႃႇၶႃႈ။ ၽႂ်ၵေႃႈဢမ်ႇလႆႈၶွင်ၽႂ်ၶိုၼ်း ၵၼ်ႇတေႃးၵၼ်လႄႈ ၵၼ်ႇတေႃးၵၼ်ပၢၵ်ႇၼႃႈၵဝ်ၼႆလႄႈ ဢဝ်မေႃယႃၶဝ်ႈတႅၵ်ႇမႃး ၵၼ်ႇတေႃးလႄႈၼႃႇ ၸၢႆးဢိူၺ်း။ ဢူၺ်း ၵၼ်ႇတေႃးၶႃႈ ဢမ်ႇၶႂ်ႈၵၼ်ႇတေႃးမႃးၼႆဢေႃႈၶႃႈလႃႈ။ မဵဝ်းပိူၼ်ႈ မဵဝ်းပိူၼ်ႈ ပေႃးပႅတ်ႈၵၼ်လႄႈ ဢမ်ႇၵၼ်ႇတေႃးၵၼ်ၼၼ်ႉၸႃႉ မေႃယႃၶဝ်ႈတႅၵ်ႇ ၵၼ်ႇတေႃးလႄႈ ဢၼ်ၼၼ်ႉ။ ပီႈသၢင်ဢိူၺ်း ၵမ်းၼႆႉ ႁႃၵွင်ႈပဵၼ်ၽူဝ်ပဵၼ်မေးၵၼ် ပႅတ်ႈၵၼ်ၼႃႇ ပီႈသၢင်ဢိူၺ်း။ ပဵၼ် ၶႂ်ႈပဵၼ်ၵေႃႈပဵၼ် ပဵၼ်ယဝ်ႉ။ လီ ၶႂ်ႈၵႂႃႇလႄႈၵႂႃႇလႃႈ။ မိူဝ်ႈႁဵတ်းၼၼ် ၶူဝ်းမႃးၵႂႃႇ ၵႂႃႇပႆမိူဝ်းၵဝ်တႄႉ။ မႄႈယိင်းၸႂ်လမ် ၶျွင်ႈႁိူၼ်းမႃးတႄႉ ၵမ်းၼႆႉ ၶႅၼ်းပွတ်း ဢဝ်ၶူဝ်းမိူဝ်းတႄႉ ၵမ်းၼႆႉ။ သမ်ႉမႃးပႃးၶူဝ်းဢၢႆႈၼၼ်ႉၵေႃႈ ၽူမ်ႇၽႃႈၵွပ်ႈၵႂႃႇမူတ်း။ သွင်ႇဢဝ်မႆႈတႄႉ သမ်ႉမႃးယွၼ်းယူႇသိင်ႇႁႄႉၶဝ်ပိူၼ်ႈဢဝ်မႆႈ။ ၽူမ်ႇၽႃႈၵွပ်ႈၵေႃႈ ဢၢႆႈဢဝ်ငၢမ်း ၽူမ်ႇၽႃႈၵွပ်ႈဢၢႆႈၵေႃႈ မၼ်းၽဵဝ်ႈၵႂႃႇယဝ်ႉလူးၼေႃႈ။ သမ်ႉမႃးယူႇသိင်ႇႁႄႉၶဝ်ပိူၼ်ႈယူႇ ၵေႃႈမႆႈဢၢႆႈၵေႃႈ မိူဝ်းမႆႈ ၼႆႉ ၽူမ်ႇၽႃႈၵွပ်ႈၵေႃႈ ၼွၼ်းလၢႆၼိူဝ်ၽၢၵ်ႇယွၼ်းၼၵ်း ၼွၼ်းလၢႆၼိူဝ်ၽၢၵ်ႇ ၼွၼ်းယၢၵ်ႈၼိူဝ်တူင် ၼွၼ်းယူႇႁင်းမၼ်း။ မႄႈယိင်းၵေႃႈ ၶႃၵွင်ႉ ၵူၼ်းၸၢႆးၵေႃႈ ၶႃၵႄႇ ၽႂ်ၵေႃႈပႆႇလႄႇၽႂ်တႄႉ ၶႃၵေႃႈ ၼႂ်းၸႂ်ၶႃတႄႉ သမ်ႉမီးယူႇၵူႈမဵဝ်းမဵဝ်းၵဝ်ႇ။ ဢေႃႈ ၼႆႉ ဢၢႆႈၼၼ်ႉဝႃႈ ဢူႈမႄႈၶႂႃပႅတ်ႈဢဝ်လူင် မႄႈယိင်းၵေႃႉၼႆႉတႄႉ ႁဵတ်းႁိုဝ်ၵေႃႈ ပေႃးဝႃႈ ပႃးလိၼ်ၵိၼ်ၵႅပ်ႇတႄႉ ဝၼ်းၸဝ်ႉၸဝ်ႉ တေႁပ်ႉၶူဝ်းမႆႉယေႃႉယေႃႉလႃႈ။ ၸိူင်ႉႁိုဝ်ဝႃႈၼႆ မၼ်းဢဝ်ပႃးၵူႈပိူင် ပႃးဢဝ်ၶူမ်ႇၽႃႈၵွပ်ႈၵဝ်ၵႂႃႇ မၼ်းၶႂ်ႈၵိုတ်းထၢင်ႇၵေႃႈ လႆႈၵႂႃႇၸွမ်းမၼ်းယူႇ ၵႂႃႇမႃးၵႂႃႇဝႆႉ။ ၵူၼ်းပႅတ်ႈၵၼ်တႄႉ ပေႃးၽူဝ်ၵူၼ်းၸၢႆးၵႂႃႇၸွမ်းတႄႉ မၼ်းဢမ်ႇၶႂ်ႈပႅတ်ႈၵႃႈႁိုဝ်ၵဝ်ႇ။ ၶႂ်ႈၵူၼ်းၸၢႆးၵႂႃႇၸွမ်းလႄႈ ႁဵတ်းၵူၺ်းၼင်ႇ ၵႂႃႇမႃးၵႂႃႇၸွမ်း ၵႂႃႇမႃးၵႂႃႇၸွမ်း ၵႂႃႇမွၼ်းမႄႈယိင်းၵဝ်ၼႆႉ။ ယဝ်ႉ မႄႈယိင်းၵေႃႈ သမ်ႉဝႃႈ ပေႃးၵဝ်ၽူမ်ႇၽႃႈၵွပ်ႈမႃးတႄႉ ႁိုဝ်ၵေႃႈ တေမႃးၶႆႈယူႇ။ သမ်ႉဝႃႈၼႆၵေႃႈမႆႈ မႃးၶႆႈၵဝ်ၵေႃႈ မႃးၶႆႈၽူမ်ႇၽႃႈၵွပ်ႈ ႁိုဝ်ၵေႃႈ တေမႃး ထုၵ်ႇလၢတ်ႈၵေႃႈ တွင်ႈလၢတ်ႈၵၼ်ထႅင်ႈ ထုၵ်ႇလၢတ်ႈတေႃႇၵေႃႈ တွင်ႈလၢတ်ႈၵၼ်တေႃႇၵၼ်ထႅင်ႈ။ သမ်ႉဝႃႈၼႆၵေႃႈမႆႈ မႄႈယိင်းၵေႃႈ ဝူၼ်ႉၸိူင်ႉၼႆဢႃႈ။ ဢၢႆႈၵေႃႈဢမ်ႇၵႂႃႇ လႆႈသွင်ၶိုၼ်းၵေႃႈဢမ်ႇၵႂႃႇ သၢမ်ၶိုၼ်းၵေႃႈဢမ်ႇၵႂႃႇ သီႇၶိုၼ်းၵေႃႈဢမ်ႇၵႂႃႇ ႁႃႈၶိုၼ်းၼေႃႈ ၼွၼ်းၵႃႈႁွင်ႈ ပေႃးဢမ်ႇၵႂႃႇၶႆႈၽူမ်ႇၽႃႈၵွပ်ႈ တေဢမ်ႇပဵၼ်လႆႈၼႆ ၵႂႃႇတူၺ်း ဢေႈ မိူင်းလႅင်းမႃးလၢမ်း ၸဝ်ႈၽၵ်းတႅမ်ႈ ယဝ်ႉၵႄႇၸဝ်ႈၽၢၼ်ႇ ၸွတ်ႇတႅမ်ႈၵႂႃႇတႄႉၼႃႇ လဵၵ်ႉ ၸၢႆးဢိူၼ်း ၸၢႆးဢၼ်ၼွင်ႉပၢင်သီႇ ၶဝ်ႈပိူၼ်ႈမဵဝ်းမႆႈ ဢီႈမႆႈၸွင်ႇဝႃႈ ႁႆႈ ၸင်ႇဝႃႈ ႁႆႈဢိုၵ်း ဢိုၵ်းဝႃႈၼႆႁေ ဢိူဝ်ႈ ၶိုဝ်းဝႃႈ ၶိုဝ်းၵႂႃႇပဵၼ်ၵူၼ်းၵေႃႈ မီးၸဝ်ႈမီးၽူဝ်ၵေႃႈ ၽူဝ်ၵေႃႈပဵၼ်ၼႆဢေႃႈ။ ႁဵတ်းၶဵၼ်ပဵၼ်ၸႃႉ ၵေႃႈယူႇလူၺ်ႈဢူႈၵဝ် ယူႇလူၺ်ႈမႄႈၵဝ် ၶႂ်ႈၵိၼ်ၵေႃႈၵိၼ် ၶႂ်ႈၼွၼ်းၵေႃႈၵေႃႈၼွၼ်း။ လွင်ႈတူၺ်းလွင်ႈသိၼ်ႈလွင်ႈသိူဝ်း ပီႈဝၼ်းသိပ်းၸုမ်ႇသၢဝ်းၸုမ်ႇၵေႃႈ ဢူႈမႄႈၵေႃႈဢမ်ႇဝႃႈသင် လင်ၵေႃႈဢမ်ႇလႆႈၸဵပ်းတၢင်းၶွၼ်ႉ ၼႆလႄႈ ယူႇလႄႈတုၵ်ႉၶၶၢၼ်ၸႂ်။ သင်ဝႃႈဢမ်ႇႁၵ်ႉၵၼ်ၵေႃႈ ၸဝ်ႈၸိုဝ်ႈ ႁူမ်ႈၵၼ်ယူႇႁူမ်ႈၵၼ်ၵိၼ်ၵေႃႈ တၢင်းၶႅၼ်း ၼႆလႄႈ သမ်ႉပေႃးဢမ်ႇမႃးၵွင်ႉမႃးၵၢႆသင် တၢႆၵေႃႈ ယင်းလႆႈမီးၵူၼ်းဢဝ်ပႅတ်ႈဢႃႈ ၸိူင်ႉၼႆ။ သမ်ႉပေႃးဢမ်ႇႁၼ်ၼႃႈၵူၼ်းၸၢႆး ၵေႃႈသမ်ႉပေႃးဢမ်ႇႁၼ်ၼႃႈၸဝ်ႈၼႃႈၽူဝ် ၸိူင်ႉၼႆ မႃးယူႇသင်ႇယေးၶဝ် ပိူၼ်ႈၼႆႉ မိူဝ်ႈပဵၼ်သထေး ဢၢပ်ႈပဵၼ်သင်ႇယေးၶဝ် ဢူၺ်း ၸဝ်ႈဢိူၺ်း ၸဝ်ႈ လဵပ်ႈလူင်းၵႂႃႇဢဝ်မႃး ႁႆႈယင်းလႃႇၼႆႉ ႁႃး ႁႆႈယင်းလႃႇ။ ႁႆႈလႅဝ် ၶႂ်ႈမႃးၵႃႈႁႂ်ႈပွၵ်ႈလႃႈ။ တၢင်ႇမႃးၵႃႈ မႃးၵႃႈယူႇ တၢႆဢဝ်ၼမ်တၢႆၵေႃႈ ၺႃးတၢႆၼေႃႈ ၶွင်ၼွၼ်းၵတ်းဢူႈ လႆႈမၼ်းသီႇႁႃႈၶိုၼ်းယဝ်ႉ တင်းၶူဝ်းမႃးတေသဵင်ႈဝႃႈ လႃႈလႄႈႁဵတ်းၼႃႇသူၵေႃႈ ပိူၼ်ႈႁဵတ်းလွင်ႈၸိူင်ႉၼၼ်။ တၢင်းတၢင်းမႃး မႃးၶႆႈၵၼ်ၼႆႉ။ ႁဝ်းထၢင်ႇသူတေႁပ်ႉၶူဝ်းမိူဝ်းလူး။ ႁဝ်းဢမ်ႇႁဵတ်း ႁပ်ႉမႃးၵေႃႈ ပိူၼ်ႈႁပ်ႉမိူဝ်းမေႃႈ ၵူၼ်းဢဝ်ၵၼ်ၼႃႇ ၵူၼ်းႁၵ်ႉၵၼ်ၼႃႇမေႃႈ ႁၵ်ႉသဵင်ႈဢႃႈယဝ်ႉ။ ဢူႈမႄႈဢမ်ႇၶႂ်ႈပၼ်ၵေႃႈ ဢမ်ႇႁူႉႁိုဝ်။ မိူဝ်ႈပဵၼ်ၸူႉၵၼ် ဢူႈမႄႈဢမ်ႇၶႂ်ႈပၼ်ၵဝ်ႇ ဢမ်ႇႁူႉ ဢမ်ႇၸႂ်ႈ ၸႂ်ၵူၼ်းၸၢႆးၼႆႉဢႃႈ။ ၸွင်ႇပဵၼ် မိူဝ်ႈလႂ်မိူဝ်ႈသူၶႂ်ႈမိူဝ်းၸွမ်းႁဝ်းၵေႃႈ ၶိုၼ်းမႃးဢဝ်ၶူဝ်းသူဢိူၼ်ႈၼႆႉ တူဝ်ၼႆႉမိူဝ်းႁိုဝ်။ ဢဝ်ၶူဝ်းဝႃႈၼေႃႈ ဢဝ်ၶူဝ်းၵၢင်လဵဝ်ၵၢင်ၼၼ်ႉဢေႃႈ။ ပိူၼ်ႈၼၼ်ႉၵေႃႈ ႁႅၼ်းမႃးလႄႈ ၶူဝ်းသူပိူၼ်ႈၼၼ်ႉ ႁဝ်းမိူဝ်းယဝ်ႉ။ ပေႃးမႃးမိူဝ်းၸေႈႁိုဝ် မီးၵေႃႈႁႅၼ်းၶူဝ်းယဵၼ်ၼႃႇ ၵူၺ်းၵူႈလွင်ႈလွင်ႈဢဝ်မႆႈ။ မၼ်းၵေႃႈမႃးႁႃယုၵ်ႉႁၢပ်ႇႁဵတ်းၼႆၼႃႇ။ မီးသမ်ႉၸမ်ဢဝ်ပူၵ်းသိၼ်ႈယိုတ်ႈႁႂ်ႈၵမ်းၼႆႉ။ ဢိူဝ်ႈ ၼၼ်ႉၼၼ်ႉ ပူၵ်းသိၼ်ႈ ဢိူဝ်ႈ ၸႂ်ႈႁႃႉ။ တီႈသႂ်ႇလႂ်လႃႇ။ သႂ်ႇၼႂ်းၵူၺ်ႈၼႆႉၼေႃႈ တီႈသႂ်ႇလႂ်ၵွၼ်ႇ။ မိူဝ်ႈမႃး သႂ်ႇၼႂ်းၵူၺ်ႈႁၢပ်ႇမႃးယူႇ။ ဢမ်ႇၶၢမ်ႇလႆႈလူး ပေႃးလႆႈပူၵ်းသိၼ်ႈသႂ်ႇၵူၺ်ႈ မိူဝ်ႈတႄႉ ဢမ်ႇၶႂ်ႈႁၢပ်ႇဢေႈ။ ၶႂ်ႈႁၢပ်ႇဢေႈလႃႇ။ မတ်ႉႁွႆႈၵူၼ်းလႄႈလႄႈ။ မတ်ႉႁွႆႈၵူၼ်းဢဝ်လႄႈ။ ပေႃးသႂ်ႇၼႂ်းၵူၺ်တႄႉ ဢမ်ႇၶႂ်ႈႁၢပ်ႇဢႃႈၼႆ မတ်ႉဝႆႉၵူၼ်းမိူဝ်း။ ပေႃးသႂ်ႇ ပေႃးႁွႆႈၵူၼ်းတၼ်း ပေႃးဢမ်ႇႁၢပ်ႇဢႃႈ မၼ်းၵေႃႈ မႄႈယိင်းၵေႃႈ မတ်ႉႁွႆႈၵူၼ်းၵူၺ်မိူဝ်းတႄႉ။ တူဝ်လူၼ်ႉ တူဝ်လူၼ်ႉမိူဝ်း။ ဢဝ်ၵၼ်ၶိုၼ်းဢွၵ်ႇၵမ်းၼႆႉ မိူဝ်ႈယူႇလူၺ်ႈၵၼ် ၵိၼ်လူၺ်ႈၵၼ် ႁဵတ်းၼၼ်သေ ၵမ်းၼႆႉ ၽိတ်းၵၼ်လႃႇၵၼ် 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 ပၢတ်ႈ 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 ၵမ်းၼႆႉႁႄႉ ၸၢင်ႈႁႂ်ႈႁိုဝ် ယဝ်ႉ ၵမ်းၼႆႉ မႄႈယိင်းသမ်ႉၵႂႃႇၵၢတ်ႇ ၵူၼ်းၸၢႆးသမ်ႉမႃးၸွမ်း ဢၢႆႈသမ်ႉမႃးပႂ်ႉၼႂ်းယုမ်း သမ်ႉႁၼ် ၼႆႉၵေႃႈ လၢတ်ႈဢွၵ်ႇယူႇမႃး တႃမိုဝ်းပိုတ်ႇႁူမႄႈမႃးၸွမ်းတၢင်းၵမ်းလဵဝ်ဢႃႈ ပိတ်ႉပိတ်ႉပေႃႉပေႃႉလူင်းမႃး ႁွင်ႉႁွင်ႉႁႆႈႁႆႈလူင်းမႃး ၸီႉပိူၼ်ႈ သီႇၼွၼ်းသၢႆႁေဝႃႈ ပေႃးမႃးႁႆႈဢိတ်းၵေႃႈဝႃႈ မႄႈၵေႃႈဢမ်ႇႁဵတ်းၼႆဝႃႈ ဢူႈၵေႃႈဢမ်ႇႁဵတ်းၼႆဝႃႈ ဢူႈမႄႈမၼ်းႁဵတ်းၼႆ ၵူသမ်ႉႁူႉဝႃႈ ၵဝ်မိူဝ်းယူႇလူၺ်ႈမႄႈမၼ်း ယူႇသမ်ႉႁၵ်ႉဢူၵ်းမႄႈ ၵဝ်သမ်ႉပေႃးတူၵ်းၵႃႈႁိုဝ်။ ၽိူဝ်ႇၽၢတ်ႇဢူႈၽၢတ်ႇမႄႈမႃး မၼ်းၵႆႉတူၵ်းၵႃႈၸႃႉ။ ၵူၼ်းႁဝ်းၼႆႉ ပေႃးဢမ်ႇတူၵ်းၶႃႈ ဢမ်ႇႁူႉတူဝ်။ ဢူဝ်း မႃးၽႅဝ်ႁိူၼ်း။ ဢူဝ်း ပႅတ်ႈၵၼ်ၼႃႇ ပႅတ်ႈၵၼ်ၼႃႇ။ ၵမ်းၼႆႉ ဢမ်ႇလူဝ်ႇထၢမ်ႁႃၵၼ်ၼႆ ပွၵ်ႈဢႃႈ။ ပႅတ်ႈဢႃႈ ႁၢမ်ႈဝၼ်းမိူၼ်ပူႇၵၢင်ႉၶဝ်ထႅင်ႈ။ ႁေးဢႃႈ ယွၼ်းပႅတ်ႈၵၼ်ထႅင်ႈၶႃႈ။ ႁေး ဢၢႆႈၼႆႉ မၼ်းၵႂႃႇၵၢတ်ႇမႃးၼႆႉ မၼ်းဢုပ်ႇၵူၼ်းၸၢႆးမႃးၼႆႉ ၶႃႈပေႃႈၶႃႈဢေႃႈ။ ၶိုၼ်းဢဝ်ၵၼ်မိူဝ်ႈလႂ်လႃႇၼႆႉ။ ႁႃးပႅတ်ႈၵၼ်ၵႂႃႇဝႆႉၼၼ်ႉ ႁႃၶိုၼ်းလႄႈ ၶႃႈၵႂႃႇၶႆႈၽူမ်ႇၽႃႈၵွပ်ႇၶႃႈလႄႈ မႃးၸွမ်းၶႃႈဢေႃႈ။ ၶႃႈ ၵႂၢင်ႈၽူမ်ႇၽႃႈၵွပ်ႇမၼ်းၶႃႈ မႃးၸွမ်းလူင် မၼ်းႁၢပ်ႇဢဝ်ၵုၵ်ႉသိၼ်ၶႃႈမႃးလႄႈ ၶႃႈမႃးၸွမ်းၼင်ႇ။ မိူဝ်ႈႁၢပ်ႇၵုၵ်ႉသိၼ်မႃးလႄႈ မၼ်းမႃးၸွမ်းမႃး ၶႃႈဢမ်ႇႁၢပ်ႇၶႃႈလူင် မၼ်းႁွတ်ႈ မၼ်းႁွႆႈၵူၼ်းၶႃႈၼင်ႇ။ ထူဝ်းၼႃႇ ထူဝ်းၼႃႇ ထၢၼ်ႈၵူၼ်းၼႆႉ ထူဝ်းၼႃႇမႃး။ ၶိုဝ်းၶႂ်ႈပႅတ်ႈၵၼ်ၵေႃႈပႅတ်ႈ ၶိုဝ်းၶႂ်ႈဢဝ်ၵၼ်ၵေႃႈဢဝ် ဢမ်ႇလူဝ်ႇမႃးတီႈႁိူၼ်းၵဝ်ပူႇၵၢင်ႉ။ မီးႁၢင်ႈပႃး 500 ပၢၼ်ၵေႃႈဢမ်ႇႁူႉၶိုဝ်း ၵူၼ်းၸၢႆးဢဝ်ပေႃးႁၢင်ႈ 500 ပၢၼ်ဢမ်ႇႁူႉၶိုဝ်း။ မိူဝ်ႈၶိုဝ်းပႅတ်ႈၵၼ်ၵေႃႈ ႁၼ်ၵႃႈႁိူၼ်းၶိုဝ်း ၶိုဝ်းၶိုၼ်းဢဝ်ၵၼ်ၵေႃႈ ၵမ်ႇႁၼ်ၼႃႇ။ ၶိုဝ်းသမ်ႉမႃးပေႃႉၵၼ်ႁႅမ်ၵၼ်မႃးၼႆတႄႉ တၢႆပွတ်းၶိုၼ်းပွတ်းၶိုၼ်းၵေႃႈ မႃးၵဝ် ၵူၼ်းႁႅမ်ၸိူင်ႉၶိုဝ်းၼႃႇ လူဝ်ႇမႃးၵၼ်ၼႃႇ။ မိူဝ်းၵမ်းလဵဝ်လႄႈ ၶႂ်ႈပႅတ်ႈၵေႃႈဢမ်ႇႁူႉၶိုဝ်း ပႅတ်ႈၵေႃႈဢမ်ႇႁူႉၶိုဝ်း။ သင်ၸိူဝ်ႉဝႃႈတၢႆလူဝ်ႇႁၢမ်ပႅတ်ႈၵႂႃႇ မႃးဝႃႈၵေႃႈလမ်ႇတေႁႅင်း ၵေႃႈလႄႈၸႂ်ႉၵူၼ်းဝၢၼ်ႈႁၢမ်ပႅတ်ႈၵႂႃႇ။ ပေႃးတွၼ်ႈတႃႇတေပႅတ်ႈၵၼ်တင်းလီပႅတ်ႈတႄႉ လူဝ်ႇမႃးဝႃႈၵေႃႈႁႅင်း ၵေႃႈလၢတ်ႈပၼ်ၶိုဝ်းတၢမ်ႇၸႂ်သုၵ်ႉသဵၵ်ႈၵႂၢမ်းဢႃႈ တၢၼ်ႇပဵၼ်သုၵ်ႉႁူၺ်ႇဢွင်ႇ ၸႂ်ႉၶိုဝ်းယူႇလူၺ်ႈၵၼ်လီလီၵေႃႈ လၢတ်ႈၵမ်းလဵဝ်လူး။ ၼႃႈႁိူၼ်းၶိုဝ်းလူးၼႆႉၵေႃႈ ၸႂ်ႉပႅတ်ႈၵၼ်ဢေႃႈ ၵမ်းလဵဝ်ၼႃႇ။ ၵမ်းၼႆႉ ဢၵျွင်းၶိုဝ်းၵၢဝ်ႇၵၼ်မႃး ၵမ်ႇႁူႉလူင် မႄႈယိင်းၵေႃႈ သမ်ႉမႃးၸွမ်းပုၵ်ႉသိၼ်မၼ်းဝႃႈ ဢၢႆႈၵေႃႈ သမ်ႉမႃးၵမ်ႇလႆႈႁၢပ်ႇမႃး မႃးႁွႆႈၵူၺ်မႃး မိူၼ်ၵၼ်ၼႃႇမႃး ဝႃႈ ၶိုဝ်းမုၼ်းၵၼ်ၵၼ်ၼႆႉ ၶႃၶိုၼ်းမႃးတႄႉလႄႈ ၵမ်းၼႆႉ ၸွင်ႇပဵၼ်ၼႃႈမိူဝ်ႈလႃႇ ၵမ်းၼႆႉၼႆႉ ပူႇၵၢင်ႉဝၢင်းပႅတ်ႈမူတ်းဢွင်ႇႁိုဝ် ၵမ်းၼႆႉ ႁဝ်းၶႂ်ႈပေႃႉသုင်ၸိူင်ႉႁိုဝ်ပေႃႉၼႆ ႁဝ်းၶႂ်ႈပေႃႉမႂ်းၸိူင်ႉႁိုဝ်ပေႃႉၼႆမႂ်း ပေႃႉတႄႉလႄႈ ၸွင်ႇၵမ်ၽီႇႁိုဝ်တိၼ် ၸွင်ႇၵမ်ၽီႇႁိုဝ်မိုဝ်း တိၼ်ၵဝ်ၵေႃႈမေႃပိတ်ႉဢိူဝ်ႈ မိုဝ်းၵဝ်ၵေႃႈမေႃပေႃႉဢိူဝ်ႈ ၶွင်ယိင်းၵူၼ်းၸၢႆးမႃးၵေႃႈဢႃႈ ပေႃးၼၼ်တႄႉ ယွၼ်ႉပေႃးၵၢင်ဝၼ်းၵၢႆႇႁူဝ်လွႆ ၵူၼ်းတႄႉဢမ်ႇႁတ်းၽိတ်းၵၼ်ၼႃႇ မီးသင်ၵေႃႈၸူးၵၼ်ၵိၼ်ၼႃႇ ပေႃးမိူဝ်းႁႃလႅင်းမႃးႁႃၽိတ်းၵၼ် ငွၵ်ႈငႅၵ်ႈ ငွၵ်ႈငႅၵ်ႈ ယႃႇ ၵမ်းၼႆႉ တၵ်းလႆႈၼႅဝ်လွႆးလွႆး ပွႆးပၢင်ထမ်ႇမေႃး တၵ်းႁေႃးၼႄၸူဝ်ႈ မႄႈယိင်းမီးၽူဝ်တွင်းၸေး ၵူၼ်းၸၢႆးဢဝ်မေးတွင်း ဢဝ်ၵမ်းဢဝ်ၵမ်းၼၼ်ႉၼႃႇ မိူၼ်ပိူၼ်ႈၸိမ်းၽၵ်း ၵူၼ်းဝၢင်းၵၢင်ဝၢၼ်ႈယဝ်ႉ ထုၵ်ႇႁဵတ်းလွင်ႈလႂ် မဝ်ႇႁဵတ်းလွင်ႈလႂ် ဢၼ်ဝႃႈၼၼ်ႉ ႁႂ်ႈလႆႈတၢင်းဝေႇၽၢၼ်သေလႄႈ ဢလင်ၵမ်းၸႂ်ၵူၼ်းယဝ်ႉ။ ၵမ်းၼႆႉ တႃႇလႆႈဝိၼ်ဝၢႆႇၵၢႆႇၸၢပ်ႈလႄႈ ယႃႇၼႆႉ ၶႂ်ႈၵႂႃႇလႄႇဝၢၼ်ႈတၢင်း ၶႂ်ႈၵႂႃႇလႄႇၵႄႈသမ်ႇၽႃႇလၢႆတၢၼ်ႇတၢင်းၸၢၼ်း ထိုင်ၼႃႈဝၼ်းၼိုင်ႈ သေလီသဵင်ဝၢၼ်ႈ ဢဝ်ၶၢၼ်ၼႄၽူဝ် မႄႈၽၢၼ်ၼႄၽူဝ်မၼ်း လႄႈ ၵႅၼ်ႇၵႂၢမ်းသၢၼ်ၼႄလၢတ်ႈၽူဝ်ၶေႃႈ လၢတ်ႈၽူဝ်မၼ်းၼၼ်ႉဝႃႈ ပဵၼ်ၶေႃႈ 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 ၵွႆးတေႃႇမိူဝ်ႈႁဝ်း ၶႂ်ႈၵႂႃႇလႄႇဝၢၼ်ႈပိူၼ်ႈဢိတ်းၼိုင်ႈၼႃႇ။ ယဝ်ႉ ၶိုၼ်းၸၢၵ်ႈသႅင်ႇဝႆႉၼၼ်ႉၼေႃႈ။ ၸၢင်ႈႁႂ်ႈႁိုဝ် ထိုင်မႃးမိူဝ်ႈလႅင်းမႃး လုၵ်ႉမႃးၸိုင်ၶဝ်ၼႃႇ ပီႈသၢင်ႇ ပီႈႁွင်ႇ ႁဝ်းတေလႄႇဢဝ်မိူဝ်ႈၼႆႉ မီးၵၢၼ်ၼင်ႇလူး။ တေလႄႇလႂ်။ ၵႂႃႇလႄႇဝၢၼ်ႈၸၢၼ်းဢိူဝ်ႈ။ ယူႇႁိူၼ်းၵေႃႈ ၸၢႆးႁဵတ်းၵၢၼ်ႁင် တေဝႃႈ ၶူဝ်းယွၵ်ႇၵေႃႈ ဢမ်ႇယဵပ်ႈမူတ်းဢဝ်ႁိုဝ်။ ၶူဝ်းယွၵ်ႇၸိူဝ်းၼၼ်ႉ ယဵပ်ႈမူတ်း ၽူႈမူတ်းဢဝ်ၼၼ်ႉ။ ယဵပ်ႈမူတ်းဢဝ်ၼေႃႈ။ ယဵပ်ႈသဵင်ႈယူႇ။ ၵူၼ်းၵိုၼ်းၶႃၼၼ်ႉၼႆႉ ပေႃးယဵပ်ႈတၼ်ၼႆ သူၼႆႉၼိုင်ႈလႃႈ။ ၵွႆးဢႃႈ ၵဝ်လၢတ်ႈၼႄမႂ်းဢိူဝ်ႈ၊ ၵဝ်လၢတ်ႈၼႄမႂ်းဢိူဝ်ႈ။ ပေႃးမႂ်းတေၵႂႃႇၼႆ မႂ်းႁူႉ။ လၢတ်ႈလႄႈ လၢတ်ႈလႄႈ လၢတ်ႈဝႃႈႁိုဝ်။ မႄႈယိင်းၼႆႉ တူဝ်ၵႂႃႇၸႂ်ယႃႇၵႂႃႇ၊ တူဝ်မႂ်းၵႂႃႇၵေႃႈ ၸႂ်မႂ်းယႃႇၵႂႃႇ၊ ၸႂ်မႂ်းၵႂႃႇၵေႃႈ သူပ်းမႂ်းယႃႇၵႂႃႇ၊ သူပ်းမႂ်းၵႂႃႇၵေႃႈ တႃမႂ်းယႃႇၵႂႃႇ။ ႁိုဝ်လႄႈဝႃႈၼၼ်။ ၵမ်ႈၸႂ်ၼၼ်ႉၵေႃႈ တူဝ်ၵႂႃႇၵေႃႈ ၸႂ်ၵႂႃႇ ၸႂ်ၵႂႃႇ သူပ်းၵႂႃႇ တႃၵႂႃႇ ၵေႃႈပႆၼေႃႈ။ ၼႆႉ ပိူၼ်ႈၵႂႃႇၸွမ်းၵၼ်ႁိုဝ်လႃႇ ၵေႃႈၸၵ်းဝႆႉသင်ဝႃႈႁိုဝ်။ ပေႃးၵဝ်ၵႂႃႇလူး သူတေႁဵတ်းသင်လႃႇ ၵႃႈႁိုဝ်ၼႆ ၵွႆးၼွၼ်းဝႃႈၼေႃႈ။ ၵဝ်တေၼွၼ်းၼေႃႈ ၵဝ်တေ တူဝ်ၵေႃႈဢမ်ႇတူင်ႉ သူပ်းၵေႃႈဢမ်ႇတူင်ႉ။ မႂ်းပႆႇႁူႉ ၵဝ်လၢတ်ႈၼႆႉ မႂ်းပႆႇပွင်ႇၸႂ်မႂ်းႁႃႉ။ ၵမ်ႈပွင်ႇ ၵမ်ႈပွင်ႇ။ ပေႃးဢမ်ႇပွင်ႇ ၵဝ်တေလၢတ်ႈဢိူဝ်ႈ။ ၶႂ်ႈလၢတ်ႈၵေႃႈလၢတ်ႈ လၢတ်ႈၵေႃႈယဝ်ႉဢႃႈ။ ထွမ်ႇလႄႈ တူဝ်ၵႂႃႇၸႂ်ယႃႇၵႂႃႇ ဢၼ်ဝႃႈၼႆႉ ပေႃးမႂ်းတူဝ်မႂ်းၵႂႃႇၽႅဝ်ၵၼ်လႄႈၵေႃႈ ၸႂ်မႂ်းၸပ်းၵဝ်ႁဵတ်းၼႆဢိူဝ်ႈ။ ယႃႇပေၵႂႃႇႁၵ်ႉပိူၼ်ႈထႅင်ႈဢိူဝ်ႈ။ ယႃႇပေၵႂႃႇၶႂ်ႈလႆႈတၢင်ႇၵေႃႉဢိူဝ်ႈ။ ယႃႇပေၵႂႃႇၸိူၵ်ႈတၢင်ႇၵေႃႉဢိူဝ်ႈ။ တူဝ်ၵႂႃႇၸႂ်ယႃႇၵႂႃႇၼႆႉ ပိူၼ်ႈႁဵတ်းၸိူင်ႉၼႆဢိူဝ်ႈ။ ႁိူဝ်းမၢတ်ႈၵေႃႈမီး ႁိူဝ်းမၢတ်ႈၵေႃႈပဵၼ်ၽူဝ်မႂ်းႁဵတ်းၼႆဢိူဝ်ႈ။ ပေႃးဝႃႈၼၼ်တႄႉ ၵဝ်ႁူႉယူႇ။ ၵဝ်တဵမ်ၸႂ်ၸပ်းၽႂ် ၵဝ်တဵမ်ၸႂ်ၸပ်းၽႂ်။ ၸႂ်ၵႂႃႇသူပ်းယႃႇၵႂႃႇ မၼ်းလႆႈသမ်ႉမီးထႅင်ႈဢိူဝ်ႈ။ ႁဵတ်းႁိုဝ်လႃႇၼၼ်ႉ။ ဢူဝ်း ၵႂႃႇၵေႃႈလႆႈႁဵတ်းဝႃႈ မႄႈယိင်းၼႆႉ သွင်ၵေႃႉၵေႃႈယဝ်ႉ သၢမ်ၵေႃႉၵေႃႈယဝ်ႉ သီႇၵေႃႉၵေႃႈယဝ်ႉ ပေႃးၵႂႃႇလႆႈၵႆႉၶႃႈၸိုဝ်ႈၶႃသဵင်ပိူၼ်ႈၼႆႉ ၽူဝ်ႁဝ်းႁဵတ်းၼၼ်ဢိူဝ်ႈ ၽူဝ်ႁဝ်းႁဵတ်းၼႆဢိူဝ်ႈ ၽူဝ်ႁဝ်းဝႃႈၼၼ်ဢိူဝ်ႈ ၽူဝ်ႁဝ်းဝႃႈၼႆဢိူဝ်ႈ ၽူဝ်ႁဝ်းၸၢင်ႈပေႃႉဢိူဝ်ႈ ၵေႃႉၼႆႉၸၢင်ႈႁႅမ်ဢိူဝ်ႈ ၵေႃႉၼႆႉၸၢင်ႈပိတ်ႉဢိူဝ်ႈ ၵေႃႉၼႆႉၸၢင်ႈဝႃႈ ၵႂႃႇၶႃႈၵႂႃႇၶၢႆဢိူဝ်ႈ လၢႆလၢႆၵေႃႉ မႄႈယိင်းၼႆႉ သွင်ၵေႃႉသၢမ်ၵေႃႉ ဢုပ်ႇၵၼ်လႆႈ ၶႃႈၸိုဝ်ႈၶႃသဵင် ၶိူဝ်းၸဝ်ႈၶိူဝ်းၽူဝ် ၵွႆးၵွႆး ဝႃႈႁိုဝ်ၵေႃႈ ၶိတ်းတီႈႁႂ်ႈပႅတ်ႈၵၼ်လႆႈ၊ ပႅတ်ႈၵၼ်လႆႈၵေႃႈ ႁႂ်ႈၽၢတ်ႇၵၼ်လႆႈ၊ ၽၢတ်ႇၵၼ်လႆႈၵေႃႈ ႁႂ်ႈယၢၼ်ၵၼ်လႆႈ၊ ႁႆႈႁႆႈၵေႃႈ ႁႆႈႁႃၵၼ်၊ ၶူဝ်ၵေႃႈ ၶူဝ်ႁႃၵၼ်၊ ဢမ်ႇပွင်ႇသင် ဝႃႈႁိုဝ်ၵေႃႈ မႂ်းၶႂ်ႈႁူႉ။ ၸႂ်ၵႂႃႇသူပ်းယႃႇၵႂႃႇဝႆႉ ယႃႇပေၵႂႃႇၶႃႈၸိုဝ်ႈၶႃသဵင်ၵၼ်ဢိူဝ်ႈ။ ဝႃႈၵဝ်ပဵၼ်မႃၵေႃႈ မႂ်းၶိုၼ်းမႃးႁႃၵဝ်ၵွႆး၊ ဝႃႈၵဝ်ပဵၼ်ၶရိတ်ႉၵျၢၼ်ႇၵေႃႈ မႂ်းၶိုၼ်းမႃးႁႃၵဝ်ၵွႆး။ မၼ်းလူဝ်ႇဝႃႈႁင်းၵဝ်မႂ်း။ ၵမ်ႈပႃႈ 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 ၵမ်ႈပႃႈ။ တႃၵႂႃႇသူပ်း သူပ်းၵႂႃႇတႃယႃႇၵႂႃႇ မႂ်းႁူႉ၊ ၵမ်ႈႁူႉ ၵမ်ႈႁူႉ။ ယႃႇပေၵႂႃႇတူၺ်းပိူၼ်ႈဢိူဝ်ႈ၊ ပေႃးတူၺ်းပိူၼ်ႈဢိူဝ်ႈ သမ်ႉပေႁၵ်ႉပိူၼ်ႈဢိူဝ်ႈ။ ယႃႇပေၵႂႃႇယၵ်ႉတူၺ်းမၢဝ်ႇၶဝ်ဢိူဝ်ႈ၊ ယႃႇပေၵႂႃႇတူၺ်းပေႃႈႁၵ်ႉပေႃႈႁိူၼ်းဢိူဝ်ႈ။ တႃႁဝ်းယႃႇပေလႄႇဢိူဝ်ႈ။ သမ်ႉတေဝႃႈ တႃဢွၼ်ႇတႃဢီး ဢၵျူဝ်းပိူၼ်ႈၼႆႉ ဢမ်ႇလီဢိူဝ်ႈ။ မႂ်းဝႆႉတူၺ်းၵႄႈၵဝ်ၼႆႉၼႆႉ မႂ်းႁူႉၵူၼ်းၸၢႆးၵၼ် မိူၼ်ၵၼ်မူတ်းၼႂ်းလေႃးၵႃႉၼႆႉမႂ်း။ မိူင်းၶွင်ၵၢင်ၼႆႉတႄႉ ၽွမ်ႉမီးႁူၸဵတ်းၶွၼ် ၽွမ်ႉမီးတႃၸဵတ်းၶွၼ် မိူၼ်ၵၼ်သဵင်ႈသဵင်ႈ။ ၵႂႃႇတူၺ်းမႃးတူၺ်းၵဝ်ၼႆႉ မႂ်းၶႂ်ႈတူၺ်းၵူၼ်းၸၢႆးၵေႃႈ ပေႃးမႂ်းၶႂ်ႈလၢတ်ႈတေႃႇၵူၼ်းၸၢႆး မႃးလၢတ်ႈတေႃႇၵဝ်ၼႆႉ ၸႂ်မႂ်းႁၵ်ႉၵႆႇၵဝ်ၼႆႉ တူဝ်မႂ်းပဵၼ်မေးၵဝ်လူး။ ၵေႃႈလႃႈ ပေႃးမႂ်းသိုဝ်ႉၼႆ ၸိူင်ႉၼႆၵေႃႈ ၵႂႃႇလႃႈ။ ထိင်းလႆႈဝႃႈ ထိင်းလႆႈဢႃႈ ထိင်းလႆႈဝႃႈ ထိင်းလႆႈဢႃႈ။ လပ်းတႃပူၵ်းႁႂ်ႈၵႂႃႇၵေႃႈလႆႈ ဢိူဝ်ႈ ႁဝ်းၼႆႉ။ ၵႂႃႇလႆႈၵေႃႈ လႆႈၼွၼ်းဝၼ်း ဢိူဝ်ႈ မိူဝ်ႈၼႆႉ။ ၵမ်းၼႆႉ ပေႃးဝႃႈလၢတ်ႈပၼ်ၵၼ် ႁဵတ်းၼၼ်သေ ငၢမ်းငၢမ်း ယၢမ်းတွင်း ယၢမ်းဢၼ်လီတွင်း မိူဝ်ႈမေးမၼ်းတေၵႂႃႇဝႃႈ ၽူဝ်သင်ႇလၢတ်ႈ ၽူဝ်သင်ႇလၢတ်ႈမေးၼႆႉ ပေႃးဝႃႈ မေႃထွမ်ႇမေႃမၢတ်ႈမၼ်းၼႃႇ ၶဝ်ပဵၼ်လၢတ်ႈဝႆႉ ၸေႃႉတေႃႇၸၢင်ႇၼႆလႄႈ ဝႃႇသၼႃႇသွၼ်ၵႂၢမ်းယဝ်ႉ။ ၼရၵသၢမ်ယၢၼ်ဢိူဝ်ႈ ၼရၵၽုင်သၢမ်ယၢၼ်ဢိူဝ်ႈ ၵွႆးဢၵႃႇ မိူဝ်ႈယူႇလူၺ်ႈတၢင်းတုၵ်ႉၶ သဵတ်ႈၸႃႇပၢၼ်ႁဝ်းၼႆႉ သူပ်းၵႂႃႇ ၸႂ်ယႃႇၵႂႃႇ ၸႂ်ၵႂႃႇ သူပ်းယႃႇၵႂႃႇ ဝႃႈၸမ်ႉ ပေႃးပိူၼ်ႈၼႄၵၼ်ၵေႃႈ မိူၼ်တင်းၵႅၼ်ႇၼႄႁဝ်းသဵင်ႈသဵင်ႈၵွႆးဢိူဝ်ႈ။ ယွၵ်ႇၵႂႃႇမႆႈ ၵႂႃႇမႆႈ ယႅပ်ႈ ယႅပ်ႈ ယႅပ်ႈလူင်းၵႂႃႇ ၸၢၼ်းပုၼ်ႉ ၼႆလႄႈ ယၢမ်းမိူဝ်ႈၼၼ်ႉ ဢၼ်ပဵၼ်ၼၢင်းလီမူႇလႄႈ ၸွႆႈသႅင်ဢေး ၶူဝ်းႁဵၼ်းပၢတ်ႇယၢတ်ႇ ပူၼ်ႉၼႃႇသီႇမိူင်းၸဝ်ႈ ပႃႇရႃႇၼသီႇဝဵင်းၵၢင် တႆးသၢင်ႈတႄႉၼင်ႇဝႃႈ သၵ်းမၢတ်ႇယၢၼ်ဝဵင်း ၸွင်ႇဢၼ်ၶိုၼ်ႈပွင်ထွင် သူႇဢိင်မူႇမၢၵ်ႇရမ်ႇဝတုပ်ႉၵၢင်ႇ ပဵၼ်မၢၼ်ႇႁိူၼ်းၸဝ်ႈသထေးယဝ်ႉ။ မိူဝ်ႈၽႅဝ်ႁိူၼ်းၼွင်ႉၸၢႆး ယၢမ်းဢၼ်ၼၼ်ႉ တႃႁၼ်တူၺ်းမႃး ဢႃႇလႃႇလႄႈ ၵႅၼ်ႇလိူဝ်ၸေးမဝ်ႇငႃးယဝ်ႉ။ ႁိူၼ်းလူင် 12 လင်ႁွမ်ပိုၼ်ႉ ၼိုင်ႈလင်မီး 12 ႁွင်ႈ ၼိုင်ႈႁွင်ႈ 6 သွၵ်ႇ တဵမ်တဵမ်ပၢႆ ၸဵမ်မၢင်လွႆးၵေႃႈလူး တၢင်းႁိူၼ်းလူင်လႄႈ ဢိင်မႃးၶၼ်လမ်ဝႃႈ ႁိူၼ်းၼႃႈပိူၼ်ႈတႄႉ ၸႃႉဝႃႈ ၸႃႉၶွၵ်ႈမႃႉမီး ၶွၵ်ႈဝူဝ်းမီး ၶွၵ်ႈၵႂၢႆးမီး ၶိင်ႇၸၢင်ႉမီး ၶွၵ်ႈမူမီး ၶူဝ်းဝၢင်းၸဵတ်းထပ်ႉ ယႃႉၼႅၼ်ႈပူၼ်ႉသဵင်ႈတီႈသီႇၶႃႈ တူၺ်းၵေႃႈ သဝ်ထၢၼ်ႇလႅဝ်ႁႂ်ႈၸၢင်ႈႁၢင်ႈ ႁိူၼ်းတၢင်းၸမ်တၢင်း ႁိူၼ်းပိူၼ်ႈႁူမ်ႇႁၢင်ႈ ၼၢင်းသၼ်ႇၸႂ်လဵၵ်ႉမီးၵႃႈၵဝ်ႇယဝ်ႉ လုၵ်ႈတႃႇႁဝ်းၼႆႉ ၽူဝ်ၵေႃႈမီးလႄႈဝႃႈ ၵဝ်မႂ်း ၵဝ်မႂ်း။ ဢေႃႈ ဢၢႆႈပိူၼ်ႈပဵၼ်ၵူၼ်း ၵဝ်ပဵၼ်ၵူၼ်းၼေႃႈ။ လုၵ်ႈတႃႇႁိူၼ်းႁႃး ဢၢႆႈဢၼ်ယူႇလူၺ်ႈၵၼ် ဢၼ်ႁႃးယူႇလူၺ်ႈၵၼ်ၼႆႉ ဢၢႆႈဢၼ်ႁႃးယူႇလူၺ်ႈၵၼ်ၼႆႉ ဢေႃႈ ဢၢႆႈႁိူၼ်းၼွၼ်း ထွင်ႈယွၵ်ႇထွင်ႈယွင်ႈ ဢၼ်လိူဝ်ၼႃႇၵူၺ်း မီးႁူးလွင်ႈၵူၺ်း ႁိူၼ်းႁဝ်းၼၼ်ႉ။ ယၢၵ်ႈဝႃႈယၢၵ်ႈ ၽၵ်းၵေႃႈ ၵႆၵႆ မီးၽႅၼ်ႇၵူၺ်း။ လုၵ်ႉၸႃႇႁိူၼ်းပိူၼ်ႈလႄႈ ဢူဝ်း ႁိူၼ်းပိူၼ်ႈၼႆႉ ၽူဝ်ပိူၼ်ႈပဵၼ်ၵေႃႉၸၢႆးတႄႉ ၽႃပိူၼ်ႈဝူင်ႇႁူဝ်ပၢင်တၢႆး မီးလၢႆးၼူၵ်ႉယုင်းၼူၺ်ႇ ဢလူဝ်း 12 လင်ႁူမ်ႈပိုၼ်ႉ ဢလူဝ်း ၸဝ်ႈဢိူၺ်း ၸဝ်ႈ သဝ်ပေႃးလႅင်ၸႃႉႁၢင်ႈ သဝ်ပေႃးလႅင်ၸၢင်ႈၶၢင်ႇ သဝ်ၵေႃႈမၢင်ႇၼိုင်ႈဢႃႇ ၸႃႉလီမႅၼ်ႈတူၺ်း ႁူႉဝႃႈမီးပဵၼ်ၸဵတ်းၶႃႈပၢႆ ဢႃး လူဝ်း ဢိူဝ်ႈ ၼွင်ႉၶႅမ်ႉ ၶႅမ်ႉ ဢိူဝ်ႈ ဢူဝ်း ပဵၼ်ၵူၼ်းၼိုင်ႈၸၢတ်ႈၼိုင်ႈပၢၼ် လႆႈယူႇၼၢင်းၵေႃႈ မိူဝ်ႈလဵဝ်တူၺ်းလႃႈ ပဵၼ်ႁိူၼ်းၽႂ်ၼႆမႃး ပဵၼ်ႁိူၼ်းၽႂ်ၼႆမႃး ၶိုၼ်ႈႁိူၼ်းမိူဝ်းၵမ်းၼႆႉ ဝၢင်းၶိုၼ်ႈႁိူၼ်းမိူဝ်း မိူဝ်းၼင်ႈပဵၼ်တွပ်ႇၼႆႉ ၵမ်းၼႆႉ ဢၼ်ပဵၼ် ၼၢင်းသတိ ထမ်ႇမထိ ဝီႇရိယၼၼ်ႉၼႃႇ ဝၢင်းၶိုၼ်ႈႁိူၼ်းမိူဝ်းဢေႃႈ။ ၶဝ်ႈမႃးၶႃႈလႄႈ ပီႈၼၢင်း၊ ၶဝ်ႈမႃးၶႃႈလႄႈ ပီႈၼၢင်း၊ ၶဝ်ႈမႃးၶႃႈလႄႈ ပီႈၼၢင်း။ ဢေႃႈ ယူႇၵၼ်ၼွၵ်ႈၼႆႉၵေႃႈလႆႈဢေႃႈၶႃႈ ၼွင်ႉယိင်းဢိူၺ်း ပီႈ။ ၶူဝ်းပီႈၵေႃႈယွၵ်းၼႅၼ်ႈ ပီႈဢိူၺ်း၊ ၶူဝ်းပီႈၵေႃႈယွၵ်းၼႅၼ်ႈ။ ဢမ်ႇပဵင်းၶႃႈ ဢမ်ႇပဵင်းၶႃႈ။ ၶူဝ်းယွၵ်းၵေႃႈၶိုၼ်ႈမႃးလီ ၶူဝ်းယွၵ်းၵေႃႈၶိုၼ်ႈမႃးလီၵေႃႈလီယူႇၶႃႈ။ ဢမ်ႇထၢင်ႇဝႃႈၶူဝ်းမႂ်ႇ ဢမ်ႇထၢင်ႇဝႃႈၶူဝ်းမႂ်ႇၶႃႈ ပီႈၼၢင်းဢိူၺ်း။ ၶဝ်ႈမႃးၶႃႈလႄႈ မႃးၵိၼ်ၼမ်ႉလႃႈၶႃႈလႄႈ၊ ၶဝ်ႈမႃးလူတ်ႇၾႆးၶႃႈလႄႈ၊ ၶဝ်ႈမႃးၶႃႈလႄႈ ပီႈၼၢင်း ၶဝ်ႈမႃးၶႃႈလႄႈ။ ဢေႃႈ ဢေႃႈ ပႄႉဢၢၼ်းၼႃႇလႃႇ သူဝႃႈ ပႄႉဢၢၼ်းၼႃႇလႃႇ။ ဢမ်ႇဢၢၼ်းၼႃႇၶႃႈ၊ ၶူဝ်းၽႂ်ၶူဝ်းမၼ်းၶႃႈလူး ၶဝ်ႈမႃးၶႃႈလႄႈ။ လုၵ်ႈတႃဢဵၼ်းၼွင်ႉႁဝ်းၶဝ်လႄႈ ဢူၺ်း ၶူဝ်းသမ်ႉပေႃးလိူမ်ႈလိူမ်ႈလိူမ်ႈလႆလႆ၊ လုၵ်ႈတႃၶူဝ်းၼႆႉ ၶူဝ်းမိၼ်းတႆႇသမ်ႉပေႃး ဢဵၼ်ပေႃးၸွၵ်းဢီႈၸွၵ်းတႅၵ်ႇၵႂႃႇသဵင်ႈ။ ဢေႃႈ ဢမ်ႇပဵင်းၶႃႈ ပီႈၼၢင်း ဢမ်ႇပဵင်းၶႃႈ၊ ၶဝ်ႈမႃးၶႃႈလႄႈ။ ၵမ်းဢၼ်ပဵၼ်ၽူဝ်မၼ်းလုၵ်ႉမႃးၵမ်းၼႆႉ မၼ်းၼွၼ်းၼိူဝ်ၵူႇလူး။ ၶဝ်ႈမႃးလႄႈ ပီႈၼၢင်း ၶဝ်ႈမႃးလႄႈ၊ ၶဝ်ႈမႃးလႄႈ ပီႈၼၢင်း။ ဢေႃႈ ၸဝ်ႈၼွင်ႉတေၵႂႃႇလႂ်ၶႃႈလႃႇၼႆႉ၊ ၶႃႈတေၵႂႃႇလုမ်းၶႃႈ။ ဢေႃႈ ၸဝ်ႈၼွင်ႉပဵၼ်ၵူၼ်းၼႃးလုမ်းၶႃႈ။ ဢေႃႈ ၶႃႈႁဵတ်းဢမၢတ်ႈသထေးမႂ်ႇၶႃႈ၊ ၶႃႈႁဵတ်းဢမၢတ်ႈမဵဝ်းၼႆႉ မိူင်းပႃႇရႃႇၼသီႇၼႆႉယဝ်ႉၶႃႈၵေႃႈၶႃႈ၊ ၶႃႈႁဵတ်းၵႂႃႇလႄႇလုမ်း။ ဢမ်ႇပဵင်းၶႃႈ ပီႈၼၢင်းဢိူၺ်း၊ ၶႂ်ႈမိူဝ်းမိူဝ်ႈလႂ်မိူဝ်းၼႃႇ၊ ႁဵတ်းၶႅၵ်ႇၵၼ်ႁဵင်ၵႂႃႇမိူဝ်းလဵဝ်၊ ၶႃႈတေၵႂႃႇလုမ်းၶႃႈၼႆႉ ဢၶိင်ႇလႆႈဢဝ်ဝႆႉ၊ လုမ်းၵႂႃႇလုမ်းယဝ်ႉၵမ်းၼႆႉတႄႉ။ ဢေႈ ၼွင်ႉႁဝ်းၶဝ်ယူႇလီယူႇၼေႃႈ။ ဢေႃႈ ပိူင်ၵုင်ႇငႃးပႃး ဢမ်ႇၸႂ်ႈ ၵတ်းၸႂ်ယဵၼ်ၶေႃးၶႃႈ။ ပီႈၼၢင်းႁဝ်းၶဝ်ၵေႃႈ ပဵၼ်ဢၼ်ၵႄႇ ယူႇငၢမ်းၶျၢမ်းသႃႇယဵၼ်ၸႂ်ၶႃႈၼေႃႈ။ ဢေႃႈ ယူႇလီၵိၼ်ဝၢၼ်ၼေႃႈ ဢေႈ ၼွင်ႉဢိူၺ်း။ ပီႈၼၢင်းႁဝ်းၶဝ် ယူႇလႂ်ၶႃႈၼႆႉ။ ယူႇဝၢၼ်ႈၼွင်ႁွင်ႇပုၼ်ႉဢေႃႈ ပီႈ။ ဢေႃႈ ပီႈၼၢင်းႁဝ်းၶဝ် လူဝ်ႇလႆႈမႃးၶႃႈ၊ လႄႇၵူၼ်းလႄႇၺွင်ႇၵေႃႈ ဢေႈ ၼွင်ႉ။ ဢေႃႈ ဢေႈ ၼွင်ႉႁဝ်းၶဝ်ၼႆႉ ၶိုၼ်းပဵၼ်ၶိူဝ်းၵူၼ်းမီးဢေႃႈၼေႃႈ။ ၶိူဝ်းပေႃႈၶိူဝ်းမႄႈ ပဵၼ်ၶိူဝ်းၵူၼ်းမီး ၵူၼ်းမီးလၢႆၵေႃႉၼႆႉ။ ဢေႃႈ ၶိူဝ်းၵူၼ်းမီး တႄႉဢမ်ႇၸႂ်ႈၶႃႈ ၸဝ်ႈပီႈၼၢင်းဢိူၺ်း။ ႁဝ်းၶႃႈၼႆႉ တႄႇၸႃႉပဵၼ်ၶိူဝ်းလုၵ်ႈၵူၼ်းၽၢၼ်ၶႃႈဢေႃႈ။ ပေႃႈၵႄႇမႄႈၵႄႇၼႆႉ ၵဵပ်းၽူဝ်ၶႃႈလဵင်ႉ တႄႇမိူဝ်ႈလဵၵ်ႉၵေႃႈၶႃႈယဝ်ႉ။ ၶႃႈၵေႃႈပဵၼ်သထေးလႄႈ ၵဵပ်းလဵင်ႉတႄႇလဵၵ်ႉၶႃႈဢေႃႈ။ ဢေႃႈ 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 ႁဵတ်းဢေႃႈၼေႃႈ ၶဝ်ၸၢင်ႈမီးလႃႈ ၵႃႈဢဝ်ၶၢႆဢဝ်ႁႃႉ ၸၢင်ႈမၢၵ်ႈၸၢင်ႈမီးလႃႈ။ ဝႃႈလႃႈၵေႃႈ ဢလၢင်းပေႃႈမႄႈတိုၼ်းမီးဝႆႉ တဵမ်သိုၵ်းၼုၼ်းၶမ်းၼႆႉ ပေႃႈမႄႈႁႃဝႆႉတဵမ်လဵၵ်ႉၶႃႈတေႃႈ။ ဢူဝ်း သေတီႈဝႃႈ ၵူၼ်းၽၢၼ်ပီႈၼၢင်းၵေႃႈ ၸၢင်ႈမီးႁၢင်ႈၶႃႈ။ ၸင်ႇဝႃႈ ၵူၼ်းႁဝ်းၶႃႈၼႆႉ မီးယူႇလူၺ်ႈၵၢမ်ႇၶႃႈ ပီႈၼၢင်းၶႃႈဝႃႈၼေႃႈ။ ၵၢမ်ႇၵေႃႈမၼ်း ၵၢမ်ႇၵေႃႈမၼ်းၶႃႈဢေႃႈ။ ၸႂ်ႈဢေႃႈ ၸႂ်ႈဢေႃႈ ၸႂ်ႈဢေႃႈ။ ဢေႈ ၼွင်ႉၶဝ်ၸၢင်ႈမီးၼႆႉတႄႉ ၽူဝ်ၵႃႉၸႅင်ႇႁႃႉ မေးၵႃႉၸႅင်ႇႁႃႉ။ ၼွင်ႉသၢင်ၶဝ်ၵႄႈၵႃႉၸႅင်ႇၼႃႇလူးၼေႃႈ။ ဢမ်ႇၵႃႉၵႃႈလႂ်ၶႃႈ ဢမ်ႇၵႃႉၵႃႈလႂ်ၶႃႈ။ ၵုသူဝ်ႇၽၢၼ်ႇပဵၼ်မႃးၶႃႈၼေႃႈ ၵၢမ်ႇတြႃးထုၵ်ႇလႆႈၶႃႈၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ ၸႂ်ႈဢေႃႈ။ ဢၼ်ဢေႈ ၼွင်ႉၶဝ်ဢဝ်ၼႆႉ ပဵၼ်ၵူၼ်းၸၢတ်ႈတီႈဝၢၼ်ႈၼႆႉဢႃႈ ၵူၼ်းၸၢတ်ႈတီႈမိူင်းလႂ်ၼႆႉ ၵူၼ်းၸၢတ်ႈတီႈမိူင်းတၵႃႉသူဢႃႈ။ ဢမ်ႇၸႂ်ႈၶႃႈ ၵေႃႈယူႇမိူင်းၼႆႉ ဝၢၼ်ႈၼႆႉၵေႃႈၶႃႈဢေႃႈ ၸၢတ်ႈတီႈဝၢၼ်ႈတၢင်းႁွင်ႇၶႃႈဝႃႈ ပီႈၼၢင်းၶႂ်ႈႁူႉ။ ဢေႃႈ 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 ဢေႃႈ။ ၸိုဝ်ႈၽူဝ်သူၼႆႉ ၸိုဝ်ႈႁင်လႃႇ ဢေႈၼွင်ႉ။ ပဵၼ်ဢၢႆႈၼွင်ႉၶႃႈဝႃႈ ပီႈဢၢႆႈပဵၼ်ဢၢႆႈပီႈၶႃႈဝႃႈ။ ဢေႃႈ ၸၢတ်ႈတႃႇၵေႃႈ ပေႃႈမႄႈဢမ်ႇလႆႈတၢင်ႇသဵင်လဵၵ်ႉၶႃႈလူးၼေႃႈ။ တီႈလႂ်ၸၢင်ႈမၢၵ်ႈၸၢင်ႈမီးလႃႇ ဢေႈၼွင်ႉ။ ႁဵတ်းၼႆၶႃႈ ၵႃႈမိူဝ်ႈယၢမ်းၼၼ်ႉၼႆႉတႄႉ ၶႃႈတေလၢတ်ႈၼႄပီႈၼၢင်းႁဝ်းၶႃႈၼေႃႈ။ လၢတ်ႈလႆႈပီႈ လၢတ်ႈလႆႈပီႈ။ ယႃႇပေဝႃႈၶႃႈၸိုဝ်ႈၶႃႈ ယႃႇပေဝႃႈၶႃႈၸိုဝ်ႈၶၢႆသဵင်ၽူဝ်ၶႃႈၼေႃႈ။ မဵဝ်းလၢတ်ႈၸွမ်းတူဝ်မၢၼ်ႇမၢၼ်ႇၵၢၼ်ႇၵၢၼ်ႇၸႂ်ႈၶႃႈ။ ႁဵတ်းလီၵေႃႈလၢတ်ႈၸွမ်းလီ ႁဵတ်းၶီလၢတ်ႈၸွမ်းၶီ ၵူၼ်းႁဝ်းၶႃႈ လေႃးၵႃႉဢမ်ႇၸႂ်ႈဢုပ်ႇၶႃႈၶႃႈလူးၼေႃႈ။ တေဝႃႈဢုပ်ႇၶိူဝ်းဝၢၼ်ႈၶိူဝ်းမိူင်းၵေႃႈ သမ်ႉဢမ်ႇၸႂ်ႈၶုၼ်ႁေႃၶမ်းၶႃႈလူးၼေႃႈ။ ဢိူဝ်ႈ ၸႂ်ႈ ၸႂ်ႈ လၢတ်ႈၼႄလႄႈပီႈ။ ၽူဝ်သူၼႆႉ ပဵၼ်ၸႃႇတိၸိူင်ႉႁိုဝ်ၼႆၵေႃႈ လၢတ်ႈၼႄပီႈဢိတ်းလူး။ မိူဝ်ႈယၢမ်းၼင်ႇၼၼ်ၼႆႉ ၽူဝ်ၶႃႈၼႆႉတႄႉ ဢသၢၵ်ႈလႆႈ 9 ပီဝႆႉၶႃႈ။ မီးၶႃႈပီႈၼွင်ႉသွင်ၵေႃႉၶႃႈဝႃႈ။ ယူႇဝၢၼ်ႈတၢင်းႁွင်ႇ မီးၽဝႆႉလၢႆးၵူႈၸွင်ႇလူင် ၽိုၼ်ၼိုင်ႈၶႃႈဝႃႈ။ ၵမ်းၼႆႉ သမ်ႉပၼ်ၼွင်ႉၵၢင်ဝၼ်း ပီႈဢၢႆႈၼႆႉ သမ်ႉဢဝ်ၵၢင်ၶမ်ႈၼႆၼႆဝႃႈ။ ၵမ်းၼႆႉၵေႃႈ ၽဝႆႉၵေႃႈ ၼွင်ႉသမ်ႉဢဝ်ၸုပ်ႇၼမ်ႉၶႃႈဝႃႈ၊ ၶႃႈပီႈၼွင်ႉလႆႈႁူမ်ႇၶႃႈဝႃႈ။ ၼွင်ႉလၵ်ႉလူးၼေႃႈ ဢေႈၼွင်ႉၼႃႇ ဢေႈၼွင်ႉလၵ်ႉလူးၼေႃႈ။ လႄႈၵွၼ်ႇဝႃႈၶႃႈၼႃႇၼေႃႈ ပူႇထဝ်ႈလူင်မႃးပၼ်ၺၢၼ်ႇဝႃႈၼႆၶႃႈ လူင်သမ်ႉၼႆၶႃႈ ၶႃႈပေႃးၶူဝ်ၶႃႈ။ ၶႃႈ ႁဝ်းၵေႃႈတင်းၶႂ်ႈၶူဝ်လႃႈပီႈ ႁဝ်းၵေႃႈတင်းၶႂ်ႈၶူဝ်လႃႈ။ ႁဵတ်းၼၼ်ၵေႃႈ ဢၼ်ၵဝ်ႇ သမ်ႉမႃးၸဵၵ်ႉဝူဝ်းၵၼ် သမ်ႉပၼ်ၼွင်ႉတၢင်းႁူဝ်ၶႃႈ တူၺ်းလူး။ ပွင်ၵိူတ်ႇမႃးၼႂ်းတၢင်းႁူဝ်ၼႆႉ ပဵၼ်ဝူဝ်းၼွင်ႉ၊ ပွင်ၵိူတ်ႇမႃးဢွၵ်ႇၼႂ်းတွင်ႉမႃးတၢင်းၵူၼ်း ပဵၼ်ဝူဝ်းပီႈ ႁဵတ်းၼႆၶႃႈဝႃႈ။ ဝူဝ်းၼၼ်ႉတႄႉ မီးလၢႆတူဝ်လႃႇၼၼ်ႉ၊ မီးမႃးဝူဝ်းလၢႆးဢၼ်မႄႈလုၵ်ႈၼႆၶႃႈလူး။ ဝၢႆးၼၼ်ႉၼႃႇ မႃးၵိူတ်ႇၵေႃႈ မႃးတႅၵ်ႇၵႂၢႆးၵၼ်ၶႃႈဝႃႈၼႃႇ၊ မႃးဝႅင်ႇၵႂၢႆးၵၼ်ၼႆ သမ်ႉပၼ်ၼွင်ႉၸၼ်ႁၢင်ၶႃႈဝႃႈ၊ ပီႈဢၢႆႈသမ်ႉၸၼ်တၢင်းႁူဝ် ၵႂၢႆးတၢင်းတူဝ်လႄႈ ၵႃႈၽႂ်ပဵၼ်ၵႂၢႆးမၼ်းဝႃႈၶႃႈ။ ၶႂ်ႈၼၼ်လႄႈ ၼွင်ႉလႆႈ လႆႈမဵၼ်းၵႂၢႆးၶဝ်ၼႆႉ ပေႃးလႆႈမဵၼ်းၵႂၢႆးမႃးယဝ်ႉၼႆ သမ်ႉသၼ်ႇၼၼ်ႉ မုၵ်ႉမႆႉဢွႆႈ သမ်ႉ သမ်ႉတၢမ်ႇလဵင်ႉၵေႃႈမႆႈ ႁိူဝ်ႉ ၵေႃႈမႆႈ သမ်ႉၶႂ်ႈပၼ်ၼွင်ႉယူႇလူၺ်ႈလႄႈ လိူဝ်လိူဝ်ႁေႃႁေႃလႄႈ မႃးယူႇဝၢၼ်ႈတၢင်းၸၢၼ်းၼႆႉ မႃးယူႇႁိူၼ်းပေႃႈၵႄႇ ပေႃႈၵႄႇထဝ်ႈၶဝ်ၼႆႉလႄႈ မၼ်းၵေႃႈမႃးလဵင်ႉမဵၼ်းၵႂၢႆးၵၼ်ၼႆလႄႈ ယႃႇဢိူဝ်ႈ မႃးၵႃႈသုင်မႃး ၵူႈမိူဝ်ႈၵူႈဝၼ်းၶႃႈဢေႃႈ။ ၶႃႈၵေႃႈ သၢၵ်ႈလႆႈ 17 ၶႃႈ မိူဝ်ႈၼၼ်ႉၼႆႉၼႃႇ။ မၼ်းၵေႃႈ သၢၵ်ႈလႆႈ 18 လႄႈ ၽီၵႅတ်ႇႁႃၶႃႈ ဢူၺ်း သဵပ်ႇၸႃႇၵႅတ်ႇၶဝ်ႈၶႃႈၼေႃႈ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ။ ၶႃႈၵေႃႈ ၵႂႃႇၽၵ်းၵိၼ်းၼွၵ်ႇ ၽၵ်းၵိၼ်းၼႃး ၵႂႃႇဢုပ်ႇၵၼ်ၵဝ်းၵၼ်တႄႉ ၵႂႃႇၶွင်ႈသွင်ၵမ်း ၵၢင်ဝၼ်းသွင်ဝၼ်းၼႆႉၵေႃႈ ၶႃႈလူင် ၶဝ်ၵေႃႈ သဵၼ်ႈၼႃႇ မီးသီႇမႃးၼႆလႄႈ ၶႃႈၵေႃႈ ထၢင်ႇမၼ်းမီး မီးမၼ်းၵေႃႈ ထၢင်ႇၶႃႈမီးၽူဝ် ဝၼ်းၽႂ်ဝၼ်းၼၼ်ႉ တၢင်းတႄႉ ၽႂ်ၵေႃႈ တိုၵ်ႉၵူဝ်ၽႂ်ၶႃႈဝႃႈ။ ထိုင်မႃးဝၼ်းမိူဝ်ႈၽုၵ်ႈ ၶႃႈၵေႃႈမႃးထုၵ်ႇပိၺ်ႇၺႃႇၶႃႈလႄႈ ၵမ်းၼႆႉၵေႃႈ ၶႃႈလၢတ်ႈမၼ်းၵေႃႈ ၵမ်းၼႆႉ မၼ်းၵေႃႈ ၵမ်းၼႆႉ မၼ်းၼႄလႄႈ ၽႂ်ၵေႃႈ ႁူႉတၢင်းၵႂႃႇတၢင်းပႆၵၼ်လႄႈ ၵမ်းၼႆႉ လႄႈ ပေႃႈၵႄႇၼွင်ႉမိူဝ်းထၢမ် ၶႃႈမႃးယူႇလူၺ်ႈမၼ်း ၵိၼ်လူၺ်ႈႁႂ်ႈမၼ်းၼႆၶႃႈဢေႃႈ။ သူၼႆႉတႄႉ မီးၵေႃႉယႃႉၵေႃႉတဝ်ယူႇၼေႃႈ။ တီႈမိူဝ်ႈသူဢဝ်ၵၼ်မႃး တေႃႇမိူဝ်ႈလဵဝ်ၼႆႉ မီးၵူၼ်းယႃႉၵူၼ်းတဝ်လႄႈ။ ယွၼ်ႉဝႃႈ သူၵေႃႈ ၸၢင်ႈယူႇၸၢင်ႈယူႇလီႁဵတ်းၼႆၼေႃႈ၊ သူၵူၼ်းယႃႉၵူၼ်းတဝ် သူၵေႃႈမီးယူႇ၊ ၵူၼ်းပေႃးမႃးၵဝ်း သူၵေႃႈမီးၵႂႃႇယူႇၼေႃႈ။ ဢူဝ်း မီးၶႃႈ မီးၶႃႈ မီးၼႃႇ မီးၶႃႈ။ ႁၢင်ႈလီဝႆႉ ဢၼ်မႃးၵဝ်းသူၼႆႉ ထူၼ်ႈယဝ်ႉ ပီႈၼၢင်းၶႂ်ႈႁူႉ၊ ထူၼ်ႈယဝ်ႉ ပီႈၼၢင်းၶႂ်ႈႁူႉ။ ၶႃႈပေႃးဢမ်ႇႁတ်းယၵ်ႉတူၺ်းၼႃႈၼႆၶႃႈယဝ်ႉ။ မၼ်းဝႃႈၵမ်းလႂ် မၢၵ်ႇတႃဢွၼ်ႇဢွင်ႇၵမ်းၼၼ်ႉ၊ ဝႃႈၵမ်းလႂ် ယုမ်ႉၵမ်းၼၼ်ႉ။ ၶႃႈၵေႃႈၵၼ်ႉ ၸႂ်ပေႃးၶႂ်ႈၶၢတ်ႇၶႃႈဢေႃႈ။ မၼ်းဝႃႈႁိုဝ်ၵွႆးၵွႆး၊ မၼ်းၸႂ်ႉၶႃႈပႅတ်ႈၸဝ်ႈပႅတ်ႈၽူဝ်ၶႃႈဝႃႈ၊ ၸႂ်ႉၶႃႈပႅတ်ႈႁိူၼ်းပႅတ်ႈယေးဝႃႈ၊ ထွတ်ႇလႄႈသဝ် ထွတ်ႇလႄႈၵွၼ် ထွၼ်လႄႈပေဝႃႈ၊ ပဵၼ်ၼၼ်ပဵၼ်ၼႆဝႃႈ၊ မၼ်းဝႃႈပၼ်ၼႆ မၼ်းၸႂ်ႈဝႆႉလူးၶႃႈ။ ဝၢႆးပၢႆဝၢႆးမႃး ထၢမ်ပၼ်ၽိၼ်ႇပၼ်သိူဝ်ႈ ပၼ်မၢၵ်ႇယၼ်ၵႅၼ်ႁူမွင်းၵူၺ်းၼႆၶႃႈဝႃႈ။ ဝႆႉၼေႃႈ ၶႃႈဢဝ်ႁိုဝ်၊ ဢဝ်ၶႃႈ ဢဝ်ၶႃႈ။ သူၵေႃႈ ယဵၼ်းလႆႈတႄႉလႄႈၼေႃႈ၊ ယဵၼ်းလႆႈၵေႃႈ မႃးၶႃႈၼႃႈ၊ ၵူဝ်ၽူဝ်ၶႃႈ ႁူႉၶႃႈလူးၼေႃႈ။ ၸႂ်ႈဢိူဝ်ႈ။ ဢၼ်ၶႅၼ်းဢၼ်ၶႄႉၼၼ်ႉ ၼႆႉမီးၶႃႈဢေႃႈ။ ဢိူဝ်ႈ ႁဵတ်းလႃႇၼၼ်ႉ မၼ်းဝႃႈတႄႉ သူဢဝ်ၽူဝ်သူၼႆႉ လႆႈပဵၼ်ပီ ဝႃႈၼႆၶႃႈၼႃႈၼေႃႈ။ ၶီႈတႄႉၵေႃႈ လႆႈငိုၼ်းၼႆႉတႄႉ ၼႆၶႃႈဝႃႈ။ သူလွၵ်းမေႃယၢၼ်ၵွႆး ႁဝ်းပၼ်သူၼႆႉတႄႉ ၸွႆႈၵမ်းၼူမ်းၵူမ်းၼူမ်းၼႃႈၽၢၵ်ႇ 300 ၵၢႆၶႃႈ ဝႃႈၼႆၶႃႈ။ ၶႃႈၵေႃႈ လႃႇပၼ်မႃးလႄႈ မၼ်းၵေႃႈ ဢမ်ႇၸႂ်ႈပၢႆႈပၼ်ၵမ်းလဵဝ်ၶႃႈဢေႃႈ။ ဢလူဝ်း ဢၢႆႈၼေႃႈ မၼ်းၵၢင်ယဝ်ႉလႃႇ ပီၼၼ်ႉ ဢီႈၼွင်ႉ ႁူႉၶႃႈယဝ်ႉ။ ဢေႃႈ ၸိုင်သုမ်ႇမွၵ်ႇမိူဝ်းတၢင်းႁဝ်းဢေႈ။ ႁဝ်းတႄႉ ဢမ်ႇထၢင်ႇဝႃႈၼၼ် ႁဝ်းတႄႉ ဝႃႈ 600 ႁဝ်းတႄႉ 600 ၵေႃႈႁႃမၢင်ႇဢေႈ။ မီးယိူင်းၵၼ်မိူၼ်ၵၼ်ၼေႃႈ ဢၢႆႈၼၢင်းၼေႃႈ။ သူသမ်ႉယဵၼ်းလႆႈ ႁဝ်းပဵၼ်ယဵၼ်းလႆႈမိူၼ်ၼၼ်ဢေႈ။ ဢိူဝ်ႈ ပေႃးဢမ်ႇယဵၼ်းလႆႈၵေႃႈ ဢမ်ႇၸၢင်ႈပဵၼ်မႃးၸိူင်ႉၼႆၶႃႈလူး ပီႈၼၢင်းၵေႃႈ။ ပေႃးမၼ်းတေပဵၼ်ၵေႃႈ မၼ်းပဵၼ်ဢေႈ၊ ပေႃးမၼ်းပဵၼ်ၵေႃႈ မၼ်းပဵၼ်သူၶႃႈႁိုဝ်။ လၢတ်ႈတေႃႇၵူၼ်းၸၢႆး ပွၵ်ႈလၢတ်ႈတေႃႇၽူဝ်ၵေႃႉလဵဝ်ၵေႃႈ ၸွပ်ႇပေႃးတၢႆၵေႃႈ ပေႃးဢမ်ႇသိုပ်ႇမီးၵေႃႈ မၼ်းမီးၵေႃႈသူဝႃႈ။ ပေႃးတေမီးတႄႉ ႁဝ်းဝႃႈၵႃႈပဵၼ်ၵူၼ်းၸၢႆးၼႆႉ ႁဝ်းဢုပ်ႇပဵၼ်ၸူႉႁဝ်းသိုဝ်ႈသိုဝ်ႈၵေႃႈ သမ်ႉၸၢင်ႈမီးၵေႃႈသူၶႃႈႁိုဝ်။ ဝႃႈၵေႃႈၶႃႈၼႃႈ ၵူၼ်းဢမ်ႇႁူႉၽီၵေႃႈယိၼ်းၶႃႈလူး။ ဢၼ်ၽီတႄႉ ပဵၼ်ၵႃႈဢီႈၼွင်ႉဢိူၺ်း ဢီႈၼွင်ႉ ၸၢင်ႈဝႃႈႁိုဝ် ပီႈၼၢင်းဝႃႈ ဢၢင်ႈၵူႈသူသူတႄႉ ႁဵတ်းၼႆလႄႈ ဢဝ်မီးၵႂႃႇဝႃႈ ဢမ်ႇၸႂ်ႈၶႃႈ ဝၼ်းၼၼ်ႉၵေႃႈၶႃႈ ၵမ်းၼႆႉ မဵၼ်းၵႆႇ မၼ်းလႆႈၵႂႃႇလဵင်ႉတီႈၼႆႈလႄႈ ဝၼ်းၼၼ်ႉၶႃႈယဝ်ႉ ဢၼ်ၵႆႇမႃးၵိၼ်ၶႃႈ ဢုမ်ႈဢဝ်ၵႆႇလူင်းမႃးၶႃႈ ဝႃႈပဵၼ်ၵႂၢႆး ၵႂၢႆးၼႆႉ လႆႈလိူၼ်ပၢႆ 7 ဝၼ်းၵမ်းၼႆႉ သမ်ႉၵႂႃႇလႆႈမႃမႃး မႃမႃးၵိၼ်ၵႆႇႁႂ်ႈၼႆၶႃႈ။ ဢဝ်မႃၼႆႉ ထႆဢဝ်ၶႃႈၼႆႉ ထႆဝၼ်းၵႂႃႇလႆႈမႃႉ ထႆဝၼ်းသမ်ႉၵႂႃႇလႆႈဝူဝ်း ထႆဝၼ်းၵႂႃႇလႆႈၵႂၢႆး ထႆဝၼ်းၵႂႃႇလႆႈၸၢင်ႉ ထႆဝၼ်းၵႂႃႇလႆႈမူ ထူၵႂႃႇထႅင်ႈဝၼ်း ၵႂႃႇလႆႈမႆႉႁိူၼ်းမႆႉယေး ထႆၵႂႃႇထႅင်ႈဝၼ်း ၵႂႃႇလႆႈၶႃးမုင်းႁိူၼ်းမုင်းယေး သမ်ႉထႆၵႂႃႇထႅင်ႈဝၼ်း လႆႈၵူၼ်းၽႂ်ဢိူၼ်ႈၽႂ်ၶႃး ပေႃးထႆၵႂႃႇထႅင်ႈဝၼ်း သမ်ႉလႆႈလၵ်ႉသမ်ႉမႃး ပႃးတႄႉမႃၸုမ်ႇၼႆလႄႈ ၸွင်ႇလႆႈဢွၼ်ၵၼ်ႁဵတ်းႁိူၼ်းလူင် ၸိူင်ႉၼႆလႄႈ ဝူဝ်းၵႂၢႆးမၼ်းလႆႈၼႆႉၵေႃႈ တၢင်ႇငိုၼ်းတၢင်ႇၶမ်း ၵူႈမဵဝ်းၵူႈမဵဝ်း ၶူဝ်းၸၵႃႇၵူၼ်းၼႆႉ မၼ်းတဵမ်ထူၼ်ႈၼႃႇၶႃႈလူး ပီႈၼၢင်းၵေႃႈ။ ဢေႃႈ ဢေႃႈ ပေႃးတေဝႃႈၼၼ်တႄႉ သူလႆႈဝႃႈပဵၼ်လုၵ်ႈလဵင်ႉမႃဢိူဝ်ႈၼေႃႈ။ ၸႂ်ႈဢေႃႈၶႃႈဢေႃႈ။ မႄႈၵုင်ႇၶႃႈ ပီႈၼၢင်းၶႃႈ မႄႈၵုင်ႇၶႃႈ ထုၵ်ႇလႆႈဢီႈသင် ပဵၼ်ပေႃႈလဵင်ႉႁဝ်းၵေႃႈ ဢဝ်ၵူႈဢဝ်မဵဝ်းၼၼ်ႉ ဢဝ်တၢင်ႇၵုင်ႇၵုင်ႇမုၼ်ႁဝ်းၶႃႈယဝ်ႉ။ ပေႃႈလဵင်ႉႁဝ်းပဵၼ်သိၵျႃး ၼႆၵေႃႈ သိၵျႃးဢမ်ႇလူင်းမႃး ၶႃႈဢမ်ႇၸၢင်ႈဝႃႈႁိုဝ်။ ပီႈၼွင်ႉႁဝ်း ပေႃႈလဵင်ႉႁဝ်းပဵၼ်မႃၼႆၵေႃႈ ပေႃးမၼ်းၵမ်ႉႁဝ်းၵေႃႈ ပေႃးၶႃႈယူႇ ပီႈၼၢင်းဝႃႈၸႂ်ႈၶႃႈ။ ၸႂ်ႈဢေႃႈ ၸႂ်ႈဢေႃႈ ၸႂ်ႈဢေႃႈ။ ပီႈၼၢင်းႁဝ်းၶႃႈ လူဝ်ႇတေၼႃႈႁိူၼ်းႁဝ်းၶႃႈယဝ်ႉ။ ဢေႃႈ တေယဝ်ႉဢႃႈ တေယဝ်ႉဢႃႈ တေယဝ်ႉဢႃႈ။ ပီႈၼၢင်းၶဝ်ၶႃႈ လူဝ်ႇၸႃႇတိလႂ်ၶႃႈလႃႇ၊ ၸႃႇတိလုၵ်ႈသထေး ဝၼ်းတူၵ်းဝဵင်း။ ဢေႃႈ ဢၼ်ပီႈၼၢင်းႁဝ်းၶဝ်တႄႇၼႆႉၶႃႈလူး။ ႁၢင်ႈလီဝႆႉၶႃႈယဝ်ႉ။ ႁၢင်ႈလီယူႇဢႃႈ။ ပဵၼ်ႁိုဝ်ႁၢင်ႈလီ ပဵၼ်ႁိုဝ်ၶႃႈလႃႇ။ ပေႃးၵၢင်ၶမ်ႈမႃးလီႁၵ်ႉ ပေႃးၵၢင်ဝၼ်းမႃးလီၸင်းၼႆၼၼ်ႉ ၶေႃႈႁွင်ႉတႄႉ။ ဢီႈလႅမ်ႈၽဵင်ႇၶႃႈလႃႇ ပီႈၼၢင်း မီးသွင်တွၼ်ႈၼႆၶႃႈလႃႇ။ လၢတ်ႈဢဝ်ၼေႃႈ ပေႃးယဝ်ႉၵေႃႈ လီႁၵ်ႉလီၸင်းၼၼ်ႉၼႃႇ။ ပေႃးၵၢင်ဝၼ်းၵၢင်ၶမ်ႈမႃး ဝႃႈလီႁၵ်ႉမၼ်း မၼ်းၼွၼ်းလပ်း မၼ်းပွင်ႇလႃႇႁဝ်းၼၼ်ႉၼႆ။ ပေႃးၵၢင်ဝၼ်းမႃး မၼ်းလပ်းလႄႈ မၼ်းလပ်း မၼ်းပွင်ႇႁဝ်းလႆႈလီၸင်းၸိူင်ႉၼၼ်။ ၸၢင်ႈလႃႇဝႆႉႁႃႉ ပီႈၼၢင်းၶဝ်ဢဝ်ၼႆႉ ထူၼ်ႈယဝ်ႉ ထူၼ်ႈယဝ်ႉ။ ပဵၼ်ၸိူင်ႉႁိုဝ်ၶႃႈလႃႇ ပီႈၼၢင်းဢဝ်ၼႆႉ။ ပေႃးၶႂ်ႈလၢတ်ႈၼေႃႈ ပေႃးၶႂ်ႈလၢတ်ႈ ၵူႈၶႂ်ႈ ပေႃးၶႂ်ႈလၢတ်ႈလႃႈ ပေႃးၶႂ်ႈလၢတ်ႈလႃႈ ၼႆယဝ်ႉၵႃႈ။ ဢီႈလႅမ်ႈၶႂ်ႈလၢတ်ႈ လၢတ်ႈၼႄၶႃႈလူး။ မၼ်းၸမ်ႁူဝ်မေႃႈတွင်းၼႃႇ သူၶႂ်ႈႁူႉ။ ၸမ်ႁူဝ်မေႃႈတွင်းၸိူင်ႉႁိုဝ် ႁဝ်းၵေႃႈဢမ်ႇႁူႉဢေႈ။ ၸဝ်ႈတႆးၵူၼ်းႁႆႈၶဝ်ဢမ်ႇၸႂ်ႈဝႃႈ ၸမ်ႁူဝ်မေႃႈတွင်းဝႃႈ။ ပီႈၼၢင်းလႆႈဝႃႈ တင်းသူတင်းႁဝ်းၼႆႉ မၼ်းမိူၼ်ၵၼ်ယဝ်ႉ ဢီႈၼွင်ႉဢိူၺ်း ဢီႈၼွင်ႉ။ ႁဝ်းႁွင်ႉသူဢီႈၼွင်ႉတႄႉ ဢႃႇပႃႇဢႃႇပႃႇ ပေႃးသူႁွင်ႉဝႃႈ ပီႈၼၢင်း ပီႈၼၢင်းၼႆႉ ၶႂ်ႈၵႂႃႇတၢင်းၵႆဝႆႉ။ တီႈလဵဝ်ဝႃႈၼၼ်ၶႃႈလႃႇ။ ဢၼ်ႁဝ်းဢဝ်ၼႆႉ ပဵၼ်ပီႈဢၢႆႈမၼ်း။ ပေႃးပဵၼ်ပီႈဢၢႆႈ ပီႈသၢမ်ၵေႃႉၼေႃႈၼႆႉႁႃႉ ၸႂ်ႈ။ ဢေႃႈ တၢႆ ႁဵတ်းဢႃႈ မႃးတဵမ်ၵႃႈၸိုဝ်ႈပီႈလုၵ်ႈ ၸိုဝ်ႈပီႈၼၢင်း ႁဝ်းၶႂ်ႈၸိူင်ႉၼၼ် ပဵၼ်ပီႈလုၵ်ႈႁဝ်းႁိုဝ် ပေႃးၼၼ် ပီႈလုၵ်ႈႁဝ်းၼႆႉ ပီႈလုၵ်ႈ။ ၸႂ်ႈ ၸႂ်ႈ ပီႈလုၵ်ႈတႄႉ ပီႈလုၵ်ႈၼႃႇ။ ဢၢႆႈၼွင်ႉဝႃႈ ဢယွႆႇတူႇတႄႉ ဢယူႇတၢၼ်ႇၵၢမ်ႇမိူၼ်ၵၼ် ၵႅမ်ႇမိူၼ်ၵၼ်။ ဢေႃႈ ပီႈလုၵ်ႈ ပီႈလုၵ်ႈ ၸၢင်ႈဝႃႈၼေႃႈ ပီႈလုၵ်ႈၶႃႈဝႃႈ ထုၵ်ႇပဵၼ်ပီႈပဵၼ်ၼွင်ႉၵၼ်ၼႆတႄႉ ၵုသူဝ်ႇတိုၼ်းၸူင်မႃးၵၼ်။ မိူဝ်ႈပီႈလုၵ်ႈၶႃႈမႃး ၶႃႈလုၵ်ႈၸွင်ႇလႆႈမႃးၶႃႈ။ လႆႈမႃးဝီႇပီႇႁူၵုင်ႈ လႆႈမႃးဝႅၼ်ၵုင်ႈ လႆႈမႃးၵႂႃႇသင်ႇသဵၼ်ႈၼႆ ၵၢင်လဝ်ႈၶႃႈလႃႈ ၸိုဝ်ႈပီႈၼၢင်းတႄႉၶႃႈလႃႈ မိူဝ်ႈလဵဝ် ၵွႆမူတ်းယဝ်ႉ ဢူတ်းၵူၼ်ႈပိူၼ်ႈသဵင်ႈယဝ်ႉ။ တႄႉဢူတ်းၵူၼ်ႈၽႂ်ၶႃႈလႃႈ ၽူဝ်မႄႈမၼ်း ၵူၼ်းလွင်ႈႁၢႆႉ ၵူၼ်းတေႃႇၽၢႆႉ ၵူၼ်းၵိၼ်လဝ်ႈၼႃႇမေႃႈ။ ၸဝ်ႈယႃႈၼွၼ်းလိုၵ်ႉ လုၵ်ႈလႃႈလွင်ႈၽွင်ႈၼႆႉ ဢီႈမႃး ႁူဝ်ႁဵတ်းၵေႃႈမီးပွင်ဢႃႈ မိူဝ်ႈဝၼ်းၼႃႇ ႁိုဝ်ဝႃႈမွင်ၼႆမေႃႈ ၸၢႆးႁိုဝ်မႃးဝႃႈ။ ဢေႃႈ ၽႃႈဝႆႉလုၵ်ႈတႄႉမီးယူႇၶႃႈယဝ်ႉ ၵွႆတင်းၽႃႈဝႆႉမၼ်းယဝ်ႉယဝ်ႉ။ ဢေႃႈ ဝူဝ်းၵေႃႈမီးယူႇၶႃႈယဝ်ႉ ၵွႆတင်းဝူဝ်းယဝ်ႉယဝ်ႉ။ ဢေႃႈ ၵႆၶႃႈလူး ၵႆၵေႃႈယၢႆႈသဵင်ႈယဝ်ႉယဝ်ႉ။ ဢေႃႈ ဢမ်ႇလိူဝ်ပီႈႁူၼႆႉ မီးႁူဝႆႉယူႇ၊ ဢမ်ႇလိူဝ်ၵၢင်သဵဝ်ႈ မီးၼိဝ်ႉမိုဝ်းၵဝ်ဝႆႉတႄႉ၊ ဢၼ်ဝႃႈဢမ်ႇလိူဝ်ဝႅၼ်ၵေႃႈ မီးၶွပ်ႇၶႅၼ်ၵဝ်ၵေႃႈယဝ်ႉလႄႈ မိူဝ်ႈလဵဝ်။ ႁိူၼ်းၵေႃႈပဵၼ်ႁိူၼ်းလင်ၼၼ်ႉၼေႃႈၶႃႈ။ ၸႂ်ႈ ၸႂ်ႈ ၸၢင်ႈၵဝ်ႇၵေႃႈလႆႈမႃးႁိူၼ်းၽၢၼ်ၶၢဝ်ႇၼၼ်ႉ။ ႁိူၼ်းၽၢၼ်ၶၢဝ်ႇ မွၼ်းမုင်းတွင်ၼၼ်ႉယိူင်ႈၼႃႇမေႃႈ။ ၶၢၼ်ႉၼႃႇလူး ဢၢႆႁိူၼ်းႁဝ်းမၼ်းၶၢၼ်ႉၼႃႇ။ ၵၢၼ်ႁဝ်းၵေႃႈယင်းၸမ်သႂ်ႇလူး ၸမ်သႂ်ႇထႅင်ႈဢၼ်မႂ်ႇလႄႈ ႁဝ်းသမ်ႉၵေႃႈလႆႈမၢတ်ႈဢဝ်လူၺ်ႈ ၵႂႃႇပေႃးယွမ်းယွမ်းယႅမ်ႉလူၺ်ႈ။ ယၢၵ်ႈဝႆႉယၢၵ်ႈ ၽၢၵ်ႇၵေႃႈယွၵ်း ပွၵ်ႈပဵၼ်ၵႅၼ်ႇတွၼ်း ပေႃးတေၼွၼ်းသမ်ႉ ပေႃးလႆႈဝၢင်းလွႆးလွႆး။ ႁိူၼ်းႁဝ်းတႄႉ ဢဝ်တွၵ်ႇတူၺ်းၵူႈတီႈ။ ပီႈယႂ်ႇမိူၼ်ၼွင်ႉလူး ပီႈယႂ်ႇမိူၼ်ၼွင်ႉ။ ပေႃးမႃးဝူၼ်ႉၸွမ်းသူၼႆႉ ၶေႃးပေႃးၽူမ်ဢွႆႇႁွႆႈ ပႃႇရမီႇသူၸဝ်ႈ ၵုသူဝ်ႇသူပဵၼ်တႄႉ။ ႁိူၼ်းလူင် 12 လင် ႁူမ်ႈပိုၼ်ႉ ႁူမ်ႈပေႃးၵၢၼ်ၵၢၼ်ငၢၼ်း ၵုသူဝ်ႇသူၼႆႉ ထူထူသၢၼ်းသၢၼ်းတႄႉ။ လႆႈႁဵတ်းၶုၼ်ႁႃႉသူၼႆႉ ဢမ်ႇလႆႈထၢမ်ယူႇၼႆႉ။ ဢေႃႈ လႆႈႁဵတ်းဢေႃႈ။ ဝၢႆးမႃးပဵၼ်သထေး သူးၸွႆႈႁိူၼ်းမႂ်ႇလႄႈ ၶုၼ်ႁေႃၶမ်းသမ်ႉပၼ်လိၵ်ႈမႃးဝႃႈ ႁႂ်ႈႁဵတ်းဢမၢတ်ႈ မဵဝ်းၼႆႉၵေႃႈ တေဢုပ်ႇမိူင်းဝႃႈၼႆၶႃႈဝႃႈၼႆ ပဵၼ်ႁူဝ်ၸူးမိူၼ်ၼႆၵေႃႈ တင်းသဵင်ႈၵွၼ်ႇၶႃႈဢေႃႈ။ ႁဝ်း ထူဝ်ႈ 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 ထူဝ်ႈ။ ဝႆႉၵုသူဝ်ႇယႂ်ႇ ၵုသူဝ်ႇယႂ်ႇ။ ၵွႆမူတ်းယဝ်ႉၶႃႈ ၶေႃႈပိတ်ႉၸေးတႄႉ မီးယၢင်ႇၶႃႈ ပီႈလူးၼေႃႈ။ ၵွႆယဝ်ႉ ၵွႆယဝ်ႉ။ ဢဝ်မိူဝ်းၶႃႈလႄႈ ပီႈလူး ဢဝ်မိူဝ်းၶႃႈလႄႈ။ မၢၵ်ႇဝႅၼ်ၵႅၼ်ႁူမွင်း ၵူၺ်းသွႆးၸူဝ်း ၶူဝ်းလီၶူဝ်းၸႃႉ ၸိူဝ်းၼႆႉ ႁၢပ်ႇမိူဝ်းၶႃႈလႄႈ။ ငိုၼ်းၶမ်းၶမ်း ၸိူဝ်းၼႆႉ ႁၢပ်ႇမၢၵ်ႇမိူဝ်းၶႃႈလႄႈ။ ၶႂ်ႈလႆႈဝူဝ်းၵေႃႈ ဢဝ်မိူဝ်းၶႃႈလႄႈ၊ ၶႂ်ႈလႆႈၵႂၢႆး ဢဝ်မိူဝ်း၊ ၶႂ်ႈလႆႈမႃႉၵေႃႈ ဢဝ်မိူဝ်းၶႃႈလႄႈ။ ပီႈၼွင်ႉၵၼ်ၶႃႈၼေႃႈ။ ဢူဝ်း ပီႈလူးဢမ်ႇဢဝ် ပီႈဝႃႈ ပီႈလူးဢမ်ႇဢဝ် ပီႈလူးဢမ်ႇဢဝ် ပီႈလူးဢမ်ႇဢဝ်။ ပီႈလူးဢမ်ႇဢဝ်ၶႃႈလႃႈ။ ၼၢင်းယိင်းၵေႃႈလီၽူဝ် ပေႃးၽူဝ်ဢမ်ႇႁႃမႃး ၶႂ်ႈယွၵ်းႁိူင်းယွၵ်းသီႇ ပေႃးသီႇၽူဝ်ႁဝ်းၼင်ႇ ၵူၼ်းၸၢႆးၼႆႉ မၼ်းၵေႃႈဝႃႈ ႁဝ်းပိုင်ႈၶဝ် ႁဝ်းဢဝ်ၶဝ် ဢမ်ႇၸႂ်ႈႁႃႉ။ ၶဝ်ဢမ်ႇလဵင်ႉႁဝ်းလူး ၶဝ်ဢမ်ႇတူမ်ႈႁဝ်းၵူၺ်း။ ဢၵျႄးမီးတီႈၽႂ် ဢၵျႄးမီးတီႈၶဝ်ႁိုဝ်။ ႁဝ်းဢဝ်ၶဝ်တွၵ်ႇ ႁဝ်းဢဝ်ၶဝ်ႁဵတ်းႁႂ်ႈႁဝ်း ႁဝ်းဢဝ်ၶဝ်တီႈပဵၼ်တီႈပိုင်ႈတီႈဢိင်ႁိုဝ်။ ဢၢႆႈလူဝ်ႇဝႃႈသင်ဢေႃႈ။ ပေႃးၶဝ်ဢမ်ႇႁႃလဵင်ႉလူမ်ႈတူဝ်ပွႆႇၵေႃႈ သီႇရိမီးတီႈၶဝ်လူင်မေႃႈ။ ႁိူၼ်းယွၵ်းၵေႃႈ ပဵၼ်သီႇရိၶဝ်ႁိုဝ်။ ၸဵတ်းၸၵ်းၵေႃႈလႆႈဢိတ်း။ ဢမဵဝ်းၵၢၼ်သီႇရိၼၢင်းယိင်းၼႆႉ သူဝႃႈ ၽႃႈႁူမ်ႇယွၵ်း ၽႃႈၵွပ်ႇၶႆး ၶူဝ်းမႂ်ႇ ၼႆႉပဵၼ်သီႇရိမႄႈယိင်း ယႃႇသူဝႃႈ ၶိင်ႇပိူၼ်ႈလဵၼ်ႈ ၶိင်ႇပိူၼ်ႈၵိၼ်လႆႈၵိၼ် ၶိင်ႇပိူၼ်ႈယမ်ႉလႆႈယမ်ႉ ၼမ်ႉပဝ်ႇၶူဝ်းၵဝ်ႇ သီႇရိမႄႈယိင်း ယႃႇသူဝႃႈ ၸဝ်ႈၶႃႈလႆႈ ႁိူၼ်းယွၵ်း ၽၢၼ်ယၢၵ်ႈ ၽၵ်းႁၢင်ႈ ၽၢမ်ႇၽၢႆ သီႇရိၵူၼ်းၸၢႆးလၢႆလၢႆ ႁိုဝ်သူဝႃႈ ၶူဝ်းႁွမ်လီ မီးတီႈၽႂ် မီးတီႈၵူၼ်းၸၢႆးႁိုဝ်ၼႆ ပေႃးၶဝ်ႁဵတ်းၵေႃႈ ၵႃႈပဵင်း ပေႃးၵၢၼ်ႁွမ်ယူႇ ၸၢႆးႁိုဝ် ၼႆၼႆႉ ၶႃႈမိူဝ်ႈမိူဝ်း ပီႈပီႈမိူဝ်ႈမိူဝ်း ပေႃးဢဝ်မိူဝ်းၼႆ ၵူၼ်းၼွင်ႉၸၢႆးသူ ၵူၼ်းၼွင်ႉၸၢႆးလႆႈမႃးထႃႉသူ ၶႃႈဢဝ်မိူဝ်း ၵူၼ်းၼွင်ႉၸၢႆးမႃးပေႃႉသူ ႁႅမ်သူ သမ်ႉတေဝႃႈ ငိုၼ်းႁဝ်းၶမ်းႁဝ်းပၼ်ပိူၼ်ႈၸိုင်ၸိုင် ပဵင်းငိုၼ်းၵူပိူၼ်ႈဝႃႈၼႆ ႁင်းသူႁမ်ႉဢဝ်မိူဝ်း ၵူဝ်ၽူဝ်သူလႃႇ ၵူဝ်ၽူဝ်သူလႄႈ။ ဢူဝ်း ဢမ်ႇၼႄၶႃႈ ပီႈလူး ဢမ်ႇၼႄ ဢမ်ႇၼႄ ဢမ်ႇၼႄ။ ၽူဝ်ၶႃႈၶဝ်ၼႆႉ လီဝႃႈလီၶႃႈဢေႃႈ၊ ၽူဝ်ၶႃႈၶဝ်ၼႆႉ လီဝႃႈလီ၊ ယူႇလူၺ်ႈၵၼ်လႆႈလၢႆပီ မိူင်းၵူၼ်းႁူႉ ဢမ်ႇလၢႆပွၵ်ႈ ဢမ်ႇလၢႆပွၵ်ႈ။ လၢတ်ႈၵႂၢမ်းၶဝ်လႃႈ ၶေႃႈလႂ်ၵေႃႈ သူၼေႃႈႁဝ်းၼေႃႈၼႆႉ သူၼေႃႈႁဝ်းၼေႃႈၼႆႉ တႄႉတႄႉၸဝ်ႈၼႃႇ ပေႃးဢမ်ႇၽၢၼ်ၵူၼ်းႁဝ်းၼႆႉ ဢမ်ႇၸၢင်ႈလႃႇ၊ ပေႃးၸၢတ်ႈႁဝ်းမီးယူႇတႄႉ ပဵၼ်ဢၼ်လီၵၼ်ၵူၺ်းၵူၺ်းဢႃႈ သူၶႂ်ႈႁူႉ။ ပေႃးလႆႈဢၼ်လႂ်လူႉဢၼ်လႂ်လႅဝ်မႃးၵေႃႈ တၢင်းလႃႇၵေႃႈ ၽႅဝ်မႃးတိၵ်းတိၵ်းဢႃႈ သူၶႂ်ႈႁူႉ။ ပဵၼ်ဝႃႈပဵၼ်ဢႃႈ ၸိူင်ႉၼႆ။ ပေႃးမၢၵ်ႈမီးလီပဵၼ်ၵေႃႈ ယင်းၶႅၼ်းၶႃႈ လူမ်းလႃႇလူမ်းပွင်ၵၼ်ၵေႃႈ ဢမ်ႇမီး သူၶႂ်ႈႁူႉ။ ပေႃးတုၵ်ႉယႃႉယၢႆးၶၢၼ်ၸႂ်ၵႂၢင်ႈၼႂ်မႃး ထိုင်ထႃႈၵၼ်ၼေႃႈ ပၼ်ႁႂ်ႈသိင်ႇႁဝ်း။ ပေႃးတုၵ်ႉၶၵေႃႈ သိင်ႇထႃႈၵၼ်ပၼ်ၼႃႇ၊ ပေႃးၽၢၼ်ၼႃႇၵေႃႈ ဢႃႇၵႃႇမီးမႃး သူဝႃႈ။ တၢင်းၸဵပ်းၸႃး သင်ႇမႃးသင်ႇၵၼ် တိၵ်းဝႆႉလူဝ်ႇလႃႇၵၼ် တိၵ်းတိၵ်းၵၼ်ၵူၺ်းဢႃႈ။ ၼႆတႄႉ ပေႃးမၢၵ်ႈမီးလီပဵၼ်ၵေႃႈ ယင်းၶႅၼ်းၶႃႈ လွင်ႈလႃႇလွင်ႈပွင်ၵေႃႈ ဢမ်ႇၶႂ်ႈလႃႇၶႂ်ႈပွင်ၵေႃႈ သူၶႂ်ႈႁူႉ။ ဢၼ်ဝႃႈသူဢမ်ႇၸၢင်ႈလႃႇၵၼ်ဝႃႈ ႁဝ်းတႄႉၵေႃႈ ယုမ်ႇသူလႆႈၵေႃႈ ပိူဝ်ႈသူမီးလူးဢႃႈ။ ႁဝ်းၼႆႉ ၶွင်ႁဝ်းၽၢၼ်လူး။ ႁွင်ႉသဵင်တၢင်ႇငၢၼ်းငၢၼ်း ၸူၼ်ႉၸွတ်ႇဝၢၼ်ႈ ဢမ်ႇၸၢင်ႈဝႃႈ ပႄႉလီၸၢၼ်ႈၼႃႇ။ ဝႃႈၶႃႈ မီးတၢၼ်ႇလႂ်ၵေႃႈ မီးတီႈၵူၼ်းယိင်းၵူၼ်းၸၢႆး မေႃလၢတ်ႈတေႃႇၶူဝ်ၸူးၵၼ်ၶႃႈ။ ပီႈၼၢင်းဢိူၺ်း ဢေႃႈ ပီႈလူဝ်းဢိူၺ်း ပီႈလူဝ်း ၸွင်ႇသူၸၢမ်းတူၺ်းၵႂႃႇႁိုဝ်၊ ၸွင်ႇသူၸၢမ်းတူၺ်းႁိုဝ်၊ ဢၼ်ၽူဝ်သူတေလႃႇၼၼ်ႉ သူတီႈပိူၼ်ႈမႃးဢုပ်ႇသူၵဝ်းသူ တေႃႇပိူၼ်ႈၼၼ်ႉ တေႃႇသူယၢမ်ႈၵဝ်းပိူၼ်ႈလူး တီႈတေလႃႇၵၼ်မီးၵႃႈလႂ်လႃႇ။ ၵူၼ်းၸၢႆးၼႆႉတႄႉ ပေႃးၶဝ်ၶႂ်ႈလႃႇႁဝ်း ၶဝ်လႃႇငၢႆႈဢေႃႈ။ ႁဵတ်းၶဝ်ႈႁဵတ်းၽၵ်း ဢမ်ႇထုၵ်ႇၸႂ်ၵူၺ်းၵေႃႈ ၶဝ်လႃႇ၊ လွင်ႈၵၢၼ်လွင်ႈပႆ ၵၢၼ်ၸဵဝ်းၵၢၼ်ၼၢၼ်းမႃးၵူၺ်းၵေႃႈ ၶဝ်ပွင်ႇ ပေႃးမီးပွင်ႇၵၼ် ပီႈၼၢင်း ပီႈဢေႃႈ ပီႈလူဝ်းဝႃႈ ပီႈလူဝ်းဝႃႈ ၼႂ်းၵႃႈၶႃႈ ၶႂ်ႈၵႂႃႇၵႆၸဝ်ႉၸဝ်ႉမႃးလႃႈလႃႈၵေႃႈ ဢမ်ႇဝႃႈသင်၊ ၶႂ်ႈၵႂႃႇပွႆးပေႃးဝၢႆးမႃးၵေႃႈ ၶႃႈၵွင်ႉၵွႆးမႃးၵေႃႈ ဢမ်ႇဝႃႈသင်၊ ၶႂ်ႈၵႂႃႇၵၢတ်ႇၵႃႇတဵမ်ၸဝ်ႉၵၢတ်ႇပေႃးဝၢႆးၵေႃႈ ၶႃႈမႃး ဢမ်ႇဝႃႈသင်၊ ၶႂ်ႈၵႂႃႇၼွၼ်းသင်ပဵၼ်သီႇႁႃႈၶိုၼ်း ၸူဝ်ႈပွႆးၶိုၼ်းပႆႇဝွတ်ႈၵေႃႈ ၶႂ်ႈမႃးမိူဝ်ႈလႂ်မႃး ဢမ်ႇဝႃႈသင်။ ဢူဝ်း လီဝႃႈလီၶႃႈ။ တႄႉတႄႉၼႃႇ သူၵႂႃႇလဵၼ်ႈၸူးလဵၼ်ႈၸူးလူး သူယူဝ်းလူး သူတေၸၢင်ႈၶႃႈၸၢင်ႈလၢင်ႇၵေႃႈလႃႇမေႃႈ။ ၵူၺ်းၵႃႈ သူၸၢမ်းလွင်ႈၶဝ်ႈလွင်ႈၽၵ်းၸိူဝ်းၼႆႉ သူၸၢမ်းၸိူဝ်းၼႆႉ သူၸၢမ်းၵူႈမဵဝ်းဢႃႈ ၸၢမ်းတူၺ်းသွင်ပွၵ်ႈၶႃႈ။ ႁိူၺ်း သူၸၢမ်းယူႇဢေႈ။ ၵႂႃႇပွၵ်ႈၼိုင်ႈၼႆႉ မၼ်းၵေႃႈၵႂႃႇလီ ၵႂႃႇလႂ်မႃးၵေႃႈ ၶႃႈဢမ်ႇႁူႉ ၶႃႈၵေႃႈမႃးႁုင်ၽၵ်းလဵၼ်ႈၶႃႈ။ ၶႃႈမႃးၼႆႉ ၶႃႈမႃးသမၢၵ်ႇၽိတ်ႉ မၢၵ်ႇၽိတ်ႉၼႆႉ ၶႃႈတမ်ဢဝ်ၼႂ်းမေႃႈ မေႃႈႁႂ်ႈ 200 ၶႃႈၵႂႃႇ။ ပေႃးမႃးၸမ်ၸီႉၵိၼ်ၵေႃႈ မၼ်းၸၢင်ႈၵိၼ်ၶႃႈ။ ၵမ်းၼႆႉ ၶႃႈၵေႃႈထၢမ်ၸွမ်းဢဝ်ၼေႃႈ၊ တွင်ႇၽိတ်းႁိုဝ်သူ တွင်ႇမၢၵ်ႇၽိတ်ႉၽဵတ်းႁိုဝ်သူ ၶႃႈၵေႃႈၼႃႇၼေႃႈ။ မၼ်းဝႃႈ သူဢိူဝ်ႈ သူၼႆဝႃႈ ဢၼ်မၢၵ်ႇၽိတ်ႉတႄႉ ဢမ်ႇၽဵတ်းပီႈ၊ ဢၼ်မၢၵ်ႇၽိတ်ႉဢမ်ႇၽဵတ်းပီႈ သီႇသူပ်းပီႈ ဢၼ်ၽဵတ်း ၸၢင်ႈႁဵတ်းႁိုဝ်ၼၢင်းဢိူၺ်း ဝႃႈၼႆၶႃႈ။ မၢၵ်ႇၽိတ်ႉၼႆႉ ဢမ်ႇၽဵတ်းဝႃႈ ပီႈလူဝ်းဝႃႈ ယူႇလူၺ်ႈၼမ်ၼမ် တႄႉၵေႃႈ ဢမ်ႇၽဵတ်းဝႃႈ၊ ၶဝ်ယူႇလူၺ်ႈၵၼ် တင်းပဵၼ်တင်းၵူၺ်း ၶဝ်ဢမ်ႇၽဵတ်းဝႃႈ ၶဝ်ဝႃႈ။ ၵူၺ်းၵႃႈ ပေႃးမေႃႁဵတ်းလႆႈ ပေႃးသႂ်ႇၼမ်ၼႆၵေႃႈ မႃးၽဵတ်းတီႈသူပ်းႁဝ်းၵူၺ်း ၼႆဝႃႈ။ ၽူဝ်လၢတ်ႈပၼ်ၸိူင်ႉၼႆ။ ဢေႃႈ ၼေႃႈ ၸၢမ်းၸိူင်ႉၼႆၵေႃႈ ဢိင်ၵဝ်ႇ တႃႇပေႃးၶႃႈသမ်ႉမႃးသႂ်ႇၵိူဝ် မေႃႈလဵၵ်ႉၶႃႈလူး ၶႃႈမႃးသႂ်ႇၵိူဝ်သွင်ၵမ် ၵိူဝ်ၼႆႉ ၼမ်ၼႃႇၶႃႈၼႃႇ ၸဵမ်ၼႃႇၶႃႈလူး။ ပေႃးမႃးတမ်ၵိၼ်တူၺ်း မၼ်းမႃးၵိူဝ်ဢမ်ႇၸဵမ်ၶႃႈၼႃႇ။ ၵိူဝ်ၸဵမ်မႃးသူ ၶႃႈၵေႃႈဝႃႈၼႆဢေႃႈ။ ၵိူဝ်ၵေႃႈၸဵမ်ယဝ်ႉ ၵိူဝ်ၸၢင်ႈမီးမိူင်းပိူၼ်ႈၶၢႆၼၢင်း ဝႃႈၼႆ။ ၼႆႉတႄႉ ၵိူဝ်ၸဵမ်ၵေႃႈ ဢမ်ႇၸႂ်ႈၵဝ် သူပ်းပီႈၵေႃႈၸဵမ် ၵိူဝ်ၵေႃႈၸဵမ် သမ်ႉၺႃးၵၼ်။ ယၢမ်းမိူဝ်ႈဢဝ်လၼ်ႇတူၵ်းမိုဝ်းသႂ်ႇႁူင်ႈၼမ် မႆႈလႅင်းပဵၼ်ၵႃႈ ဝႃႈၼႆ။ ၶႄႉတွင်ပွင်ႇၼိူဝ်ၶၢင်ယူႇသူ မၼ်းဝႃႈၼႆ ႁၼ်တူၺ်းၼိူဝ်ၶၢင်ဢေႃႈ။ တီႈမိူဝ်ႈၼၼ်ႉမႃး ၶႃႈၵေႃႈ ၵူဝ်လႆႈဝူၼ်ႉလႆႈတၢမ် မၼ်းၵေႃႈဢမ်ႇလႃႇၶႃႈ ၶႃႈၵေႃႈဢမ်ႇႁတ်းႁဵတ်း ဢမ်ႇႁတ်းႁဵတ်း ၶႃႈၵေႃႈဢမ်ႇႁတ်းၸၢမ်းထႅင်ႈၶႃႈဢေႃႈ။ ပေႃးမၼ်းပဵၼ်ၼႆ ပေႃးမၼ်းပဵၼ်ၼႆ ၶမ်သူႁွင်ႉမူၺ်တၢင်းပႄႉပႄႉၼၼ်ႉ ႁႃးတေမိူဝ်းၶိုင်ၼႄ သူပေႃးထွတ်ႇဝႆႉမၼ်းတေဝႃႈႁိုဝ် ၵေႃႈလႆႈမိူဝ်းၶိုင်ၼႄလႆႈ ၵေႃႈလႆႈၶိုၼ်းမႃးမွၵ်ႇသူယူႇ လႆႈလႆႈမႃးတႄႉ ၶမ်သူၵႃႈမေႃႈ မိူဝ်းၼႆႉၼွင်ႉၼႃႈ မိူဝ်းၼႃႈ ဢေႃႈ မိူဝ်းလႃႈလႃႈၶႃႈလႃႈ ပီႈလူဝ်း ဢဝ်ႁင်းၵေႃႈမိူဝ်းၶႃႈလႃႈ ယၢပ်ႇ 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 ယၢပ်ႇၶိုၼ်ႈမႃး ၵမ်ႈၽွင်ႈၶိုၼ်ႈမႃးဢေႃႈ ပီႈသၢင်ႇ သူၸဝ်ႈၵႂႃႇလုမ်းၼႃႇလူးသူ။ ဢၼ်မႃးမိူဝ်ႈၼႆႉ ပဵၼ်ပီႈလူဝ်းႁဝ်းဝႃႈၼၼ်။ ဢေႃႈ ၸႂ်ႈႁႃႉ ၸႂ်ႈဢေႃႈ။ ဢယေးတႄႉ ဢမ်ႇယႂ်ႇလူး မိူဝ်ႈၼႆႉ ဢမ်ႇၵႂႃႇၵေႃႈလႆႈ။ သင်ႁူႉပဵၼ်ပီႈလူဝ်းတႄႉ တွၼ်ႈၼႃႈတွၼ်ႈတႃၵၼ် ဢုပ်ႇၸႃၵၼ် ပဵၼ်ပီႈလူဝ်းႁဝ်းဝႃႈၼၼ် ပဵၼ်ပီႈလူဝ်းႁဝ်းၼေႃႈ သူၵေႃႈ။ ဢေႃႈ ၶူဝ်းပႆႇယွၵ်းလႃႇ ယွၵ်းၼေႃႈ မီးသင်ဢဝ်လူးသူ ပဵၼ်တၢင်းသထေးၵေႃႈဝႃႈ ဢူႈမႄႈၶႂႃပႅတ်ႈဝႃႈၼႆ မႃးဢဝ်ပီႈဢၢႆႈသူဝႃႈ။ ၶႅင်ႇသုမ်ႇပၼ်မိူဝ်းလႃႇ ၶူဝ်းငိုၼ်းၶူဝ်းၶမ်းယဝ်ႉၼႆ ၶူဝ်းၼိုင်ႈၶူဝ်းဝႆႉယဝ်ႉၼႆ သုမ်ႇဢဝ်ပၼ်မိူဝ်း တိုၵ်ႉသွင်တိုၵ်ႉလႃႇ ဢမ်ႇၸၢင်ႈလိူၵ်ႈဢဝ်မိူဝ်းလႃႇ။ ၶဝ်ထၢမ်ပၼ်ၵူႈမဵဝ်း တေဝူဝ်းတဵမ်ၵႃးတဵမ်ၸၢင်ႉ ပၢႆးမင်ႇၵလႃႇ ဢမ်ႇဢဝ်ပၢႆမဵဝ်း သူၶႂ်ႈႁူႉ။ ပီႈလူဝ်းၵေႃႈဝႃႈ ယႃႇဝႆႉၵေႃႈ ၼၢင်းလီ ၼၢင်းယိင်းၵူၺ်းလီၽူဝ်ဝႃႈ။ ဝႃႈၼႆ သူၶႂ်ႈႁူႉ ၶဝ်ၸၢင်ႈဢဝ်မိူဝ်း မၼ်းၵေႃႈဢမ်ႇဢဝ်မိူဝ်းသူဝႃႈ။ ၶိုၼ်းၽႃႈဝႆႉလႃႈ သင်သိင်ႇၼွင်ႇမႃးသမ်ႉ မီးမဵဝ်းၵေႃႈႁိုဝ်။ ၽႃႈဝႆႉလႃႈၵေႃႈ ၵႂႃႇယဝ်ႉဝႃႈသူ။ ၵၢႆးငၢၼ်းသူ ဢၼ်ဝႃႈၼၼ်ႉ ၸဵတ်းၵၼ်ၵေႃႈ ၵႂႃႇယဝ်ႉဝႃႈ။ ဝူဝ်းၵေႃႈ ၵႂႃႇယဝ်ႉဝႃႈ။ ဢၼ်ပီႈလူဝ်းလႆႈမႃးၼႂ်းၵၢင်သႅင်သဵၼ်ႈၵေႃႈ ၵႂႃႇယဝ်ႉဝႃႈ။ မဵဝ်းပီႈႁူၵေႃႈ ၵႂႃႇယဝ်ႉဝႃႈ။ ယႅၼ်ၵေႃႈၵႂၢႆး ပေႃးၼႃႇ သူၶႂ်ႈလူင်းႁႃၶူင်းယွၵ်ႇၼႃႇ သူၶႂ်ႈႁူႉ ဢလူဝ်း ပၼ်မိူဝ်းလေႃႇသူ ၶူဝ်းၼမ်ၼႆႉၼႃႇ သူၵေႃႈ ပၼ်မိူဝ်းလေႃႇသူ ပၼ်ပႃးလူး တီႈလႃႇသူ ဢီးလူၸႂ်ပီႈလူႁဝ်း ဢီးလူၸႂ်ပီႈလူႁဝ်း ပီႈဢၢႆႈႁဝ်းၼႆႉ မၼ်းတိုၼ်းၼႆႉၼၼ်ႉလူးဢႃႈ သူၵေႃႈ သင်ဝႃႈႁိုဝ် ပေႃးပၼ်လႅမ်ႈဢဝ်ၵေႃႈ ႁွမ်ၸၢင်ႈမိူဝ်ႈ ဢေႈၼႆႉ ဢေႈၼႆႉ ၵႂႃႇယဝ်ႉၵၼ်ၼေႃႈ ၵႂႃႇယဝ်ႉဢႃႈ လၢတ်ႈပႃးမိူဝ်ႈၽႅဝ်ႁိူၼ်းတႄႉမႆႈ ၵေႃႈလႆႈမိူဝ်းတၢမ်းလႄႈလႃႈ ၽူဝ်ၵဝ်ၼႆႉ တင်းၽူဝ်ပိူၼ်ႈၼႆႉ မိူၼ်ၵၼ်တီႈႁႃႉ ပီႈတႄႉပီႈၼင်ႇၵၼ် ၼွင်ႉၵေႃႈၼွင်ႉၼင်ႇၵၼ် ၵေႃႉပဵၼ်ပီႈ ၵေႃႉပဵၼ်ၼွင်ႉ ၵေႃႈလႆႈမိူဝ်းပတ်ႉတူၺ်းလႃႈ ၵမ်းၼႆႉ ပတ်ႉဢဝ်ၶိုၼ်ႈႁိူၼ်းမိူဝ်း ၽူဝ်ၵေႃႈလုၵ်ႉမႃး သိဝ်သိတႃ သိဝ်သိတႃၼႆႉ မႃးႁႃၵမ်းၼႆႉ မႃး မႃးၵေႃႈယူႇလႃႈ ၵေႃႈယူႇႁိူၼ်းပိူၼ်ႈတိၵ်းတိၵ်း သူၼႆႉ ႁိူၼ်းႁဝ်းမီးၼႆၼႃႇ တီႈယူႇႁိူၼ်းၽႂ်ၵွၼ်ႇ။ ဢေႃႈ ႁူႉၸၵ်းႁိူၼ်းယူႇႁႃႉ။ ႁူႉၸၵ်းၵေႃႈ ႁူႉၸၵ်းၵေႃႈလီမႃး။ ပေႃးႁူႉၸၵ်းႁိူၼ်းၵေႃႈလီယူႇလႄႈ။ ၶဝ်ႈၼိုင်ႈဢဝ်ၼႆႉ ၵမ်းမၼ်းၼႆႉ ၵိၼ်ၶဝ်ႈၵတ်းၼၼ်ႉၼိုင်ႈၼႃႇလီ ပေႃးဢုၼ်ႇလိူတ်ႇတႃႇၽႅဝ် မၼ်းလႆႈၼိုင်ႈယဝ်ႉ။ တွင်းႁႂ်ႈၶဝ်ႈၼႆႉ ႁူၽၵ်းလႄႈ လပ်းသိင်ႇၸွမ်းႁွမ်းမၼ်းၼႆႉ မီးသင် ဢဝ်မႃးၶိုၼ်းမႃးႁူႉလေႃႇ။ သူၵႂႃႇလႂ်လၢတ်ႈတင်းဝၼ်းမႃးၼႆႉ ၵဝ်ဝႅၵ်ႇၽၢၵ်ႇ တင်းဝႅၵ်ႇတင်းလၢတ်ႈတင်းဝၼ်းမႃးၼႆႉ။ ၵမ်းၼႆႉ မေးဢွၵ်ႇမႃးမိုဝ်းတႄႉ မၢၵ်ႇၶိူဝ်သွင်သၢမ်လုၵ်ႈ သွႆးသီႈသွႆးသႄႈ သႂ်ႇၼႂ်းမေႃႈဢေႃႈ ဢွၼ်ႇၵႂႃႇငၢႆႈၼႆႉ ထုင်တဝ်ႈသႂ်ႇသွင်ၶႅပ်း ဢမ်ႇတမ် မၢၵ်ႇၽိတ်ႉသႂ်ႇသွင်ၵမ် ၼိုတ်ႉၶႅမ်ႉၶႅမ်ႉ ႁိူဝ်ႉ ၵိူဝ်ၼၼ်ႉ ထဝ်ႈလႆႈတီႈလႅမ်ႈဢႃႈ သႂ်ႇၵွပ်ႇၼွႆႉ ႁိူဝ်ႉ ႁဵတ်းၼႆမႆႈ ဢဝ်သႂ်ႇယဝ်ႉ ပွႆႇငၢမ်းငၢမ်းယဝ်ႉ ဢဝ်ၵမ်းလႆႈ ပွႆႇ ၵူၺ်းယွၵ်ႇၶိုၼ်ႈမႃးၼႆႉ ပလၵ်ႉ သႂ်ႇၼႂ်းဝၢၼ်ႇ ၶႅပ်းတူဝ်ၼဝ်ႈၼႂ်းတိုဝ်ႉဢိူၼ်း မၼ်းၼမ်လပ်းသိင်ႇဝႆႉ သမ်ႉႁၼ်ၼႂ်းမၼ်း ၽႂ်းပႅၵ်ႇၶဵင်ႇဝႆႉၼႃႇ ၵမ်းၼႆႉ ဝႆႉၼႂ်းငၢမ်း ၽူဝ်တွမ်ႉၼႂ်းၶဝ်ႈၼႃႇလူး ပၼ်ႇဢဝ်မႃး ၵမ်းၶဝ်ႈဝၼ်းႁူဝ်မႃးငဝ်းလႄႈမႆႈ ပၼ်ႇၵႅၼ်ႇၵႅၼ်ႇၼႂ်းငၢမ်း ယွတ်ႈလူင်းၶဝ်ႈၼႂ်းဝၢၼ်ႇၵမ်းၼႆႉ ဢွၵ်ႇမႃးမၼ်းတူၺ်းဢႃႈ ၶဝ်ၶဝ်ၼႃႇ ဢၵျေႃႇထုၼ်ႇၼဝ်ႈၼႆႉ ၶဝ်ၸပ်းပႃးၶႅပ်းယွင်ႇ ၸမ်ၵိပ်ႈယိပ်းၵႂႃႇၵၼ်ဝႃႈၼႆ ၵႂႃႇၶိုၼ်ႈမႃးတႄႉလႄႈ လႄႈၶဝ်သူမ်ႈၵႂႃႇဝႆႉ ဢႃးလူဝ်း ၽဵတ်ႉၵေႃႈၽဵတ်ႉ တူႇၵေႃႈတူႇ ၸဵမ်ၵေႃႈၸဵမ် ဢူဝ်ႈ လိူတ်ႈၵေႃႈလိူတ်ႈဢႃႈ ဢူဝ်ႈ မႃးသူမ်ႈတုမ်ႇတုမ်ႇၶိုၼ်းယဝ်ႉ ဝႃႈ ဢိုၼ်ၵေႃႈဢမ်ႇၸႂ်ႈဢိုၼ်ၼွင်ႉ ၶႃႈၵႂႃႇၶိုၼ်းၶိုၼ်းၼႃႇ သူပ်းၵႂႃႇၵႆႇၵႂႃႇၶိုၼ်းဢွင်ႇ ၵမ်းၽုၵ်ႇပိုတ်ႇပိူၼ်ႈၼႃႈမေးမူတ်းယဝ်ႉၵေႃႈမႆႈ ၼႆႉၶဝ်လႆႈ ၶဝ်တႃမေးထူဝ်းယဝ်ႉ ၵႅၵ်ႉၵႂႃႇၵႅၵ်ႉမႃး ႁုင်ၶဝ်ႈႁုင်ၽၵ်းၶဝ်ႈပွမ်ဝၢၼ် ဢီႈသင်ဝၢၼ် ၽၵ်းဝၢၼ် မၼ်းတေႁိုဝ်မၼ်းဝၢၼ် သူၼေႃႈၵေႃႈတူႇဝႃႈ မၢၵ်ႇၽိတ်ႉၵေႃႈၽဵတ်ႉဝႃႈ ၵိူဝ်ၵေႃႈၸဵမ်ဝႃႈ သမ်ႉပေႃးဢမ်ႇႁဵတ်းမေႃၶိုင်ဢဝ် ႁဵတ်းႁဵတ်းမႄႈႁိူၼ်းမႃးႁိူၼ်းၼႃႇ တၢင်းၸွႆႈယူႇလူး ၸွင်ႇမၼ်းပႃးလႆႈၵူၼ်းႁဵတ်းႁိုဝ် ပႃးလႆႈၵူၼ်းႁဵတ်း ပႃးလႆႈသင်ဢႃႈ ပႃးလႆႈမေႃႈမၼ်း ပႃးလႆႈဝၢၼ်ႇမၼ်း ႁုင်မႃးႁိုဝ်ၼႃႇ လႅင်းၸဵမ်ၵႃႈ လႆႈလႆႈၵေႃႈ သႂ်ႇၵိူဝ်လူး လႆႈၵေႃႈ သႂ်ႇမၢၵ်ႇၽိတ်ႉလူး တၵႃႇၸဵမ်ၼေႃႈ ၼႂ်းမေႃႈၸိူဝ်းၼႆႉ ဝၢၼ်ႇၸိူဝ်းၼႆႉ ဢီႈမႄႈသူယဝ်ႉ မေႃႈၸိူဝ်းၼႆႉ ပဵၼ်ႁိုဝ်ၵမ်ႁႆႈသဝ်ပၢပ်ႇ မၼ်းပဵၼ်ႁိုဝ်ဝၢၼ်ႇၸိူဝ်းၼႆႉ ပၢပ်ႇ မၼ်းၸဵမ်မႆႈၸႃႉလႃႇ မၼ်းၵမ်းၼႆႉ ထမ်းမႃးလႆႈၵမ်းၼႆႉ မႄႈၵေႃႈဢမ်ႇလႆႈၵိၼ် ဢဝ်မေႃႈၶၢင်ႁႆႈၸပ်းသဝ်ၽေႃႇပႅတ်ႈမူတ်း ဝၢၼ်ႇၶၢင်ပုၺ်ႈၸပ်းသဝ်ၽေႃႇပႅတ်ႈမူတ်း ၽိတ်းၵၼ် ၽိတ်းမေႃႈ ၽိတ်းၵၼ် ၽိတ်းမေႃႈပေႃႉဝၢၼ်ႇၵမ်းၼႆႉ ၵူႈသွင် ၸွၵ်းၵႅၵ်ႉမၼ်းၼင်ႇႁူဝ်ၽီၽႆးၵမ်းၼႆႉ မႄႈတႄႉ တင်းႁႆႈတင်းပွင်ႇယဝ်ႉ ၵိၼ်ၼမ်ႉၽိတ်ႉတၢမ်ဢဝ်ယဝ်ႉမႃး ဢမ်ႇၸႂ်ႈၵိၼ်တၢင်းၵေႃႈ ၼမ်ႉၽိတ်ႉၶဝ်ႈတႃဝႆႉၼႆႁႃႉ ၽြႃးၸဝ်ႈၶႂ်ႈမေႃႁဵတ်းဢႃႈ မႄႈတင်းႁဵတ်းတင်းတမ်တင်းၸႂ်လမ်ၼႆႉၼေႃႈ တီႈပိူၼ်ႈ တွၵ်ႇတွၵ်ႇတွၵ်ႇ ႁႂ်ႈၵိၼ်ၼမ်ႉၽိတ်ႉၵွႆးၵႂႃႇသင်ၼႆ ၵၼ်တမ်မၼ်းၵေႃႈ လွင်ႈၶိုၼ်ႈၶႅင်ႈၵႂႃႇၼႆၵေႃႈမႆႈ မၼ်းသမ်ႉၶိုၼ်ႈႁႅင်း သမ်ႉယႃႇတူၵ်းတၢင်းပုၼ်ႉ ဝၢင်းၵူႈၽူၵ်ႇ တွၵ်ႇ သမ်ႉႁႅင်းမႆႈ သမ်ႉဝႃႈ ၵၼ်တမ်သဵင်ၵမ်ႁၢႆႉၶိုၼ်ႈၶႅင်ႈ မႃးတူၵ်းၼႃႈၽၢၵ်ႇၵဝ်ၼႆ ၸွင်ႇပႃးလႆႈၵဝ်ႁိုဝ် ပႃးလႆႈသင်လႃႇ ၶႅင်ႈၶႂ်ႈၵႅပ်ႈလႃႇ ၵေႃႈထိပ်ႇဢိတ်းဝႆႉႁိုဝ် ၶႅင်ႈမီးဢလွင်းပူဝႆႉႁိုဝ် ယိင်းမႃးၵေႃႈ ယဝ်ႉၶႅင်ႈၵႅပ်ႈလႄႈ လၢၵ်ႈၽႃႈဝႅင်း သၢႆသၢႆမႃး ၶျႃႉၵေႃႈလႆႈၶဝ်ႈမႃး ယႃႇတူၵ်းၼိူဝ်ၾႆး မႃးလႆႈ လင်ပဵၼ်ၾႆးတႃႇမၢၵ်ႇၽိတ်ႉ ထုၵ်ႇၼေႃႈ ၶႃသဵဝ်ႈၵႅၼ်ႇဢႅၵ်ႇဝႆႉၼေႃႈမႃး ၵမ်းၼႆႉ ႁဵတ်းဢဝ်လၵ်းၼမ်ႉမႃးထွၵ်ႇ သႄႉသႄႉသႄႉ ၵေႃႈ ၶွင်ႁီႈၼႆႉ ၶလႃႇႁီႈယင်းမႃး ၵေႃႈၶႂ်ႈမႃးလႄႈ မၼ်းၶႂ်ႈမူတ်းမႃး လၵ်းၼမ်ႉတဝ်ႈလိၼ်မႃး ၵမ်းသွင်ၼိုင်ႈ မွၼ်ႇၶီႈမူတ်းတႄႉ ၵမ်းၼႆႉၼႃႇ ၵွႆဢႃႈ ၵမ်းၼႆႉ မႄႈၵေႃႈ ႁႆႈလူင်းၶဝ်ႈႁိူၼ်း မိူဝ်းၼွၼ်းၵႂႃႇလႃႈ ၵမ်းၼႆႉ မႄႈၼွၼ်း တႄႉလႄႈ ၽူဝ်လႆႈၼွၼ်း ႁိမ်းၽႃၼွၵ်ႈၼႆႉၼႆႉ ပႆႇတၵ်ႉသဵင် မႄႈမိူဝ်းႁႆႈမိူဝ်းပွင်ႇၼႆဝႃႈ ၵူႈၵႃႈ ၽူဝ်ပိူၼ်ႈၵႂႃႇ ၽူဝ်ပိူၼ်ႈၵႂႃႇ ဢူၺ်း တင်းၼွင်ႉတင်းပီႈ ပေႃးဢမ်ႇမိူၼ်ၵၼ်။ တူၵ်းတႃႇၼွင်ႉမႃးၼႆႉ ႁိူၼ်းလူင် 12 လင် ႁူမ်ႈပိုၼ်ႉ မေးပိူၼ်ႈၵေႃႈ လႆႈၼိုင်ႈၶူဝ်းငိုၼ်းၶူဝ်းၶမ်း ၶူဝ်းပူႇၶူဝ်းၽေး ဢမ်ႇပေႃးလူမ်လူမ်လၢႆလၢႆ။ တူၵ်းတႃႇၵဝ်ၵေႃႈ ၶႂ်ႈၼုင်ႈသိၼ်ႈၽေးလူင် မွၵ်ႇၵွင်ႈၵေႃႈ ဢမ်ႇလႆႈၼုင်ႈ၊ တႃႉၵေႃႈ ဢမ်ႇၵႃႈၵႃႉၶၢႆ ၵေႃႈဢမ်ႇၵႃႈၶၢႆ၊ တႃႉမၼ်းတၢႆလႃႈ ၸဵဝ်းၽၢတ်ႇၵၼ်ၵေႃႈ ပဵၼ်မေးမၢႆႈၵေႃႈ တေႁႃၽူဝ်ငၢႆႈလႆႈၵွၼ်ႇ၊ ၼႆႉတႄႉၵေႃႈ ဢမ်ႇၸၢင်ႈတႄႉ။ ဢူၺ်း ဢဝ်တႄႉ မၢၵ်ႇတိတ်းၶဝ်ႈတႃဢႃႈ၊ ဢဝ်တႄႉ မၢၵ်ႇတိတ်းၶဝ်ႈတႃ ၸဵပ်းဝႆႉၼႃႇ။ ဢူၺ်း ၼွင်ႉၸၢႆးၵေႃႈ ဢမ်ႇတၼ်းမိူဝ်းၵႆပေႃး။ ဢူၺ်း သိၼ်ႈၽေးလူင်ၵေႃႈ ဢမ်ႇလႆႈၼုင်ႈ၊ သိူဝ်ႈၶွင်ႇၶွင်ႇဢႆႈၵေႃႈ ဢမ်ႇလႆႈၼုင်ႈ၊ ၶဵၼ်းႁူဝ်ၵေႃႈ ပၼ်ႇတၢႆမွၼ်းၼိုင်ႈ။ ႁႂ်ႈၼႃႇ ႁႂ်ႈဢယိၼ်းၵႂႃႇၵေႃႈမႆႈ။ လိုၵ်ႉမႃး ၶျၢပ်ႈ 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 ႁိူၼ်းၵႂႃႇၵေႃႈမႆႈ။ ၵႂႃႇၼွၼ်းၼႆႉ မေးၵေႃႈ ၵဵၼ်တိၵ်း တေလိင်ႈဝူတ်ႈ ၵဵၼ်ႁူဝ်ၵဵၼ်တိၼ် တိၵ်းသဵင်ႈဢႃႈ မႅတ်ႈၽူမ်ႇၽႃႈဝႆသဵင်ႈဢႃႈဝႃႈ။ ၼွၼ်းၼႆႉ ဢလူဝ်း ၽီၼွၼ်းၼႆႉ တႄႇမဵင်း ပုၵ်ႉ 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 လၢပ်ႈဝႆႉၼႃႇ လၢပ်ႈဝႆႉ မိပ်ႇၺွပ်း မိပ်ႇၺွပ်း လွၵ်ႇၽၢႆၼႆႉ ၽူမ်ဝႃႈ မိပ်ႇၺွပ်း မိပ်ႇၺွပ်း လၢပ်ႈဝႆႉ ယႃႇယိပ်းၶဝ် တေႃႇမိူဝ်ႈယိပ်းၶီႈ လႄႈ ၸူးၵႂၢင်ႈပႆႁႃ မိူဝ်ႈႁၢမ်ႈၼူၵ်ႉၶီႈၵွၼ်ႇ မိူဝ်ႈႁၢမ်ႈၼူၵ်ႉၶီႈၵွၼ်ႇ လၢပ်ႈဝႆႉ မႆႈဢိတ်းဢႃႈၼႆႉ မႆႈဢႃႈ ၸူးၵတ်းႁႃႉ ၸူးၵတ်းၼႃႇႁႃႉ မၼ်းၵတ်းၸိူင်ႉၼႆ လႆႈယိပ်းၵူႈဝႆႉ ၸႂ်လမ်ၼႆႉဢႃႈ ၸိုဝ်ႈၸႂ်လမ်ႁႃႉ ၸိုဝ်ႈၸႂ်လမ်ၼႆႉ ၸႂ်လမ်ၼႆႉဢႃႈ လႄႈ ၵႃႈတေတင်ႈဝၼ်းႁိုဝ် ၶဝ်မီးၵူၼ်းၼႃႇ ၶဝ်မီးၵူၼ်းသူၼႃႇ ၶဝ်မီးၵူၼ်းၼႃႇ ယႃႇပေယိပ်းၶဝ် လႃႈ မႄႈႁဝ်းၼွၼ်းထုင်ႉလူး ၵတ်းၼႃႇ ၵတ်း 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 ပေႃးတၢႆယဝ်ႉမႂ်း မၼ်းပဵၼ်သင် တူၵ်းတႃႇတင်းၼွင်ႉၸၢႆးသူလႄႈ တင်းသူၵႂႃႇၵၼ်ၶႃႈလႄႈ လိၼ်ဢႃႈ။ ၼွင်ႉၸၢႆးႁဝ်းပဵၼ်ႁိုဝ် ၼွင်ႉၸၢႆးသူၼႆႉ ႁိူၼ်း 12 လင် ႁူမ်ႈပိုၼ်းၼႆႉ လမ်တူၺ်းႁိူၼ်း ႁူမ်ႈႁိူၼ်း ပေႃးၵၼ်ငၢႆႈငၢႆႈၼႆႉ သူၼႆႉ ဢီႈသင်ၵေႃႈ ဢမ်ႇပွင်ႁႃပၼ်ႁဝ်းဢေႈ။ သိၼ်ႈၽေးလူင် မွၵ်ႇၵွင်ႈၵေႃႈ သိၼ်ႈၽေးလူင်ၼႃႇ မွၵ်ႇၵွင်ႈၵေႃႈ ဢမ်ႇတွၼ်ႈလႆႈၼိုင်ႈ၊ သိူဝ်ႈၶွင်ႇၶွင်ႇၵေႃႈ ဢမ်ႇတွၼ်ႈလႆႈမီးၼႆ။ ဢူဝ်း ဝႆႉလႆႈတီႈလူင်ဢႃႈ။ ဢေႃႈ ၼၼ်ႉတႄႉ တီႈတေလၢတ်ႈၼႄသူၵႂႃႇ ဢၼ်ၼႆႉ ဢၼ်ၼႆႉ တီႈတေလၢတ်ႈၼႄသူၵႂႃႇ မၼ်းၸၢင်ႈဝႃႈ ပေႃးဝႃႈ သူပၼ်ႁဝ်းၼွၼ်းဝႆႉသူတႄႉ မိူဝ်ႈၽုၵ်ႈမိူဝ်ႈႁိုဝ်း ဝတ်ႉသိၼ်ႈၽေးလူင် ၼၢမ်ၵွင်ႈၵေႃႈ လႆႈၼိုင်ႈၵႂႃႇ။ ၵႆႉသင်ဝႃႈ မွၵ်ႇၵွင်ႈၵေႃႈ ၼၢမ်ၵွင်ႈၵေႃႈ လႆႈၼိုင်ႈၵႂႃႇ။ ဢမ်ႇပွင်ႇၵႃႈၵႃႉၵႃႈၶၢႆၵႂႃႇၵေႃႈ မေႃဢႃႈ ၸၢင်ႈမီးႁိုင်ၵေႃႈ ငိုၼ်းၶမ်း ၸၢင်ႈမီးၼႃႇ မေႃၵႃႉမေႃၶၢႆၼႆႉ ဢလူဝ်း မေႃတႄႉမေႃၼေႃႇသူ မေႃတႄႉမေႃၼေႃႇသူ လိူၼ်လႃႈတၢမ်ႇလူးသူၵေႃႈ တႄႇၵႂႃႇလိူၼ်လႂ်ၵေႃႈ သမ်ႉပဵၼ်လိူၼ်လႃႈတၢမ်ႇလႄႈ လႃႈတၢမ်ႇၺႃးလၢမ်းတၢႆ ၼေႃႈ ၺႃးလိူၼ်လႃႈတၢမ်ႇ လႃႈတၢမ်ႇ လႃႈတၢမ်ႇၵႆႇဢူႈ ပွင်ပူၼ်ႉသူမႃးထူပ်းႁဝ်း ပွင်မႃး ပေႃးပူၼ်ႉႁဝ်းထူပ်းသူႁဵတ်းၼႆ လိူၼ်လႃႈတၢမ်ႇၼႆႉ ၵႃႈၵႃႉမၼ်းသူမျၢတ်ႈႁဵတ်းၼႆသူၶႂ်ႈႁိုဝ် လႄႈႁမ်ႉပေႃးၸၢင်ႈၵႂႃႇ မိူဝ်ႈၽုၵ်ႈမိူဝ်ႈႁိုဝ်းတႄႉ တေဢမ်ႇၸႂ်ႈလႆႈ တေပူၼ်ႉၼင်ႇၵေႃႈ ပေႃးဝႃႈၼင်ႇၵေႃႈ ႁဝ်းႁူႉလူးယူႇၵေႃႈ တၢင်းၵႃႉတၢင်းၶၢႆ ၸၢင်ႈပွင်မီးႁၢင်ႈမဵဝ်းၼႆႉဢႃႈ တၢင်းၵႃႉၵေႃႈမီးသင်ၼႆ ဢေႃႈ ယၢပ်ႇသင်သူၵေႃႈ တၢင်းၵႃႉလႄႈ ဢူႈမႄႈလၢတ်ႈဝႆႉလူးသူၵေႃႈ ၶႃႈပွၵ်ႈၵႂႃႇၶၢႆတၢင်းယၢၼ်းၼေႃႈ မျၢတ်ႈဝႃႈမျၢတ်ႈဢႃႈသူ ၶႃႈဢဝ်ပွၵ်ႈမိူဝ်းၶၢႆမိူင်းတၢင်းယၢၼ်းဢႃႈ ၶႃႈဢဝ်မၢၵ်ႇမီးမိူဝ်းၶၢႆမိူင်းပၼ်ႇၼႆႉၵေႃႈ ဢူဝ်း ၼိုင်ႈလုၵ်ႈသွင်ပျႃးသၢမ်ပျႃးဝႃႈသူၶႂ်ႈႁူႉ ပီႈၼွင်ႉမိူင်းပၼ်ႇၼႆႉ ၶဝ်ၵဵပ်းမၢၵ်ႇမီးမႃးသူၶႂ်ႈႁူႉ ယႃႇမဝ်းဢႃႈသူဝႃႈ ပေႃးထၢၼ်ႇၼႃႇ သူမေႃၵႃႉမေႃၶၢႆလႄႈ ၼၼ်ႉတႄႉလႄႈ မၢၵ်ႇမီးယဝ်ႉၼေႃႈ မႃးၵေႃႈ မၼ်းပဵၼ်တၢင်းၵၢင်ႇယၢမ်းလၢတ်ႈတၢမ်ႇႁဝ်းဝႃႈသေ ၼွင်ႉၸၢႆးသူၵေႃႈ မၢၵ်ႇမီးလီပဵၼ်ၵႄႈ ဢဵၼ်ၶျၢမ်းသႃႇပႅတ်ႈၼၼ်ႉၼႆႉ ငိုၼ်းၶမ်းပွင် မိူဝ်ႈမႃးမႅင်ႇႁဝ်း မိူဝ်ႈသိၼ်ႈမႃးမႅင်ႇႁဝ်း မိူဝ်ႈၶူဝ်းမႃးမႅင်ႇႁဝ်း မိူဝ်ႈဝူဝ်းၵႂၢႆးမႃး သူမိူဝ်းတူၺ်းၼွင်ႉၸၢႆးသူ ၵူၼ်းပႂ်ႉႁိူၼ်းပိူၼ်ႈၼင်ႇဢႃႈသူၵေႃႈ ၸႂ်ႈႁင် ပိူၼ်ႈၼႃႇ ထၢင်ႇႁၢင်ႈၵိၼ်ထၢင်ႇႁၢင်ႈၼွၼ်း ပေႃးသူတေမိူဝ်းၼွၼ်းၼွင်ႉၸၢႆးသူတႄႉ သူယႃႇၵိုဝ်းလႄႈ တေလႆႈၼွၼ်းလူၺ်ႈႁဝ်းၶမ်းၼႆႉ တၢႆႁႃႈပၢၵ်ႇၸၢတ်ႈၵေႃႈ ယႃႇတေလႆႈၼွၼ်းလူၺ်ႈႁဝ်းလႃႈ။ ဢေႃႈ မိူဝ်ႈၽုၵ်ႈႁဝ်းတေမိူဝ်းလဵၼ်ႈၼွင်ႉၸၢႆးႁဝ်း ႁဝ်းတေမိူဝ်းၼွင်ႉၸၢႆးႁဝ်း ၵတ်းၼႃႇ ၵတ်းၼႃႇ ၼႆႉၼွႆႉလႃႈ။ ပေႃးသူပၼ်ႁဝ်းမိူဝ်းၼွၼ်း ပေႃးသူပၼ်ႁဝ်းၼွၼ်းလူၺ်ႈသူတႄႉ ႁဝ်းတေမိူဝ်းလဵၼ်ႈၼွင်ႉၸၢႆးႁဝ်း မိူဝ်းတႄႉ မိူဝ်းတႄႉ မိူဝ်း ပေႃးသူမိူဝ်းပဵင်း သူၼွၼ်းလႆႈႁဝ်း ၼွၼ်း မိူဝ်း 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 ပေႃးႁဝ်းလႆႈၼွၼ်းလိုၵ်ႉၵေႃႈ ႁဝ်းလုၵ်ႉလၢၼ်ၼၼ်ႉၼႃႇ၊ ပေႃးလႆႈၼွၼ်းၸဝ်ႉၵေႃႈ ႁဝ်းလႆႈမိူဝ်းၸဝ်ႉၼၼ်ႉၼႃႇ။ ၼွၼ်းလႆႈမၼ်းၵေႃႈ ပၢၵ်ႇပိၵ်ႇပၼ်ၼွၼ်းတႄႉ ၵေႃႈပႆႇတေဝႃႈ ၼွၼ်းၶူတ်ႉ ယဝ်ႉလႄႈၶႃႈ ၽူဝ်မေးၼႆႉ။ ၽူဝ်မေးလႅင်းမႃး ဢမ်ႇလုၵ်ႉႁဵင် ဢဝ်ဝႃႈလုၵ်ႉ မေးမၼ်းၶူၼ်ႉ 10 လုၵ်ႈၵေႃႈဢမ်ႇလုၵ်ႉ 20 လုၵ်ႈၵေႃႈဢမ်ႇလုၵ်ႉ၊ မေးမၼ်းတိုပ်ႉၶဝ်ႈတိုပ်ႉဢွၵ်ႇ ၽိူဝ်ႇသိုဝ်ႈႁိူၼ်းၶႃၽင်ႉ ၵႃႈႁၢပ်ႇပိင်ႇ ၵႃႈႁၢပ်ႇပိင်ႇ ၵႃႈႁၢပ်ႇပိင်ႇ။ လုၵ်ႉလႄႈ ၵႂႃႇမိူဝ်းလႄႈ။ မိူဝ်းၵႂႃႇလႃႈ မိူဝ်းၵႂႃႇလႃႈ။ မိူဝ်းႁိူၼ်းၼွင်ႉတၢႆသူဢိူဝ်ႈ။ မၼ်းၸဝ်ႈမီးႁိူၼ်းမီးယေးႁီႇယင်ဢႃႈ။ ႁိူၼ်းလူင်ပိူၼ်ႈ 12 လင် ႁူမ်ႈပိုၼ်းဢၼ်ၼၼ်ႉ မႃးဝႃႈမီးႁိုဝ်ဢႃႈ။ မၼ်းၵူၼ်းပႂ်ႉႁိူၼ်းပိူၼ်ႈဢိူဝ်ႈၼၼ်ႉ။ ပႂ်ႉႁိူၼ်းၵေႃႈ မိူဝ်းတူၺ်းတၢင်းႁိူၼ်းပႂ်ႉႁိူၼ်းလႄႈ ပႂ်ႉၼႆ မိူဝ်းတူၺ်းလႄႈ။ ၶမ်ႈဝႃးဝႃႈ သူဝႃႈတေမိူဝ်း တေမိူဝ်း၊ သူဝႃႈ ၶမ်ႈဝႃးဝႃႈ တေမိူဝ်း တေမိူဝ်း တုၵ်ႉတႃႇမိူဝ်ႈၼႆႉမိူဝ်း။ ၵေႃႈဝႃႈ ၶမ်ႈဝႃးၵေႃႈ လူၺ်ႈၵေႃႈဝႃႈ တေမိူဝ်းၼၼ်ႉၼႆ ၵေႃႈဝႃႈလူး။ ၶမ်ႈဝႃးၵေႃႈ ၼင်ႇဝႃႈ ၵေႃႈဝႃႈ တေမိူဝ်းၼၼ်ႉၼႆ တေၵေႃႈတိုၼ်းဝႃႈလူး။ တေႁူႉၼမ်ၵႃႈမႃးၵေႃႈ ၵၢင်ဝၼ်းၼႆႉ တေပၼ်ယူႇလၢႆလၢႆလီငၢမ်းမႃး၊ ၶႃၽီဝႃႈ တွႆႇၶမ်ၸူဝ်ႈၼႆႉ တေငႅၼ်ႇသူငႅၼ်ႇၸွၼ်ႇၼႆမႃး၊ ၵမ်ႈပၼ်ဝၼ်းလႄႈ ၶမ်ၸူဝ်ႈၼႆႉမႃး။ မၼ်းၵေႃႈပဵၼ်လႃႈ ပေႃးၼႃႇ ပေႃးလႆႈၶႃႈၵၼ်ၵၢင်ၶမ်ႈ တေၵတ်းၼႃႇမေႃး မိူဝ်ႈၵေႃႈမိူဝ်ႈၼၼ်ႉၵေႃႈ မီးႁိုဝ်လႄႈ ႁိူၼ်းမၼ်းၼႃႇ။ မၼ်းၸၢင်ႈထၢမ် မၼ်းၸၢင်ႈထၢမ် မိူဝ်ႈၸမ်ၸမ်လႄႈ တိၵ်းတိၵ်း မၼ်းမုင်ႈႁၼ်ၵမ်းလဵဝ် ဝႄႈသူၶႂ်ႈႁူႉ။ ႁိူၼ်း 12 လင် ႁူမ်ႈပိုၼ်းဢိူဝ်ႈ။ မၼ်းၸၢင်ႈပဵၼ်ပိူၼ်ႈပဵၼ်ၽႂ် ပဵၼ်ၼွင်ႉၸၢႆးသူၼၼ်ႉၼႆၼႃႇ။ ဢေႃႈ မိူဝ်းၵေႃႈမိူဝ်းၵႂႃႇ။ ၽၵ်းတႅမ်ႈၵေႃႈ မိူဝ်းၵေႃႈ မႄႈၶူင်းယွၵ်ႇပႃႇယႃႇ ယွၵ်ႇမိူဝ်းယိူဝ်ႉ ယိူဝ်ႉ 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 လူင်းမိူဝ်းဢေႃႈ။ မိူဝ်ႈမုင်ႈႁၼ်ၵမ်းၼႆႉ ဢလူဝ်း ႁိူၼ်းပိူၼ်ႈၶႅမ်ႉၼႃႇ သမ်ႉပေႃးငိူဝ်ႈၵႂႃႇၵမ်းတႄႉၵမ်းၼႆႉ။ မၼ်းဢဝ်တႄႉ ၶဝ်ႈဝၢင်းႁူမ်ႈ ၶဝ်ႈဝၢင်းႁူမ်ႈၵေႃႈ မၼ်းၼွင်ႉၸၢႆး သမ်ႉတွင်းမၼ်းဝႃႈ မၼ်းသမ်ႉတွင်းၼွင်ႉၸၢႆးလူး။ ၶွင်ၼွင်ႉၸၢႆးၼႆႉ ႁၢင်ႈလီၼႃႇလူး ၶူဝ်းၵေႃႈၶႅမ်ႉၼႃႇလူး။ မၼ်းၼႃႇ ၼွင်ႉၸၢႆးတွင်းမၼ်း မၼ်းတႄႉ သူဢႃႈသူ သူဢႃႈသူ ဢေႃႈ ဢဝ်ၵေႃႇၸေႃးတၢၼ်ႇၶျေးၼၼ်ႉ ၼမ်ႉတလိၼ်ၸိူဝ်းၼၼ်ႉ ထႅမ်လႄႈ သုမ်ႇၵွၵ်းၶမ်းၼႆႉ တမ်းဝႆႉလႄႈ ပီႈဢၢႆႈႁဝ်းမႃးၼႆႉ သူ လၵ်ႉဢဝ်လၢတ်ႈမီးၼႃႇ။ ႁိူၺ်း ၸဝ်ႈၼွင်ႉသထေး ၸဝ်ႈၼွင်ႉလႂ်သထေး ၸဝ်ႈၼွင်ႉလႂ်သထေး ၸဝ်ႈၼွင်ႉသင်သထေး။ ဢေႃႈ မၼ်းပဵၼ်ႁိူၼ်းလႂ်ဢႃႈ ဢီႇမႃသမ်ႇမႃးၶမ်တင်းဝၼ်းမိူဝ်ႈဝႃးဢႃႈ။ မႃးပေႃးဢမ်ႇၶႂ်ႈမိူဝ်း ပဵၼ်ႁိူၼ်းလႂ်ၼၼ်ႉၼႃႇ။ မၼ်းဝႃႈပဵၼ်ႁိူၼ်း 12 လင် ႁူမ်ႈပိုၼ်းၼႆႁႃႉ မီးႁိူၼ်းၽႂ် မီးႁိူၼ်းၼွင်ႉသထေးၶဝ်ၼႆၵေႃႈႁႃႉ။ ဢေႃႈ ၶိုၼ်ႈမႃးၶႃႈလႄႈပီႈ ၶိုၼ်ႈမႃးၶႃႈလႄႈ ပဵၼ်ႁိူၼ်းၶႃႈၶဝ်ၵမ်းလဵဝ်ဢေႃႈ ပဵၼ်ႁိူၼ်းၼွင်ႉၸၢႆးဢေႃႈ မႃးၶႃႈလႄႈပီႈ မႃးၶႃႈလႄႈ။ ဢေႃႈ ဢၢႆႈၼႆႉ ၶိုၼ်ႈမႃးတီႈဢၢႆႈၼႆႉ တူၺ်းၶိုၼ်း ဢေႃႈ မိူၼ်ၼွင်ႉၸၢႆးတီႈလႃႈ ၸႂ်ႈဢေႃႈ ႁိူဝ်ႉ ၶူဝ်းမႂ်ႇၵႅဝ်ႈမႃးၼႆႉမႃး မၼ်းလႆႈၵိၼ်ၸၢင်ႈပိူၼ်ႈၵႆႉၼႃႇ လူးမေႃႈ ပေႃးၵိၼ်ၸၢင်ႈပိူၼ်ႈၵႆႉၼႆ ၶူဝ်းမႂ်ႇမႃးၵေႃႈ ၶႂ်ႈၵိၼ်ၸၢင်ႈပိူၼ်ႈလူး ၵေႃႈလႆႈၶူဝ်းၵမ်ႈၽွင်ႈမႂ်ႇမႃးတူၺ်းမႃး။ ၵူၼ်းၵေႃႈ ၽၢႆႇၵေႃႈၶိုတ်းပွတ်းလႆႈ ၽၢႆႇၵေႃႈယၢဝ်း ၽၢႆႇၵေႃႈပွတ်း ပဵၼ်ၵၼ်လီ။ ၶိုၼ်ႈႁိူၼ်းမႃးၵေႃႈမႆႈ ၼႆႉ မႂ်းပႂ်ႉႁိူၼ်းပိူၼ်ႈဢၼ်ၼႆႉ။ ဢမ်ႇၸႂ်ႈၶႃႈ ပီႈဢၢႆႈ ပဵၼ်ႁိူၼ်းၶႃႈၼွင်ႉၸၢႆးဢေႃႈ။ ၶဝ်မိူဝ်း ႁဝ်း ၵေႃႇၸေႃးတၢတ်ႈၸိူဝ်း ၵေႃႇၸေႃးတၢတ်ႈၸိူဝ်း လႆႈမႃးသိုပ်ႇၽႂ်ၼႆႉ။ သိုပ်ႇပၼ်ပီႈဢၢႆႈႁဝ်းၼင်ႇဢေႃႈ။ လူဝ်ႇ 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 ပီႈဢၢႆႈၵေႃႈ မႂ်းယႃႇသိုပ်ႇၽႂ်။ မႂ်းပႂ်ႉႁိူၼ်းပိူၼ်ႈ မႂ်းၶွင်ပိူၼ်ႈႁဵတ်းႁၢင်ႈ ၸဝ်ႈပိူၼ်ႈယူႇတလၢင်းငႃးႁူဝ် ၵူဝ်မၼ်းၵဝ်ႇ ၵူဝ်မၼ်းယွၵ်း ၵွၵ်းၶမ်းၼႆႉ မႂ်းယႃႇလၢတ်ႈလီသုတ်း ၵူဝ်ပိူၼ်ႈပူတ်းဢဝ်ၵၢပ်ႇ ၵူဝ်မႂ်းၵိၼ်ႁူဝ်မႂ်း။ ၶွင်ပိူၼ်ႈလၢႆလၢႆဢေႃႈၼႆႉ မႂ်းယႃႇပေႁဵတ်းၼႃႇ။ ပေႃးပဵၼ်ၵဝ်လႆႈၵေႃႈ ၵႂႃႇမႂ်းလူဝ်ႇသိုဝ်ႇပၼ် ၵဝ်ပဵၼ်ပီႈဢၢႆႈမႂ်းလူး။ ပေႃးတၢင်ႇၵေႃႉတၢင်ႇသီႈမႃး မႂ်းလူဝ်ႇသိုဝ်ႇပၼ်ဢၢႆႈ ဢၢႆႈမႂ်း ၵူဝ်ၶႃႈ ၵူဝ်ၶွင်ပိူၼ်ႈၵဝ်ႇ မႂ်းတေမီးသင်တႅၼ်းပိူၼ်ႈ။ ၶႃႈ ၶႃႈၼွင်ႉၸၢႆးၼင်ႇပီႈဢၢႆႈ ဢိူဝ်ႈ ပီႈဢၢႆႈ ၵဝ်ဝၼ်း 10 ၽိုၼ်ၵေႃႈယဝ်ႉၶႃႈ ၵႃႈပိူၼ်ႈလၵ်ႉဝၼ်း 10 လုၵ်ႈၵေႃႈယဝ်ႉ ၵွၵ်းၶမ်းပီႈဢၢႆႈၵေႃႈ ဢၢႆႈၼႆႉ မၼ်းမေႃယွင်ႈၵူၼ်းၸႂ်ႈဢႃႈမႂ်း ၸႂ်ႈမႃးပီႈဢၢႆႈၼႆႉမႂ်း။ ပီႈဢၢႆႈၶႃႈ ယူႇလီၵိၼ်ဝၢၼ်ဢေႃႈၶႃႈၼေႃႈ။ ဢေႃႈ ၼၢင်းသထေး ယူႇလီယူႇ ၼၢင်းသထေးၶဝ်ဢိူဝ်ႈ ဢူႈမႄႈသူၵႃႈလႂ်။ ဢေႃႈ ဢူႈမႄႈဢမ်ႇမီးၶႃႈပီႈ။ ဢၼ်ၼႆႉ မႂ်းလဵင်ႉ လဵင်ႉသူဢႃႈ ဢၼ်ၼႆႉ မႂ်းလဵင်ႉသူယဝ်ႉ။ ဢမ်ႇၸႂ်ႈၶႃႈ ပဵၼ်ၽူဝ်ၶႃႈၼွင်ႉဢေႃႈ ၶႃႈၼွင်ႉ ၶႃႈၶဝ်ၼႆႉ ပဵၼ်ၼွင်ႉပႂ်ႉပီႈဢၢႆႈၵမ်းလဵဝ်ၶႃႈဢေႃႈၼႆႉ။ မီးမႃးလႄႈၼႆႉ။ ၸႂ်ႈဢေႃႈ။ မီးမႃးတႄႉတႄႉႁႃႉ။ ၸႂ်ႈဢေႃႈ။ မီးမႃးတႄႉတႄႉႁႃႉၼႆႉ။ ၸႂ်ႈဢေႃႈ။ တၢင်းႁၢင်ႈလီၶႃႈ တၢင်းႁၢင်ႈလီၼႆႉ ပေႃးပိူင်ပီႈလူးသူၵေႃႈမၼ်းၼေႃႈ ႁၢင်ႈလီတႄႉႁႄႉ။ ပဵၼ်ၽူဝ်ဢဵၼ်းၼွင်ႉတႄႉၼႆႉ။ ၸႂ်ႈဢေႃႈ။ ပဵၼ်ၽူဝ်ဢဵၼ်းၼွင်ႉဢၼ်ၼႆႉ။ ၸႂ်ႈဢေႃႈ။ ပဵၼ်ၼွင်ႉပႂ်ႉပီႈတႄႉ။ ၸႂ်ႈၶႃႈယဝ်ႉ။ ဢေႃႈ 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 ၶိူဝ်းၽူဝ်မေးပႂ်ႉႁိူၼ်းပိူၼ်ႈဢၼ်ၼႆႉ ၵိၼ်ၸၢင်ႈပႂ်ႉႁိူၼ်းပိူၼ်ႈဝၼ်းၵႂႃႇၼႆႉဢႃႈ။ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၵိၼ်ၸၢင်ႈပႂ်ႉႁိူၼ်းၶႃႈ ပီႈဢၢႆႈဢိူၺ်း။ ပဵၼ်တႃႇဝုၼ်ႇပုၼ်ႈၽွၼ်း ၵူဝ်ပႅင်ႇသႅင်ယႃႇ တႃႇဝုၼ်ႇႁႃးပီႈၼွင်ႉ ၵႂၢႆးၵႂၢႆးႁႃးၽူဝ်မေး လွၼ်ႉလွၼ်ႉၶႃႈယဝ်ႉ။ တႂ်ႈတေႃႇၼိူဝ် ၼိူဝ်တေႃႇတႂ်ႈ ဢမ်ႇၸႂ်ႈၶွင်ပဵၼ်ၶွင်ႁႃး ၵႂၢႆးၵႂၢႆးၶႃႈယဝ်ႉ။ ဢေႃႈ ဢၢႆႈ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵဝ်တေလၢတ်ႈၼႄမႂ်း ဢၢႆႈဢိူၺ်း။ ပေႃးထွမ်ႇၵႂၢမ်းပိူၼ်ႈ ဢၼ်ဝႃႈၼႆႉ ၵဝ်လၢတ်ႈၼႄမႂ်း၊ ထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈၽႃႉ၊ ထွမ်ႇၵႂၢမ်းၵူၼ်းၵႃႉ ပဵၼ်သထေး၊ ထွမ်ႇၵႂၢမ်းလုၵ်ႈၵႂၢမ်းမေး ၽိတ်းပိုၼ်ႉတၢင်းဝၢၼ်ႈတၢင်းသူၼ်ၼႆႉ။ ဢၼ်ဢီႇၼၼ်ႉ မႃးဝႃႈပဵၼ်ပီႈလူဝ်းသူဢိူၼ်ၼၼ်ႉ ပဵၼ်ပီႈလူဝ်းသူဢိူၼ်ၼၼ်ႉ မၼ်းမႃးဝႃႈ ဝႆးၵႂၢႆး လွင်ႈသင် လွင်ႈသင် ၼိုင်ႈ လွင်ႈလႃႇၵၼ်ၽိတ်းၵၼ်၊ သွင် တွင်ႈဝူဝ်းလွင်ႈၵႂၢႆး ၸႃႉၵႂႃႇၵူႈမဵဝ်းမဵဝ်း။ မၼ်းဝႃႈ ဝႃႈႁိုဝ် မိူဝ်ႈဝႃးၼႆႉ ၸိုဝ်ႈဝႃႈ ထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈၽႃႉၶႃႈလႃႇ ပီႈဢၢႆႈ။ ဢူဝ်း ထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈၽႃႉ။ တၵႃႇလူႇဢၼ်ၼႆႉ လႆႈၼိပ်ႉပၢၼ်ႇၽုင်ၼႆႉ၊ ပေႃးလူႇဢၼ်ၼႆႉ ၸူမ်းၶၢမ်ႇၵၼ်ၼႆႉ၊ ပေႃးလူႇဢၼ်ၼႆႉ ၸူမ်းၶၢမ်ႇၵၼ်ၼႆႉ၊ ပေႃးလူႇဢၼ်ၼႆႉ ၸူမ်းၶၢမ်ႇၵၼ်ၼႆႉ၊ ပေႃးထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈၽႃႉၼေႃႈ ၸိူင်ႉၼႆ။ ပေႃးထွမ်ႇၵႂၢမ်းၵူၼ်းၵႃႉ ပဵၼ်သထေးၶႃႈလူး။ ဢလၢင်းပေႉ ပေႃးတဵမ်မျၢတ်ႈမႃး ပေႉပဵၼ်မူး၊ ပေႃးမျၢတ်ႈ ပေႃးတဵမ်မူး ပဵၼ်မၢၼ်ႈ၊ ပေႃးမျၢတ်ႈမၢၼ်ႈ ပဵၼ်ၶႂၢႆး၊ သမ်ႉသမ်ႉမႃးမျၢတ်ႈပျႃး သမ်ႉမႃးမျၢတ်ႈၶၼ် လိူဝ်မျၢတ်ႈမႃးၸွႆႉၵူဝ်းမဵၼ် ၶိုၼ်ႈတီႈ ပေႃးထွမ်ႇၵႂၢမ်းသထေးလႄႈ ၸဝ်ႈမျၢတ်ႈသေ ပေႃးထွမ်ႇၵႂၢမ်းလုၵ်ႈၵႂၢမ်းမေးလႄႈတႄႉ မိူၼ်ၼင်ႇပီႈလူဝ်းသူမႃးဝႃႈ မိူဝ်ႈဝႃးၼႆႉဝႃႈ ႁိုဝ်ၵွႆး ၵေႃႈၶႂ်ႈဝႃႈၼႆၵႂႃႇ။ ဢၼ်ၼႆႉတႄႉ ၶႃႈၼွင်ႉၸၢႆးၵေႃႈ ႁူႉၶႃႈ ပီႈဢၢႆႈဢိူၺ်း၊ ၶႃႈၵေႃႈ သမ်ႉၵႂႃႇလူမ်းႁေ မိူဝ်ႈဝႃးၼႃႇ။ မႂ်းၵႂႃႇႁႅင်းၵႂႃႇလူမ်း ပိူၼ်ႈႁွင်ႉဢႃႇ ၸႅတ်ႈၸႅတ်ႈယူႇ လွင်ႈလၵ်ႉလွင်ႈလိူဝ်ၶႃႈ။ မၼ်းၼႆႉ ၸႂ်ႈၶႃႈ ပီႈဢၢႆႈၵေႃႈ ၶႃႈၶဝ်ၼႆႉ ပိူၼ်ႈဢဝ်ႁဵတ်းဢမျၢတ်ႈမႃးၼႆႉ ၵွင်ႈသီႇၼႂ်းမိူင်းပႃႇရႃႇသီႇၼႆႉယဝ်ႉၶႃႈ ၼွင်ႉၵွႆးဢေႃႈ။ ပဵၼ်ႁူဝ်ၶျုၵ်ႈၶႃႈယဝ်ႉ။ မီးဢၢႆႈၼႆႉ မၼ်းလႆႈမေႃယွင်ႈၵူၼ်းယင်ႇဢဝ်မႃး။ ပေႃးမႂ်းလႆႈပဵၼ်ဢမၢတ်ႈၵေႃႈ ပဵၼ်ပီႈဢၢႆႈမႂ်းၵေႃႈ ပဵၼ်ၶုၼ်ႁေႃၶမ်းမူတ်းမူတ်းဢၢႆႈ။